ဢတိၵ်ႈထၢၼ်ႈသီႇၶေႃႈ။ ၼိုင်ႈ ၵဝ်ၼႆႉ တူဝ်ၸႂ်ၼိူဝ်ႉလိူတ်ႈ သၢႆၸႂ် လူမွပ်ႈဝႆႉ ပုၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်း ႁႂ်ႈထိုင်တီႈၵွၼ်းၶေႃ။ သွင် ၵဝ်ၼႆႉ ၸွမ်းၼင်ႇပၵ်းပိူင်လၵ်းမၢႆ တပ်ႉသိုၵ်းမီးၼၼ်ႉ ယုမ်ႇယမ်ႁပ်ႉတူင်ႉဢဝ်တဵမ်ထူၼ်ႈ။ သၢမ် ၵဝ်ၼႆႉ ၸွမ်းၼင်ႇၶေႃႈၸီႉသင်ႇ ပႃႈၼိူဝ်မီးမႃးၼၼ်ႉ ႁပ်ႉတူင်ႉႁဵတ်းၸွမ်းတဵမ်ထူၼ်ႈ။ သီႇ ၵဝ်ၼႆႉ ၵတိသၸ်ႉၸႃႇပၼ်ဝႆႉ ၼိူဝ်ၸိူဝ်ႉၸၢတ်ႈဝၢၼ်ႈမိူင်းလႄႈ တပ်ႉသိုၵ်းၼၼ်ႉ ဢမ်ႇပၼ်လူႉလႅဝ်လႃးလႃး။ ထွတ်ႈမျၢတ်ႈသီႇယိူင်ႈ။ ၼိုင်ႈ ၸိူဝ်ႉၸၢတ်ႈ၊ သွင် ဝၢၼ်ႈမိူင်း၊ သၢမ် ၽႃႇသႃႇ၊ သီႇ သႃႇသၼႃႇ။ လၵ်းၼမ်းႁူၵ်းၶေႃႈ။ ၼိုင်ႈ လွင်ႈၽွမ်ႉႁူမ်ႈၸိူဝ်ႉၸၢတ်ႈ၊ သွင် သုၼ်ႇလႆႈတႅပ်းတတ်းႁင်းၶေႃ၊ သၢမ် တီႇမူဝ်ႇၶရေႇသီႇ၊ သီႇ ပူၵ်းပွင်ၽဝၵူၼ်းမိူင်း၊ ႁႃႈ သၢၼ်ၶတ်းယႃႈမဝ်းၵမ်၊ ႁူၵ်း လွင်ႈၵတ်းယဵၼ်။ ႁၵ်ႉသီႇႁၵ်ႉ။ ၼိုင်ႈ ႁၵ်ႉတူဝ်ၵဝ်ႇ ၼင်ႇႁိုဝ်တေယူႇလီလွတ်ႈၽေး၊ သွင် ႁၵ်ႉၵၢၼ်ငၢၼ်းၸဝ်ႈၵဝ်ႇ ႁႂ်ႈၶိုၼ်ႈယႂ်ႇ၊ သၢမ် ႁၵ်ႉမုၵ်ႉၸုမ်းၸဝ်ႈၵဝ်ႇ တႃႇၵႅတ်ႇၶႄၸိူဝ်ႉၸၢတ်ႈ၊ သီႇ ႁၵ်ႉၽူႈဢွၼ်ႁူဝ် ဢၼ်ဢွၼ်ဝူၼ်ႉလၢတ်ႈ ႁဵတ်းပုၼ်ႈတႃႇၸိူဝ်ႉၸၢတ်ႈ။ ယုမ်ႇသီႇယုမ်ႇ။ ၼိုင်ႈ ယုမ်ႇယမ်ၼမ်ႉၵတ်ႉတူဝ်ၵဝ်ႇ ယႃႇယုမ်ႇပိူၼ်ႈလိူဝ်တူဝ်ၵဝ်ႇပူၼ်ႉတီႈ။ သွင် ယုမ်ႇယမ်ၸိူဝ်ႉၸၢတ်ႈႁဝ်း ၼမ်တွၼ်းလိူဝ်သေတၢင်ႇၸၢတ်ႈ။ သၢမ် ယုမ်ႇယမ်ၽူႈဢွၼ်ႁူဝ် ဢၼ်ထုၵ်ႇမႅၼ်ႈၸွမ်းတြႃး။ သီႇ ယုမ်ႇယမ်မုၵ်ႉၸုမ်းတူဝ်ၵဝ်ႇ တႃႇၵႅတ်ႇၶႄၸိူဝ်ႉၸၢတ်ႈ။ သၸ်ႉၸႃႇသီႇပိူင်။ ၼိုင်ႈ ႁႂ်ႈမီးသၸ်ႉၸႃႇၼိူဝ်ၸိူဝ်ႉၸၢတ်ႈ ယႃႇႁၵ်းလင်ၸိူဝ်ႉၸၢတ်ႈ။ သွင် ႁႂ်ႈမီးသၸ်ႉၸႃႇၼိူဝ်မုၵ်ႉၸုမ်း ယႃႇႁၵ်းလင်မုၵ်ႉၸုမ်း။ သၢမ် ႁႂ်ႈမီးသၸ်ႉၸႃႇၼိူဝ်ၽူႈဢွၼ်ႁူဝ် ယႃႇႁၵ်းလင်ၽူႈဢွၼ်ႁူဝ်။ သီႇ ႁႂ်ႈမီးသၸ်ႉၸႃႇၼိူဝ်ဢူၺ်းၵေႃႉ ယႃႇႁၵ်းလင်ဢူၺ်းၵေႃႉ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ႁူမ်ၸူမ်းႁပ်ႉတွၼ်ႈ ပီႈၼွင်ႉၽူႈပၼ်ႁႅင်း လၢႆးၵၢၼ် ထီႇဝီႇဢွၼ်ႇလၢႆး တႆးလွတ်ႈလႄးႁဝ်းၶဝ် တင်းသဵင်ႈယူႇၶႃႈဢေႃႈ။ ႁူပ်ႉထူပ်းၵၼ် ဝၼ်းမိူဝ်ႈၼႆႉ လိူၼ် 5 မႂ်ႇ 11 ၶမ်ႈ လၵ်းလီပီတႆး 2115 ၼီႈ ပီၶရိတ်ႉ 2021 လိူၼ်ဢေႇပရႄႇ လိူၼ်ထူၼ်ႈ 4 ဝၼ်းထီႉ 22 မိူဝ်ႈၼႆႉပဵၼ်ဝၼ်းၽတ်းၼႆၶႃႈဢေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၼႆၶႃႈၼေႃႈ ႁူပ်ႉထူပ်းၸွမ်းၶႃႈ ယိင်းသႅင်ၸိင်ႇၶႃႈ။ ၶႃႈ ယိင်းမူၵ်ႉၶမ်းၼႆၶႃႈဢေႃႈ။ ဢေႃႈၶႃႈ ႁဝ်းၶႃႈသွင်ၵေႃႉပီႈၼွင်ႉၵေႃႈ တူၵ်းပုၼ်ႈၽွၼ်းပဵၼ်ၽူႈၸတ်းလၢႆးၵၢၼ်သေ တေမႃးၸတ်းလၢႆးၵၢၼ် ထီႇဝီႇဢွၼ်ႇလၢႆး တႆးလွတ်ႈလႄးႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉၼႆၶႃႈဢေႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈသွင်ၵေႃႉပီႈၼွင်ႉ တေမီးတင်းၶၢဝ်ႇငၢဝ်း ၼႂ်းမိူင်းၼွၵ်ႈမိူင်းၼႆၶႃႈၼေႃႈ။ ဢေႃႈၶႃႈ။ ယူႇလၢႆလၢႆႁူဝ်ၶေႃႈၸိူဝ်းၼႆႉၼႆၶႃႈ တေမႃးတေႃႇတႆႇၶႆႈၼႄၼႆၶႃႈ။ ဢွၼ်တၢင်းသုတ်းၵေႃႈ တေမီးၶၢဝ်ႇ ၽၢႆႇၶၢဝ်ႇယိင်းသႅင်ၸိင်ႇၼႆၶႃႈၼေႃႈ တေမီးၶၢဝ်ႇၵဵဝ်ႇၵပ်းလူၺ်ႈ ယွၼ်ႉပိူဝ်ႈငဝ်းလၢႆးၼႂ်းမိူင်းႁူမ်ႈတုမ်ၼႆႉ သုၵ်ႉယုင်ႈႁႅင်းဝႆႉလႄႈ ၵူၼ်းမိူင်းႁူမ်ႈတုမ်ၼႆႉၶႃႈ ၼပ်ႉႁူဝ်လၢၼ်ႉမၼ်း တေၸၢင်ႈထူပ်းတၢင်းဢိုပ်းယၢၵ်ႈ ၶဝ်ႈၼမ်ႉတၢင်းၵိၼ်ဢမ်ႇၵုမ်ႇထူၼ်ႈၼႆၶႃႈဢေႃႈ။ ဢၼ်ၼႆႉၵေႃႈပဵၼ်ၽၢႆႇၶဝ်ႈၼမ်ႉတၢင်းၵိၼ် လုမ်ႈၾႃႉၶဝ် လၢမ်းၶၢတ်ႈလၢတ်ႈဝႆႉၼင်ႇၼႆၼႆၶႃႈ။ ဢေႃႈၶႃႈ။ ပေႃးၵေႃႈ ယင်းတေမီးပႃးထႅင်ႈ ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈ ၸူဝ်ႈၽွင်းၼႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶွင်ႇသီႇသိုၵ်းမၢၼ်ႈၼႆၶႃႈ ၶတ်းၸႂ်တေဢၢၼ်းပိုတ်ႇၽုၺ်ႇႁူင်းႁဵၼ်း ၽၢႆႇပၢႆးပိၺ်ႇၺႃႇၼႆၶႃႈဢေႃႈ။ ၵမ်းၵေႃႈ ထွမ်ႇတူၺ်းႁူဝ်ယွႆႈမၼ်းၼႆၶႃႈၼေႃႈ။ ပေႃးယဝ်ႉၵေႃႈ တေမီးၶၢဝ်ႇငၢဝ်း ဢၼ်ၸွႆႈထႅမ်ၵၼ်ၸိူဝ်းၼႆႉၼႆၶႃႈ။ ပေႃးယဝ်ႉၵေႃႈ ၶၢဝ်ႇငၢဝ်း ပဵၼ်ၽေးၵိုင်ႉၵၢင်ႉ တီႈၵျွၵ်ႉမႄး ဝၼ်းမိူဝ်ႈၼႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ၶၢဝ်ႇ ဢၼ်ၶၢဝ်ႇယိင်းသႅင်ၸိင်ႇ တေတေႃႇတႆႇၶႆႈၼႄပီႈၼွင်ႉၶဝ် ၼႂ်းဝၼ်းမိူဝ်ႈၼႆႉသေ ႁဝ်းၶႃႈတူၺ်းတင်းယိင်းမူၵ်ႉၶမ်း တေမီးၶၢဝ်ႇသင်လၢႆလၢႆၼႆၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉ တေမီးၶၢဝ်ႇၽွင်းတၢင်ၶိုၵ်ႉတွၼ်း UN ၼႆၶႃႈၼေႃႈ။ ဢေႃႈၶႃႈ။ ၵေႃႈတေၵႂႃႇဢိၼ်ႇတူဝ်ႇၼီးသျႃးၼႆၶႃႈဢေႃႈ။ ယွၼ်ႉပိူဝ်ႈဝႃႈ တီႈဢိၼ်ႇတူဝ်ႇၼီးသျႃး တေမီးပၢင်ၵုမ်ဢႃႇသီႇယၼ်ႇၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ် ယူႇတီႈၽွင်းတၢင်ၶိုၵ်ႉတွၼ်း UN ၵေႃႈတေၵႂႃႇဢိၼ်ႇတူဝ်ႇၼီးသျႃး ပုၼ်ႈတႃႇဢုပ်ႇဢူဝ်းလွင်ႈမိူင်းႁူမ်ႈတုမ်ၵူၺ်းၼင်ႇၵဝ်ႇၼႆၶႃႈ။ ယဝ်ႉၵေႃႈ မီးၶၢဝ်ႇလွင်ႈသိုၵ်းမၢၼ်ႈၶႃႈဢေႃႈ ပိုတ်းယိုဝ်းႁိူဝ်းတေႃႉတၢင်ႇၵုၼ်ႇထႆး တီႈတၢင်းလႅၼ်လိၼ်တႆးထႆး ၸွမ်းႁိမ်းမႄႈၼမ်ႉၶူင်းၸိူဝ်းၼႆႉၼႆၶႃႈဢေႃႈ။ ယဝ်ႉၵေႃႈ ၶၢဝ်ႇလွင်ႈသိုၵ်းမၢၼ်ႈဢိတ်းၼိုင်ႈၼႆၶႃႈၼေႃႈ။ လွင်ႈသိုၵ်းမၢၼ်ႈၶဝ်သိုဝ်ႉၶိူင်ႈရေႇတႃႇရတ်ႉသျႃး ဢၼ်မီးၵႃႈၶၼ် 15 လၢၼ်ႉတေႃႇလႃႇဢမေႇရိၵၢၼ်ႇၼႆၶႃႈ။ ဝၢႆးသေၶဝ်ယိုတ်းဢမ်ႇၼၢတ်ႈမႃးၼႆႉ ၶဝ်သိုဝ်ႉၶိူင်ႈယိပ်းၵွင်ႈၵၢင်ႇတီႈရတ်ႉသျႃးထႅင်ႈၼႆၶႃႈဢေႃႈ။ ႁူမ်ႈပႃးထႅင်ႈ ၶၢဝ်ႇလွင်ႈလူင်ပွင်ၸိုင်ႈၽၢႆႇတၢင်းဢမေႇရိၵၢၼ်ႇၶဝ် ပိၵ်ႉဢိုတ်းပၢႆးမၢၵ်ႈမီးတပ်ႉသိုၵ်းမၢၼ်ႈထႅင်ႈၸိူဝ်းၼႆႉၼႆၶႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ တေမႃးတေႃႇတႆႇၶႆႈၼႄ ႁူမ်ႈပႃးတင်းၶၢဝ်ႇၼွၵ်ႈမိူင်း ဢၼ်ၸိုဝ်ႈသဵင်လိုဝ်းယူႇၽွင်းယၢမ်းၼႆႉၶႃႈၼေႃႈ။ ႁိူဝ်းလမ်ၼမ်ႉၶွင်ဢိၼ်ႇတူဝ်ႇၼီးသျႃးၶႃႈဢေႃႈ ဢၼ်လႆႈၸူမ်ႁၢႆၵႂႃႇၼႂ်းၼမ်ႉပၢင်ႇလၢႆႇ တီႈႁိမ်းၵုၼ်ပႃႇလီႇၼၼ်ႉၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပီႈၼွင်ႉၶဝ် မီးတၢင်းႁၼ်ထိုင်ၸိူင်ႉႁိုဝ်ၼႆၶႃႈၼေႃႈ။ ၵဵဝ်ႇၵပ်းလူၺ်ႈၶၢဝ်ႇ ဢၼ်ႁဝ်းၶႃႈ တေႃႇတႆႇၶႆႈၼႄပီႈၼွင်ႉၶဝ်ၼၼ်ႉၼႆၵေႃႈ ယႃႇလိုမ်း ၸွမ်းၼင်ႇသိုဝ်ႇၶၢဝ်ႇၼွၵ်ႈမိူင်း ရွႆႇတႃႇ ဢွၵ်ႇၼႄဝႆႉၼၼ်ႉၶႃႈ။ မိူဝ်ႈၼႆႉ ဝၼ်းထီႉ 22 လိူၼ်ထူၼ်ႈ 4 ၼႂ်းဝၼ်းလိူၼ်ႁႃႈမႂ်ႇ 11 ၶမ်ႈၼႆႉၶႃႈဢေႃႈ Christine Schraner Burgener ၼႆၶႃႈဢေႃႈ။ ၵေႃႉၼႆႉၶႃႈ ပဵၼ်ၽွင်းတၢင်ၶိုၵ်ႉတွၼ်း UN ဢၼ်ၵဵဝ်ႇၸွမ်းမိူင်းႁူမ်ႈတုမ်ၶႃႈဢေႃႈ။ တေၵႂႃႇဢိၼ်ႇတူဝ်ႇၼီးသျႃး တႃႇဢုပ်ႇဢူဝ်းၸွမ်း ၽူႈမီးၸၼ်ႉသုင် ဢႃႇသီႇယၼ်ႇၼႆၶႃႈ။ ပုၼ်ႈတႃႇႁႃလၢႆးတၢင်း တႃႇတေၵႄႈလိတ်ႈငဝ်းလၢႆးၼႂ်းမိူင်းႁူမ်ႈတုမ် ဢၼ်ပဵၼ်ယူႇယၢမ်းလဵဝ်ၸိူဝ်းၼႆႉၼႆၶႃႈဢေႃႈ။ ၶၢဝ်းတၢင်းၽွင်းတၢင်ၶိုၵ်ႉတွၼ်း UN ဢၼ်တေၵႂႃႇတီႈဝဵင်းလူင်ၸႃႇၵႃႇတႃႇ မိူင်းဢိၼ်ႇတူဝ်ႇၼီးသျႃး ပွၵ်ႈၵမ်းၼႆႉၶႃႈ ဢၼ်တေၵႂႃႇၼႆႉ ဢမ်ႇၸႂ်ႈပုၼ်ႈတႃႇၵႂႃႇၶဝ်ႈပၢင်ၵုမ်ဢႃႇသီႇယၼ်ႇၼႆၶႃႈ။ ၵူၺ်းၵႃႈဝႃႈ လၢမ်းၶၢတ်ႈဝႆႉဝႃႈ မၼ်းၼၢင်းၼႆႉၼႆၶႃႈ တေႁူပ်ႉထူပ်း ၸတ်းႁဵတ်းပၢင်ၵုမ်ႁင်းၶေႃၶေႃသေၵေႃႈ ဢုပ်ႇဢူဝ်းၵၼ်တင်း ၽူႈမီးပုၼ်ႈၽွၼ်းၸၼ်ႉသုင် ၼႂ်းဢႃႇသီႇယၼ်ႇၵႂႃႇယူႇ ဝႃႈၼႆၶႃႈဢေႃႈ။ ဢၼ်တေၵႂႃႇတီႈဢႃႇသီႇယၼ်ႇၼႆႉၶႃႈ တေၵႂႃႇတီႈဢိၼ်ႇတူဝ်ႇၼီးသျႃးၼႆႉၶႃႈၼေႃႈ ဢမ်ႇၸႂ်ႈဝႃႈ ပုၼ်ႈတႃႇၵႂႃႇၶဝ်ႈပၢင်ၵုမ်ဢႃႇသီႇယၼ်ႇ ၵူၺ်းၵႃႈဝႃႈ တေပုၼ်ႈတႃႇၵႂႃႇႁူပ်ႉထူပ်းၸွမ်း ၽူႈမီးၸၼ်ႉသုင် ဢႃႇသီႇယၼ်ႇၼႆၶႃႈဢေႃႈ။ သင်ၸိူဝ်ႉဝႃႈ မီးပၢင်ၵုမ် မိူၼ်ၸိူင်ႉၼင်ႇ ဢၼ်ဢမ်ႇၸႂ်ႈတၢင်းၵၢၼ်ၸိူဝ်းၼႆႉၼႆၵေႃႈ ဢၼ်ပဵၼ်ၽွင်းတၢင်ၶိုၵ်ႉတွၼ်း UN ၼႆႉ တေၵႂႃႇၶဝ်ႈႁူမ်ႈၸွမ်းယူႇ ဝႃႈၼႆၶႃႈ။ တႄႇၸဵမ်မိူဝ်ႈသိုၵ်းမၢၼ်ႈယိုတ်းဢမ်းၼၢတ်ႈၸိုင်ႈမိူင်း ၼႂ်းလိူၼ်ထူၼ်ႈ 2 မႃးၼႆႉၶႃႈၼေႃႈ သေယဝ်ႉၵေႃႈ ၶွတ်ႇၽွတ်ႈၶွင်ႇသီႇသိုၵ်းမၢၼ်ႈမႃးၼႆႉၶႃႈ ၽွင်းတၢင်ၶိုၵ်ႉတွၼ်း UN ဢၼ်ပဵၼ် Christine Schraner Burgener ၵေႃႉၼႆႉၶႃႈ ၶတ်းၸႂ်ႁႃလၢႆးတၢင်း တႃႇတေၶဝ်ႈမႃးၼႂ်းမိူင်းႁူမ်ႈတုမ်ယူႇၼႆသေတႃႉၼႆၶႃႈ ၽၢႆႇၶွင်ႇသီႇသိုၵ်းမၢၼ်ႈသမ်ႉ ဢမ်ႇပၼ်ၶႂၢင်ႉ တႃႇၶဝ်ၶဝ်ႈၼႂ်းမိူင်းၼႆၶႃႈဢေႃႈ။ မိူဝ်ႈဝၢႆးသိုၵ်းမၢၼ်ႈယိုတ်းဢမ်းၼၢတ်ႈၼႆႉၼႆၵေႃႈ Christine Schraner Burgener ၼႆႉ လႆႈသိုပ်ႇၾူၼ်းၸူး ၽူႈမီးပုၼ်ႈၽွၼ်းသိုၵ်းမၢၼ်ႈၶႃႈၼေႃႈ ဢၼ်ပဵၼ် ၵႅမ်ၸွမ်ၸိၵ်းသိုၵ်းမၢၼ်ႈ ၸူဝ်းဝိၼ်းယူႇၶႃႈဢေႃႈ။ မိူဝ်ႈၼၼ်ႉၼႆၵေႃႈ တီႈၸူဝ်းဝိၼ်းၶႃႈၼေႃႈ ယင်းလႆႈလၢတ်ႈတီႈၽွင်းတၢင်ၶိုၵ်ႉတွၼ်းၵေႃႉၼႆႉဝႃႈ ႁဝ်းၶႃႈဢမ်ႇသူၼ်ၸႂ် ဢၼ်ၼွၵ်ႈမိူင်းတေပိၵ်ႉဢိုတ်းႁဝ်းၼၼ်ႉၼႆၶႃႈၼေႃႈ။ ၵူၺ်းႁဝ်းၶႃႈတေ ယူႇလႆႈႁင်းၵူၺ်းႁဝ်းယူႇ ယူႇလႆႈႁဵတ်းႁင်းၵူၺ်းယူႇ တေႁဵတ်းၵၢၼ်ၵႂႃႇၸွမ်းမိူင်းဢူၺ်းလီႁဝ်းၵူၺ်းၼႆၶႃႈ။ ဢေႃႈၶႃႈ ယၢမ်ႈလၢတ်ႈၸူးၵေႃႉၼႆႉဝႆႉ မိူၼ်ၸိူင်ႉၼၼ်ယူႇၶႃႈဢေႃႈ။ ၵေႃႉၼႆႉၵေႃႈ တေလႆႈဝႃႈ မီးပုၼ်ႈၽွၼ်းယႂ်ႇလူင်ၶႃႈၼေႃႈ ပုၼ်ႈတႃႇၼႂ်းမိူင်းႁူမ်ႈတုမ်ၼႆႉယူႇ ၶၵ်ႉဢွၼ်ႇတွၼ်ႈၼိုင်ႈၼႆၶႃႈ။ မိူဝ်ႈဝၼ်းထီႉ 9 လိူၼ်ထူၼ်ႈ 4 ပူၼ်ႉမႃးၼၼ်ႉၶႃႈ ဢၼ်ပဵၼ် Christine Schraner Burgener ၽွင်းတၢင်ၶိုၵ်ႉတွၼ်းၵေႃႉၼႆႉၶႃႈၼေႃႈ မၼ်းၼၢင်းႁွတ်ႈၽႅဝ်ထိုင်မိူင်းထႆးၶႃႈဢေႃႈ တႃႇဢုပ်ႇဢူဝ်းတင်းၶွင်ႇသီႇသိုၵ်းမၢၼ်ႈ ၵဵဝ်ႇလူၺ်ႈလွင်ႈငဝ်းလၢႆးၼႂ်းမိူင်းႁူမ်ႈတုမ် ဢၼ်ပဵၼ်ယူႇယၢမ်းလဵဝ်။ မိူဝ်ႈၼၼ်ႉၵေႃႈ မႃးတီႈမိူင်းထႆးယဝ်ႉ ၼႂ်းဝၼ်းထီႉ 9 ၼႂ်းလိူၼ်ၼႆႉၵူၺ်းၼင်ႇၵဝ်ႇ။ ၵူၺ်းၵႃႈဝႃႈ မိူဝ်ႈၼၼ်ႉၶႃႈ ၽၢႆႇၶွင်ႇသီႇသိုၵ်းမၢၼ်ႈၶဝ် ပၢၵ်ႇထဵင်ဝႃႈ ဢမ်ႇပႆႇတူဝ်ႈတၼ်းတႃႇတေႁပ်ႉတွၼ်ႈၼႆၶႃႈဢေႃႈ။ ယွၼ်ႉပိူဝ်ႈၼၼ်လႄႈ မၼ်းၼၢင်းလႆႈၵိုတ်းၶဝ်ႈမႃးယူႇၼႂ်းမိူင်းထႆး ႁၼ်တေႃႇမိူဝ်ႈလဵဝ်ၵေႃႈ တိုၵ်ႉမီးယူႇၼႂ်းမိူင်းထႆးၶႃႈၼေႃႈ။ ဢေႃႈၶႃႈ သေယဝ်ႉၵေႃႈ တေလုၵ်ႉတီႈမိူင်းထႆး ၵႂႃႇတီႈမိူင်းဢိၼ်ႇတူဝ်ႇၼီးသျႃး ဝႃႈၼႆၶႃႈဢေႃႈ။ မိူဝ်ႈသိုၵ်းမၢၼ်ႈၶဝ်ပၢၵ်ႇထဵင် ဢမ်ႇတူဝ်ႈတၼ်းတႃႇတေႁပ်ႉတွၼ်ႈ မၼ်းၼၢင်းတႃႇတေၶဝ်ႈမႃးၼႂ်းမိူင်းႁူမ်ႈတုမ် တႃႇတေႁူပ်ႉထူပ်းတင်းၽွင်းတၢင်ၶိုၵ်ႉတွၼ်းၸိူဝ်းၼႆႉၼႆၶႃႈဢေႃႈ။ ယူႇတီႈမၼ်းၼၢင်းၼႆႉၵေႃႈ လႆႈႁူပ်ႉထူပ်းတင်းၽူႈမီးပုၼ်ႈၽွၼ်းၼႂ်းမိူင်းထႆးဝႆႉၶႃႈဢေႃႈ။ ႁူပ်ႉထူပ်းၵႂႃႇယဝ်ႉ တီႈမိူင်းထႆးတႄႉ ဢေႃႈၶႃႈ တွၼ်ႈၼိုင်ႈၶႃႈၼေႃႈ။ ယွၼ်ႉပိူဝ်ႈၶူဝ်ႇဝိတ်ႉ 19 သေယဝ်ႉၵေႃႈ မၼ်းၵေႃႈလႆႈၵဵပ်းတူဝ်တီႈမိူင်းထႆး သေယဝ်ႉၵေႃႈ မိူဝ်ႈၼႆႉဝၼ်းထီႉ 22 လိူၼ်ထူၼ်ႈ 4 ၶႃႈ တေၶိုၼ်းဢွၵ်ႇၶၢဝ်းတၢင်းၵႂႃႇတီႈဝဵင်းၸၵ်ႉၵႃႇတႃႇ တီႈမိူင်းဢိၼ်ႇတူဝ်ႇၼီးသျႃး ပုၼ်ႈတႃႇဢုပ်ႇဢူဝ်းတင်းၽူႈမီးၸၼ်ႉသုင်ၼႂ်းဢႃႇသီႇယၼ်ႇ ဝႃႈၼႆၶႃႈ။ ပၢင်ၵုမ်ၶိုၵ်ႉၶၵ်ႉ ၽူႈၼမ်းသုင်သုတ်းဢႃႇသီႇယၼ်ႇၶႃႈၼေႃႈ တႃႇဢုပ်ႇဢူဝ်းလွင်ႈမိူင်းႁူမ်ႈတုမ် ဢၼ်တေၶတ်းၸႂ်ႁႃလၢႆးတၢင်းၵႄႈလိတ်ႈ ငဝ်းလၢႆးမိူင်းႁူမ်ႈတုမ်ယူႇယၢမ်းလဵဝ်ၼႆႉၶႃႈ ဢၼ်တေၸတ်းႁဵတ်းၼႂ်းဝၼ်းထီႉ 24 ဝၼ်းသဝ်ဝူင်ႈၼႆႉၼႆႉၶႃႈၼေႃႈ တီႈဝဵင်းလူင်ၸၵ်ႉၵႃႇတႃႇၼၼ်ႉၶႃႈ။ ယူႇတီႈၽူႈၶၢၼ်ပၢၵ်ႇသိုၵ်းမၢၼ်ႈၶႃႈဢေႃႈ ၸေႃႇမိၼ်းထုၼ်းၶႃႈၼေႃႈ ၸေႃႇမိၼ်းထုၼ်းၵေႃႈလႆႈယိုၼ်ယၼ်လၢတ်ႈတီႈသိုဝ်ႇၶၢဝ်ႇ ၼီႇၵီႇဢေးသျႃး ဝႆႉၶႃႈဢေႃႈ။ လႆႈလၢတ်ႈဝႃႈ မိၼ်းဢွင်ႇလႅင်ႇ တေၶိုၼ်ႈႁွတ်ႈပၢင်ၵုမ်ဢႃႇသီႇယၼ်ႇယူႇဢမ်ႇႁၢင်ႉၼႆၶႃႈ။ ဢၼ်ၼႆႉပဵၼ်ယိုၼ်ယၼ်လၢတ်ႈၵမ်းသိုဝ်ႈယဝ်ႉၶႃႈဢေႃႈ။ မိူဝ်ႈဝႃးယင်းမီးပီႈၼွင်ႉၶဝ်တွင်ႈထၢမ်မႃး မိၼ်းဢွင်ႇလႅင်ႇ တေၶိုၼ်ႈပၢင်ၵုမ်ဢႃႇသီႇယၼ်ႇယူႇႁႃႉ ၼႆၸိူဝ်းၼႆႉၶႃႈၼေႃႈ။ ဢေႃႈၶႃႈ ယူႇတီႈၸေႃႇမိၼ်းထုၼ်း ၽူႈၶၢၼ်ပၢၵ်ႇသိုၵ်းမၢၼ်ႈၵေႃႈ လႆႈယိုၼ်ယၼ်လၢတ်ႈတီႈသိုဝ်ႇၶၢဝ်ႇဝႆႉယဝ်ႉၶႃႈ ဝႃႈမိၼ်းဢွင်ႇလႅင်ႇ တေၶိုၼ်ႈပၢင်ၵုမ်ဢႃႇသီႇယၼ်ႇယူႇၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉ ၸွင်ႇတေမီးလွင်ႈလႅၵ်ႈလၢႆႈႁိုဝ်ၼႆၵေႃႈ တေလႆႈတူၺ်းထႅင်ႈၼိုင်ႈၵမ်းၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၽၢႆႇၸုမ်းပႂ်ႉတူၺ်းသုၼ်ႇလႆႈသုၼ်ႇပဵၼ်ၵူၼ်း HRW ၶဝ်ၵေႃႈ ဢွၵ်ႇမႃးလၢတ်ႈမိူၼ်ၵၼ်ဝႃႈ ယူႇတီႈဢႃႇသီႇယၼ်ႇ 10 မိူင်းသေ ဢမ်ႇထုၵ်ႇလီၽိတ်ႈမွၵ်ႇမိၼ်းဢွင်ႇလႅင်ႇ ၶိုၼ်ႈႁွတ်ႈၸွမ်းပၢင်ၵုမ် ၸုမ်းဢႃႇသီႇယၼ်ႇ 10 မိူင်း ဢၼ်တေဢုပ်ႇလွင်ႈငဝ်းလၢႆးမိူင်းႁူမ်ႈတုမ် ဢၼ်ပဵၼ်ယူႇယၢမ်းလဵဝ်ၼႆႉၼႆၶႃႈဢေႃႈ။ ဢေႃႈၶႃႈ။ ပေႃးယဝ်ႉၵေႃႈ တီႈပၢင်ၵုမ်ၼႆႉၵေႃႈ မိူၼ်ၸိူင်ႉၼင်ႇ ၸွမ်ၸိုင်ႈမိူင်းၾိလိပ်ႉပိၼ်းၼႆၶႃႈၼေႃႈ ရူဝ်ႇတရီႇၵူဝ်ႇ တူႇတႃႇတေး ၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢေႃႈၶႃႈ တူဝ်မၼ်းၵေႃႈ တေဢမ်ႇၶိုၼ်ႈႁွတ်ႈၼႆၶႃႈ။ ပေႃးၵေႃႈ တေသူင်ႇတူဝ်တႅၼ်း ၵႂႃႇၶိုၼ်ႈႁွတ်ႈၸွမ်းၵူၺ်းၼႆၶႃႈဢေႃႈ။ ယွၼ်ႉပိူဝ်ႈဝႃႈ တေပဵၼ်ပၢင်ၵုမ်ဢၼ် ၽူႈဢွၼ်ႁူဝ်မိူင်းတေႃႇမိူင်း လႆႈႁူပ်ႉထူပ်းတေႃႇၼႃႈၵၼ်သေၵေႃႈ တေဢုပ်ႇဢူဝ်း ႁႃတၢင်းဢွၵ်ႇ တႃႇမိူင်းႁူမ်ႈတုမ်ယူႇၼႆၶႃႈဢေႃႈ။ ဢေႃႈၶႃႈ ႁူမ်ႈပႃးထႅင်ႈ မိူၼ်ၸိူင်ႉၼင်ႇ ၸွမ်ၽွင်းလူင်မိူင်းထႆးၶႃႈၼေႃႈ။ ဢေႃႈၶႃႈ ပရႃႇယုတ်ႉ ၸၼ်ႇဢူဝ်းၶျႃးၼႆႉၶႃႈ ၵေႃႉၼႆႉၵေႃႈ မိူဝ်ႈတီႈမၼ်းလႆႈလၢတ်ႈဝႃႈ တေၶိုၼ်ႈယူႇပၢင်ၵုမ် ၵူၺ်းၵႃႈဝၢႆးမႃး တူဝ်မၼ်းဢမ်ႇၶိုၼ်ႈႁွတ်ႈယဝ်ႉ တေသူင်ႇၽူႈတႅၼ်းၽွင်း တႅၼ်းတၢင် ဢေႃႈၶႃႈ ၽူႈတႅၼ်းတၢင်ၵႂႃႇၵူၺ်းၼႆၶႃႈၼေႃႈ တေသူင်ႇတူဝ်တႅၼ်းၵႂႃႇၵူၺ်းၼႆ ၸိူင်ႉၼႆၼႆၶႃႈဢေႃႈ။ ယွၼ်ႉပိူဝ်ႈၼၼ် ပၢင်ၵုမ်ဢႃႇသီႇယၼ်ႇၼႆႉ မိူဝ်ႈလဵဝ်ၵေႃႈ တေလႆႈဝႃႈပဵၼ်လွင်ႈယႂ်ႇ ပုၼ်ႈတႃႇမိူင်းႁူမ်ႈတုမ်ၶႃႈၼေႃႈ။ ၵူႈမိူင်းမိူင်းၵေႃႈ ဢွၼ်ၵၼ်ပၵ်းတႃပႂ်ႉတူၺ်းဝႆႉယူႇ ႁူမ်ႈပႃးတင်း ၶွင်ႇသီႇၽၢႆႇႁူမ်ႇလူမ်ႈ ၸၢတ်ႈၸိုင်ႈလုမ်ႈၾႃႉၵေႃႈ ပၵ်းတႃပႂ်ႉတူၺ်းလွင်ႈဢၼ်ၼႆႉဝႆႉယူႇၼႆၶႃႈၼေႃႈ။ ဢေႃႈၶႃႈ ဝႃႈတေလႆႈၶေႃႈတွပ်ႇၸိူင်ႉႁိုဝ်မႃးၼႆၶႃႈၼေႃႈ။ ဢေႃႈၶႃႈ။ ႁဝ်းၶႃႈၵေႃႈ ပႂ်ႉတူၺ်းၸွမ်းၵၼ်ၼႆၶႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈၶၢဝ်ႇၼိုင်ႈႁူဝ်ၼႆၶႃႈ။ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈငဝ်းလၢႆးၼႂ်းမိူင်းႁဝ်းၶႃႈၵူၺ်းၼင်ႇၵဝ်ႇၼႆၶႃႈဢေႃႈ။ ဢၼ်ၼႆႉၵေႃႈ ယွၼ်ႉပိူဝ်ႈငဝ်းလၢႆးၼႂ်းမိူင်း ယင်းတိုၵ်ႉသုၵ်ႉယုင်ႈဢူၼ်ႈၵဝ်းယူႇၼႆၶႃႈၼေႃႈ။ ဢၼ်ၼႆႉၵေႃႈ တေၸၢင်ႈႁဵတ်းႁႂ်ႈၵူၼ်းမိူင်းႁူမ်ႈတုမ်ၼပ်ႉလၢၼ်ႉၼႆၶႃႈဢေႃႈ တေထူပ်းတၢင်းယၢပ်ႇၽိုတ်ႇဢိုပ်းယၢၵ်ႈ ယွၼ်ႉၶဝ်ႈၼမ်ႉတၢင်းၵိၼ်ဢမ်ႇၵုမ်ႇထူၼ်ႈၼႆၶႃႈ။ ဢေႃႈၶႃႈ။ မိူဝ်ႈၼႆႉ ဝၼ်းထီႉ 22 လိူၼ်ဢေႇပရႄႇ ပီ 2021 လိူၼ် 5 မႂ်ႇ 11 ၶမ်ႈ ပီတႆး 2115 ၼီႈၼႆႉၶႃႈ ၸုမ်းၸၢတ်ႈၸိုင်ႈလုမ်ႈၾႃႉ လၢတ်ႈၵႂႃႇဝႃႈၼႆၶႃႈၼေႃႈ လိူၼ်တၢင်းၼႃႈ ဢၼ်တေထိုင်မႃးၸိူဝ်းၼႆႉၼႆႉၼႆၶႃႈဢေႃႈ ၵူၼ်းမိူင်းႁူမ်ႈတုမ်ၼပ်ႉႁူဝ်လၢၼ်ႉၶႃႈဢေႃႈ တေၸၢင်ႈထူပ်းလွင်ႈဢိုပ်းယၢၵ်ႈ ယွၼ်ႉသိုၵ်းမၢၼ်ႈယိုတ်းဢမ်းၼၢတ်ႈၸိုင်ႈမိူင်းသေ ပၢႆးမၢၵ်ႈမီးဢမ်ႇလီလႄႈ ၶဝ်ႈၼမ်ႉတၢင်းၵိၼ်ၼႂ်းမိူင်းႁူမ်ႈတုမ်ဢမ်ႇၵုမ်ႇထူၼ်ႈၸိူဝ်းၼႆႉ ဝႃႈၼႆၶႃႈဢေႃႈ။ ၶေႃႈမုၼ်းဢၼ်ၽၢႆႇၶဝ်ႈၼမ်ႉတၢင်းၵိၼ်လုမ်ႈၾႃႉ WFP ၼႆၶႃႈၼေႃႈ World Food Program ဢွၵ်ႇဝႆႉၸိူဝ်းၼၼ်ႉၼႆၶႃႈ ၵဵပ်းႁွမ်တွမ်ဝႆႉသေၵေႃႈ မႃးဢွၵ်ႇၼႄဝႆႉၼၼ်ႉၶႃႈ။ ၼႂ်းၼၼ်ႉၵေႃႈလၢတ်ႈဝႆႉဝႃႈၼႆၶႃႈၼေႃႈ ယွၼ်ႉၶူင်းၵၢၼ်ႁဵတ်းဢွၵ်ႇၶုၼ်ၵႃႉတၢင်းၶၢႆၼႆၶႃႈ ၶူင်းၵၢၼ်ၵေႃႇသၢင်ႈလႄႈ ၶူင်းၵၢၼ်တၢင်ႇလွင်ႈထႅင်ႈလၢႆလၢႆၶူင်းၵၢၼ်ၸိူဝ်းၼႆႉၼႆၶႃႈဢေႃႈ လႆႈၵိုတ်းယင်ႉၼႆၶႃႈ ၵူၼ်းမိူင်းၵေႃႈဢမ်ႇမီးၵၢၼ်မီးငၢၼ်းႁဵတ်းသေ တၢင်းၼႃႈထႅင်ႈ 3 လိူၼ် တေႃႇပေႃးထိုင် 6 လိူၼ်ၼႆၶႃႈ ဝဵင်းဢၼ်မီးလွင်ႈသုၵ်ႉယုင်ႈႁႅင်းၼၼ်ႉ ၵူၼ်းမိူင်းမွၵ်ႈ 3.4 လၢၼ်ႉၶိုၼ်ႈၼိူဝ်ၼႆႉ တေလႆႈထူပ်းလွင်ႈယၢပ်ႇၽိုတ်ႇ ဢမ်ႇမီးငိုၼ်းတွင်းၵုမ်ႇထူၼ်ႈ တႃႇတေသိုဝ်ႉၶဝ်ႈၼမ်ႉတၢင်းၵိၼ် ဝႃႈၼႆၶႃႈဢေႃႈ။ ၽူႈၵုမ်းၸီႉသင်ႇ သတီႇၾိၼ်ႇ ဢႅၼ်ႇတရႃႇသၼ်ႇ ၼႆၶႃႈၼေႃႈ ၽူႈၶဝ်ႈ ၽၢႆႇၶဝ်ႈၼမ်ႉတၢင်းၵိၼ်လုမ်ႈၾႃႉၼႆႉၶႃႈ ဢၼ်ၼႆႉၵေႃႈလၢတ်ႈဝႆႉၶႃႈဢေႃႈ တီႈၼႂ်းၽိုၼ်လိၵ်ႈၼၼ်ႉ ယင်းၼႄပႃးယူႇၶႃႈၼေႃႈ။ ဢၼ်ၼႆႉၵေႃႈလၢတ်ႈ တိုၵ်းသူၼ်းလၢတ်ႈပႃးၼၼ်ႉၶႃႈၼေႃႈ။ ဢၼ်ၼႆႉ လူဝ်ႇလႆႈၵိုတ်းယင်ႉလွင်ႈတေႁဵတ်းႁႂ်ႈၶဝ်ႈၼမ်ႉတၢင်းၵိၼ်ဢမ်ႇၵုမ်ႇထူၼ်ႈၼၼ်ႉလႄႈ လူဝ်ႇတုမ်ႉတွပ်ႇလွင်ႈၼႆႉၵမ်းလဵဝ်ၼႆၶႃႈဢေႃႈ။ ယွၼ်ႉပိူဝ်ႈဝႃႈၵူၼ်းမိူင်းၼပ်ႉလၢၼ်ႉတေဢိုပ်းယဝ်ႉၼႆၶႃႈၼေႃႈ။ ဢေႃႈၶႃႈ။ ဢၼ်ၼႆႉၵေႃႈ ၶႂ်ႈတိုၵ်းသူၼ်း ဢမ်ႇဝႃႈၼႂ်းမိူင်းၵူၺ်းၼႆၶႃႈ ပႃးၸဵမ်ၵူႈမိူင်းမိူင်းၼႆၶႃႈဢေႃႈ လၢတ်ႈၵႂႃႇၸိူင်ႉၼၼ်ၼႆၶႃႈ။ တီႈၸဵမ်မိူဝ်ႈႁၢင်လိူၼ်ထူၼ်ႈ 2 ၶႃႈ လိူၼ်ၾႅပ်ႇဝႃႇရီႇ ပီ 2021 ၼႆႉမႃးၶႃႈဢေႃႈ ၶဝ်ႈၼမ်ႉ မိူၼ်ၸိူင်ႉၼင်ႇ ၵႃႈၶၼ်ၼမ်ႉမၼ်းၵိၼ်ၶႃႈ ပေႃးယဝ်ႉၵေႃႈ ၵႃႈၶၼ်ၶဝ်ႈသၢၼ်ၸိူဝ်းၼႆႉၶႃႈဢေႃႈ ဢၼ်ၼႆႉၵေႃႈၶိုၼ်ႈမႃးယူႇမွၵ်ႈ ႁူဝ်ပၢၵ်ႇ 5% တေႃႇပေႃးထိုင် ႁူဝ်ပၢၵ်ႇ 18% ၼႆႉၼႆၶႃႈဢေႃႈ။ ၵူၼ်းမိူင်းဢၼ်ယူႇၼႂ်းဝဵင်းတႃႈၵုင်ႈၼႆႉ ၵမ်ႈၽွင်ႈၼႆၶႃႈၼေႃႈ ဢၼ်ၼႆႉၵေႃႈယင်းလႆႈႁၼ်ဝႃႈဢမ်ႇလႆႈၵိၼ်ၶဝ်ႈၵုမ်ႇတႃႇမၼ်းၼႆၶႃႈဢေႃႈ။ ပေႃးၵေႃႈ မၼ်းၵေႃႈယွၼ်ႉပိူဝ်ႈပဵၼ် ဢၼ်မႃးႁဵတ်းၵၢၼ်တီႈၶူင်းၵၢၼ်ၼႂ်းဝဵင်းတႃႈၵုင်ႈၼႆႉ ၵမ်ႈပႃႈၼမ်ၼႆႉတေပဵၼ် ၵူၼ်းမိူင်းမၢၼ်ႈဢၼ်လုၵ်ႉတီႈၼႂ်းၸႄႈဝဵင်းဢွၼ်ႇၸိူဝ်းၼၼ်ႉ ဢေႃႈၶႃႈ မႃးၼႆၶႃႈၼေႃႈ မႃးယူႇၼႂ်းဝဵင်း မႃးယူႇ မႃးၶၢတ်ႈႁွင်ႈႁႂ်ႈယူႇ ဢမ်ႇၸႂ်ႈဝႃႈ မီးႁိူၼ်းမီးယေး မီးၵၢၼ်မီးငၢၼ်း ပဵၼ်လၵ်းပဵၼ်တေႃႇႁႂ်ႈၵေႃႈ ဢေႃႈၶႃႈ ယူႇတၢင်းႁိူၼ်းတၢင်းယေးၼၼ်ႉၼႆၶႃႈၼေႃႈ။ ပဵၼ်ၵူၼ်းႁႅင်းၵၢၼ်ဝႆႉၼင်ႇၵဝ်ႇၼႆၶႃႈၼေႃႈ။ ဢေႃႈၶႃႈ ယွၼ်ႉပိူဝ်ႈၸိူင်ႉၼၼ်ၼႆၶႃႈ ၵူၼ်းၸိူဝ်းၼႆႉၼႆၵေႃႈ ဢမ်ႇလႆႈၵိၼ်ၶဝ်ႈၵုမ်ႇတႃႇ မၢင်ဝၼ်းၼႆႉလႆႈၵိၼ်သွင်တႃႇ လႆႈၵိၼ်တင်းသၢမ်တႃႇၼႆၼၼ်ႉၶႃႈၼႃႇၼေႃႈ။ ပေႃးယဝ်ႉၵေႃႈ ဢၼ်လႆႈၵိၼ်ၸိူဝ်းၼၼ်ႉၵေႃႈ ဢႃႇႁႃႇရတၢင်းၵိၼ်ယင်းဢမ်ႇတဵမ်ထူၼ်ႈၼႆၶႃႈဢေႃႈ။ ၵူၼ်းမိူင်းၵမ်ႈၽွင်ႈၵေႃႈ ယင်းတေပဵၼ်ၼီႈပဵၼ်ၶွတ်ႇ ၼီႈတေၼမ်မႃးၸိူဝ်းၼႆႉၼႆၶႃႈ။ ၽၢႆႇၶဝ်ႈၼမ်ႉတၢင်းၵိၼ်လုမ်ႈၾႃႉၼႆၶႃႈ ဢၼ်ၼႆႉၵေႃႈလၢတ်ႈဝႃႈ လႆႈဝၢင်းၽႅၼ်တေၸွႆႈၶဝ်ႈၼမ်ႉတၢင်းၵိၼ် ၵူၼ်းမိူင်းၸိူဝ်းထူပ်းလွင်ႈယၢပ်ႇၽိုတ်ႇၼၼ်ႉဝႆႉၽွင်ႈယူႇၼႆၶႃႈဢေႃႈ။ ၵူၺ်းၼႃႇ တေၵုမ်ႇထူၼ်ႈ ၵုမ်ႇထူၼ်ႈၼႆ ၸိူဝ်းၼႆႉၵေႃႈ ယင်းတိုၵ်ႉပဵၼ်ၶေႃႈထၢမ်လႄႈ ဢၼ်တေလူဝ်ႇလႆႈၵႄႈလိတ်ႈထႅင်ႈတၢင်းၼႃႈၼႆႉၼႆၶႃႈဢေႃႈ။ ယွၼ်ႉသိုၵ်းမၢၼ်ႈယိုတ်းဢမ်းၼၢတ်ႈၸိုင်ႈမိူင်းသေၼႆၶႃႈၼေႃႈ ၵၢၼ်ငၢၼ်းၽၢႆႇယေးငိုၼ်းလႆႈပိၵ်ႉဢိုတ်းၵိုတ်းယင်ႉၶႃႈ။ ၵူၼ်းမိူင်းဢမ်ႇၸၢင်ႈႁဵတ်းၵၢၼ်ၶႃႈ ဢမ်ႇၸၢင်ႈဢဝ်ငိုၼ်းဢွၵ်ႇၼႂ်းယေးငိုၼ်းၸိူဝ်းၼႆႉသေၵေႃႈ မီးလွင်ႈယၢပ်ႇၽိုတ်ႇၼႆၶႃႈၼေႃႈ။ ၵူၼ်းမိူင်းၵမ်ႈၽွင်ႈၵေႃႈ ယင်းလႆႈပိုင်ႈဢိင်လုၵ်ႈလၢင်းလႄႈ ပီႈၼွင်ႉၸိူဝ်ႉၶိူဝ်း ၵူၼ်းၼႂ်းၼႃႈႁိူၼ်း ဢၼ်ၵႂႃႇႁႃႁဵတ်းၵၢၼ်တၢင်ႇဝၢၼ်ႈတၢင်ႇမိူင်း မိူၼ်ၸိူင်ႉၼင်ႇ မိူင်းထႆး မလေးသျႃး သိင်ႇၵပူဝ်ႇ ၸိူဝ်းၼႆႉၼႆၶႃႈၼေႃႈ သူင်ႇမႃးပၼ်သေၵေႃႈ တႃႇယူႇၵိၼ်ၸႂ်ႉၸၢႆႇၵႂႃႇၼၼ်ႉယူႇၼႆၶႃႈဢေႃႈ။ ၼႂ်းပီ 2021 ၼႆႉၶႃႈ ပၢႆးမၢၵ်ႈမီးမိူင်းႁူမ်ႈတုမ်ၼႆႉၼႆၶႃႈၼေႃႈ ဢၼ်ၼႆႉၵေႃႈ တေၸၢင်ႈယုပ်ႈလူင်းထႅင်ႈ ႁူဝ်ပၢၵ်ႇ 10% ယူႇၼႆၶႃႈဢေႃႈ။ ဢၼ်ၼႆႉ ၽၢႆႇယေးငိုၼ်းလုမ်ႈၾႃႉ ယၢမ်ႈလၢမ်းၶၢတ်ႈလၢတ်ႈဝႆႉၼင်ႇၼႆၼႆၶႃႈ။ ဢၼ်ၼႆႉ မိူဝ်ႈလိူၼ်ပူၼ်ႉမႃးၸိူဝ်းၼႆႉၵေႃႈ ႁဝ်းၶႃႈလႆႈမႃးလၢတ်ႈၼႄပီႈၼွင်ႉၶဝ်ယဝ်ႉပွၵ်ႈၼိုင်ႈၼႆၶႃႈၼေႃႈ။ တႄႇမိူဝ်ႈသိုၵ်းမၢၼ်ႈယိုတ်းဢမ်းၼၢတ်ႈမႃးၼႆႉၼႆၶႃႈ။ ဢွၼ်ၼႃႈသိုၵ်းမၢၼ်ႈပႆႇယိုတ်းဢမ်းၼၢတ်ႈၸိုင်ႈမိူင်းၼၼ်ႉၼႆၶႃႈ ၽၢႆႇၶဝ်ႈၼမ်ႉတၢင်းၵိၼ်လုမ်ႈၾႃႉ WFP ၵေႃႈယၢမ်ႈလၢတ်ႈဝႆႉဝႃႈ ၵူၼ်းမိူင်းႁူမ်ႈတုမ် ဢၼ်တေဢမ်ႇမီးၶဝ်ႈၼမ်ႉတၢင်းၵိၼ်ၵုမ်ႇထူၼ်ႈၼႆႉ ႁူဝ်ၼပ်ႉမၼ်းတေမီးယူႇမွၵ်ႈ 2.8 လၢၼ်ႉၼႆၶႃႈဢေႃႈ။ မိူဝ်ႈပႆႇမီးလွင်ႈသုၵ်ႉယုင်ႈၵူၺ်း ၵူၼ်းဢၼ်တေလႆႈၵိၼ်ယမ်ႉမၼ်း ယင်းၼမ်ယူႇတႃႇၼႆႉၼႆၶႃႈၼေႃႈ။ ဢၼ်တေလႆႈၵိၼ်ဢမ်ႇၵုမ်ႇထူၼ်ႈၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ ယင်းတိုၵ်ႉမီးယူႇ မွၵ်ႈ 2.8 လၢၼ်ႉၼႆၶႃႈ။ ၽိူဝ်ႇဝႃႈမီးလွင်ႈသုၵ်ႉယုင်ႈမႃးၵေႃႈ မၼ်းၸင်ႇၵွႆႈႁဵတ်းႁႂ်ႈၼမ်လိူဝ်တိူဝ်းလိူဝ်ဢၼ်ၼႆႉမႃးၼႆၶႃႈဢေႃႈ။ ဢေႃႈၶႃႈ။ ဢၼ်ၼႆႉၵေႃႈ တေၸွႆႈထႅမ်ၵၼ်လႆႈမွၵ်ႈၵႃႈႁိုဝ်ၼႆၶႃႈဢေႃႈ။ ယွၼ်ႉငဝ်းလၢႆးၼႂ်းဝၢၼ်ႈမိူင်းႁဝ်းၶႃႈ ပဵၼ်ယူႇယၢမ်းလဵဝ်ၼႆႉၼႆၶႃႈ။ ထႅင်ႈၽၢႆႇၼိုင်ႈတၢင်းၼိုင်ႈၼႆႉၵေႃႈ မိူၼ်ၸိူင်ႉၼင်ႇ ၽူႈႁပ်ႉၵၢၼ်လူင်ပွင်ၸိုင်ႈၶဝ်ၶႃႈၼေႃႈ ဢၼ်တူၵ်းၼိူဝ်ၼႂ်း CDM ၸိူဝ်းၼႆႉၼႆႉၵေႃႈ မိူဝ်ႈလဵဝ်ဢမ်ႇလႆႈႁပ်ႉငိုၼ်းလိူၼ်ၼၼ်ႉၶႃႈဢေႃႈ။ ဢေႃႈၶႃႈ။ ဢၼ်ၼႆႉၵေႃႈ မီးၵူၼ်းၸွႆႈထႅမ်ယူႇၽွင်ႈ ၵူၺ်းၵႃႈ မၢင်တီႈ ဢမ်ႇလႆႈႁပ်ႉတၢင်းၸွႆႈထႅမ်ၸိူဝ်းၼႆႉၵေႃႈမီးၶႃႈၼေႃႈ။ ယွၼ်ႉပိူဝ်ႈၼၼ် လွင်ႈၼႆႉၼႆႉၵေႃႈ သင်ၸိူဝ်ႉဝႃႈပဵၼ်ၵႂႃႇၶၢဝ်းယၢဝ်း မၼ်းၵေႃႈလီလႆႈမႆႈၸႂ်ၼၼ်ႉၶႃႈ။ ဢေႃႈၶႃႈ။ ဢေႃႈၶႃႈ မိူဝ်ႈၵႆႈမီးပီႈၼွင်ႉၶဝ်ယူႇတၢင်းသူၺ်ႇလီႇ မွၵ်ႇလၢတ်ႈမႃးၼႂ်းၶွမ်းမႅၼ်ႉၼႆႉၶႃႈ။ လၢတ်ႈဝႃႈ ငဝ်းလၢႆးတၢင်းသူၺ်ႇလီႇ တေလႆႈဝႃႈ တၢင်းပဵၼ်ယေႃးၵႃႇ ႁၢႆႉမႃးႁႅင်းတႄႉၼႆၶႃႈ။ ဢေႃႈ 5 ဝၼ်းတေလႆႈၵႂႃႇၵူတ်ႇထတ်းၸႅတ်ႈတၢင်းပဵၼ်ၵူႈပွၵ်ႈၶႃႈ ၼႆၶႃႈ။ 5 ဝၼ်းတေလႆႈၵႂႃႇၸႅတ်ႈ ၼႆၵေႃႈ တေလႆႈဝႃႈႁႅင်းယူႇမိူၼ်ၵၼ်ၼႆၶႃႈၼေႃႈ။ ဢေႃႈၶႃႈ ယင်းမီးထႅင်ႈၵေႃႉၼိုင်ႈ ယူႇတၢင်းသူၺ်ႇလီႇၵူၺ်းၼင်ႇၵဝ်ႇၶႃႈ။ ၵေႃႈလၢတ်ႈမႃးဝႃႈ သူၺ်ႇလီႇတႄႉ ငဝ်းလၢႆးမၼ်းတိုၵ်ႉမိူၼ်ၵဝ်ႇၵူၺ်းၼႆၶႃႈ။ ဢေႃႈ ငဝ်းလၢႆးၶူဝ်ႇဝိတ်ႉ 19 ႁၢဝ်ႈႁႅင်းမိူၼ်ၵဝ်ႇၼႆၶႃႈ။ ၸႅတ်ႈယေႃးၵႃႇယူႇတိၵ်းတိၵ်းၵူၺ်းယဝ်ႉၶႃႈဢေႃႈ ၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႂ်ႈဝႃႈၵူႈတီႈၵူႈတၢင်းၼႆၶႃႈၼေႃႈ။ ဢေႃႈၶႃႈ။ မိူၼ်ၸိူင်ႉၼင်ႇတၢင်းဢိၼ်းတီးယႃးၵေႃႈ 1 ဝၼ်းလႂ် ယင်းတိုၵ်ႉတိူဝ်းၶိုၼ်ႈယူႇမွၵ်ႈ 200,000 ပၢႆ 300,000 ၼႆၼႆၶႃႈၼေႃႈ။ ၼႂ်းဝူင်ႈၼႆႉၼႆႉ ႁၼ်ပဵၼ် 300,000 ယဝ်ႉၼႆၶႃႈၼေႃႈ။ ဢေႃႈၶႃႈ။ 300,000 ပေႃးဝႃႈ ၼိုင်ႈဝူင်ႈႁုပ်ႈၵၼ်ၵေႃႈ မီးယူႇလၢၼ်ႉပၢႆယဝ်ႉၼႆၶႃႈၼေႃႈ။ တီႈဢိၼ်းတီးယႃးၼႆႉၼႆၶႃႈ ပဵၼ်ဢၼ်လီလႆႈမႆႈၸႂ်ႁႅင်းဝႆႉယူႇၼႆၶႃႈဢေႃႈ။ ဢေႃႈၶႃႈ။ ၵမ်းၼႆႉ ႁဝ်းၶႃႈၶိုၼ်းသိုပ်ႇၵႂႃႇထႅင်ႈၶၢဝ်ႇဢၼ်ၼိုင်ႈၶႃႈၼေႃႈ။ ဢၼ်ၼႆႉၵေႃႈ လွင်ႈသိုၵ်းမၢၼ်ႈပိုတ်းယိုဝ်း ႁိူဝ်းတေႃႉတၢင်ႇၵုၼ်ႇထႆးၼႆၶႃႈဢေႃႈ ၸွမ်းမႄႈၼမ်ႉၶူင်းၼႆၶႃႈ။ ဢၼ်ၼႆႉတေပဵၼ်တၢင်းလႅၼ်လိၼ် မိူင်းႁူမ်ႈတုမ် တၢင်းမိူင်းယၢင်းၼႆၶႃႈၼေႃႈ။ ၸွမ်းၽင်ႇ ၸွမ်းမႄႈၼမ်ႉၶူင်းၸိူဝ်းၼႆႉ ႁိူဝ်းတေႃႉတၢင်ႇၵုၼ်ႇထႆးၼႆၶႃႈ။ ၼင်ႇႁိုဝ်ၵူၼ်းမိူင်းယၢင်း ပေႃးတေဢမ်ႇၸၢင်ႈလႆႈႁပ်ႉတၢင်းၸွႆႈထႅမ် ၽၢႆႇတၢင်းမိူင်းထႆးၼႆၶႃႈဢေႃႈ သိုၵ်းမၢၼ်ႈဢၼ်ပၵ်းတပ်ႉဝႆႉႁိမ်းၽင်ႇၼမ်ႉၶူင်းၸိူဝ်းၼၼ်ႉၶႃႈ ပိုတ်းယိုဝ်းႁိူဝ်းတေႃႉတၢင်ႇၵုၼ်ႇထႆးၶဝ် ဢၼ်ၵႂႃႇမႃးၼႂ်းမႄႈၼမ်ႉၶူင်းၸိူဝ်းၼႆႉၼႆၶႃႈဢေႃႈ။ ယွၼ်ႉပိူဝ်ႈဝႃႈ ၶဝ်ၶႂ်ႈၵႂႃႇႁဵတ်းႁၢႆႉၼႆၶႃႈၼေႃႈ မိူၼ်ၸိူင်ႉၼင်ႇ ၵႂႃႇတတ်းၶၢတ်ႇလွင်ႈၸွႆႈထႅမ် ပုၼ်ႈတႃႇၵူၼ်းပၢႆႈၽေး ၵူၼ်းမိူင်းယၢင်းၶဝ်ၸိူဝ်းၼႆႉၼႆၶႃႈ။ မိူဝ်ႈဝၼ်းထီႉ 20 လိူၼ်ထူၼ်ႈ 4 ၼႂ်းဝၼ်းလိူၼ် 5 မႂ်ႇ 9 ၶမ်ႈၶႃႈဢေႃႈ သိုဝ်ႇၶၢဝ်ႇထႆးဢွၵ်ႇၼႄဝႆႉ ၶၢဝ်းယၢမ်း 9 မူင်းၵၢင်ၼႂ်လႃႈၼၼ်ႉၼႆၶႃႈ သိုၵ်းမၢၼ်ႈ မၢႆတပ်ႉ 340 ၼႆၶႃႈ ဢၼ်ပၵ်းတပ်ႉဝႆႉႁိမ်းၽင်ႇမႄႈၼမ်ႉၶူင်း ၼႂ်းမိူင်းယၢင်း ဢၼ်ယူႇတေႃႇၼႃႈၵၼ်တင်း မူႇဝၢၼ်ႈမႄႈသၢမ်လႅပ်ႉ ဢိူင်ႇမႄႈၶူင်း ၸႄႈဝဵင်းမႄႈသရဵင်း ၸႄႈတွၼ်ႈမႄႈႁွင်ႈသွၼ် ၸိုင်ႈထႆးၼၼ်ႉၼႆၶႃႈ ဢဝ်ၵွင်ႈပိုတ်းယိုဝ်းႁိူဝ်းတေႃႉတၢင်ႇၵုၼ်ႇၵႃႉၶၢႆထႆး ပဵၼ်ပွၵ်ႈၵမ်းသွင်ၼႆၶႃႈ။ ပွၵ်ႈၼႆႉၵေႃႈ ၵၢမ်ႇလီ ဢမ်ႇမီးၵူၼ်းလႆႈတိူဝ်ႉမၢတ်ႇၸဵပ်းဢီႈသင်ၼႆၶႃႈ။ ပွၵ်ႈၼႆႉ တေလႆႈဝႃႈပဵၼ်ပွၵ်ႈၵမ်းသွင် ဢၼ်ၽၢႆႇသိုၵ်းမၢၼ်ႈၶဝ် ပိုတ်းယိုဝ်းႁိူဝ်းတေႃႉတၢင်ႇၵုၼ်ႇထႆး ၸွမ်းမႄႈၼမ်ႉၶူင်း ဢၼ်တေၵႂႃႇၸွႆႈထႅမ် ဢၼ်ၵႂႃႇသူင်ႇတႃႇတၢင်းၸွႆႈထႅမ် ၵူၼ်းပၢႆႈၽေးမိူင်းယၢင်းၸိူဝ်းၼၼ်ႉၼႆၶႃႈ။ ၵဵဝ်ႇလူၺ်ႈလွင်ႈဢၼ်ၼႆႉၶႃႈဢေႃႈ ၵူၼ်းမိူင်းထႆး ၸိူဝ်းလႅၼ်ႈႁိူဝ်းၼႂ်းမႄႈၼမ်ႉၶူင်း လၢတ်ႈဝႃႈ ယွၼ်ႉပိူဝ်ႈၵူဝ်ဢမ်ႇမီးလွင်ႈလွတ်ႈၽေးသၢႆၸႂ်လႄႈ ၵူၼ်းဝၢၼ်ႈၽွမ်ႉၸႂ်ၵၼ် တေၵိုတ်းယင်ႉၵၢၼ်လႅၼ်ႈႁိူဝ်းဝႆႉၸူဝ်ႈၶၢဝ်း ၼႂ်းမႄႈၼမ်ႉၶူင်း တေႃႇထိုင်လူင်ပွင်ၸိုင်ႈထႆး ပေႃးတေဢဝ်ပုၼ်ႈၽွၼ်းပၼ်ဝႃႈ သိုၵ်းမၢၼ်ႈတေဢမ်ႇပိုတ်းယိုဝ်းႁိူဝ်းၵူၼ်းမိူင်းထႆး ဝႃႈၼႆယူႇၼႆၶႃႈဢေႃႈ။ မိူဝ်ႈလဵဝ်ၼႆႉ တေၵိုတ်းယင်ႉဝႆႉ လွင်ႈလႅၼ်ႈႁိူဝ်းၼႂ်းမႄႈၼမ်ႉၶူင်းဝႆႉၼႆၶႃႈ။ ယွၼ်ႉပိူဝ်ႈဝႃႈ ၽၢႆႇထႆးၶဝ်ၵေႃႈ ဢမ်ႇမီးလွင်ႈႁူမ်ႇလူမ်ႈၼႆၶႃႈၼေႃႈ။ ဢေႃႈၶႃႈ။ ယွၼ်ႉပိူဝ်ႈတပ်ႉသိုၵ်းမၢၼ်ႈလႄႈ တပ်ႉသိုၵ်းယၢင်း KNU KNLA လႆႈပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း ၼႂ်းၼႃႈတီႈၵုမ်းၵမ် တပ်ႉၸုမ်း 5 KNU KNLA သေ သိုၵ်းမၢၼ်ႈသမ်ႉ မီးလွင်ႈၸႂ်ႉတိုဝ်းပႃးႁိူဝ်းမိၼ် ပိုတ်းယိုဝ်းသႂ်ႇႁိူဝ်းၵူၼ်းဝၢၼ်ႈၵူၼ်းသူၼ်ၶဝ်လႄႈ ႁဵတ်းႁႂ်ႈၵူၼ်းမိူင်းလႆႈလူႉသဵင်ႈတၢႆၼမ်သေဢမ်ႇၵႃး ႁိူၼ်းယေးၵူၼ်းမိူင်းယၢင်းၶဝ်ၸိူဝ်းၼႆႉၼႆၵေႃႈ လႆႈလူႉလႅဝ်ၵူၼ်ႇပင်း ဢိၵ်ႇတင်း ၺႃးၾႆးၸုတ်ႇၽဝ်ထႅင်ႈတင်းၼမ်ၶႃႈ။ ၵူၼ်းမိူင်းယၢင်းၶဝ် ၼပ်ႉႁူဝ်မိုၼ်ႇၶႃႈၼေႃႈ လႆႈပၢႆႈၶဝ်ႈထိူၼ်ႇ ႁဵတ်းသုမ်ႉႁဵတ်းသွင်း ၼွၼ်းၼႂ်းႁူၺ်ႈၼႂ်းလွႆၼႂ်းထမ်ႈသေၵေႃႈ ထူပ်းလွင်ႈတၢင်းယၢပ်ႇၵိၼ်း တႃႇၵိၼ်ယမ်ႉတႄႉတႄႉဝႃႈဝႃႈယူႇၼႆၶႃႈ။ မိူဝ်ႈၼၼ်ႉၵေႃႈ တေလႆႈႁၼ် လႆႈပၢႆႈၽေးၶဝ်ႈၵႂႃႇတၢင်းမိူင်းထႆး ယဝ်ႉၵေႃႈ ၽၢႆႇမိူင်းထႆးသမ်ႉဢမ်ႇႁပ်ႉၶႃႈၼေႃႈ။ ဢေႃႈၶႃႈ ၸဝ်ႈ။ လႆႈၶိုၼ်းဢွၵ်ႇမႃးယူႇၼႂ်းႁူဝ် ၼႂ်းထိူၼ်ႇ ၼႂ်းႁူၺ်ႈ ၼႂ်းလွႆ ၼႂ်းထမ်ႈ ၽၢႆႇတၢင်းမိူင်းယၢင်းၼႆႉၶႃႈ။ ဝၢႆးၼၼ်ႉၶႃႈ ဢေႃႈ လႆႈႁၼ်ၸုမ်းၸွႆႈထႅမ်တီႈၼႂ်းမိူင်းထႆး ဢဝ်ၶူဝ်းၶွင်ၵိၼ်ယမ်ႉ ၸွႆႈသူင်ႇပၼ်ၵူၼ်းမိူင်းယၢင်း တင်းၼမ်တင်းလၢႆၶႃႈ။ ႁူမ်ႈပႃးတင်းပီႈၼွင်ႉႁႅင်းၵၢၼ်ယၢၼ်မိူင်း ၸိူဝ်းယူႇတၢင်းမိူင်းထႆးၸိူဝ်းၼႆႉၼႆၵေႃႈ ၸွႆႈထႅမ်ၵူၼ်းပၢႆႈၽေးတၢင်းမိူင်းယၢင်းယူႇမိူၼ်ၵၼ်ၼႆၶႃႈၼေႃႈ။ ၵေႃႈလႆႈတၢင်းၸွႆႈထႅမ်ယူႇ ဢမ်ႇထၢတ်ႇဢမ်ႇဝၢႆးၼင်ႇၵဝ်ႇ။ ၵူၺ်းၵႃႈဝႃႈ လွင်ႈဢၼ်ၼႆႉ ႁဵတ်းႁႂ်ႈတပ်ႉသိုၵ်းမၢၼ်ႈ ဢမ်ႇႁၢၼ်ႉၸႂ်ၶႃႈ။ မိူဝ်ႈၼႂ်းဝၼ်းထီႉ 17 လိူၼ်ထူၼ်ႈ 4 ပူၼ်ႉမႃးၼၼ်ႉ သိုၵ်းမၢၼ်ႈလႆႈပိုတ်းယိုဝ်း ႁိူဝ်းတေႃႉတၢင်ႇၶူဝ်းၶွင်ၵိၼ်ယမ်ႉ ၽၢႆႇမိူင်းထႆး ဢၼ်တေဢဝ်ၵႂႃႇၸွႆႈထႅမ်ၵူၼ်းပၢႆႈၽေးပၢင်တိုၵ်း တီႈမိူင်းယၢင်းၼႆၶႃႈ။ မိူဝ်ႈၼၼ်ႉၶႃႈၼေႃႈ ၽၢႆႇသိုၵ်းမၢၼ်ႈၶဝ် ပိုတ်းယိုဝ်းယဝ်ႉပွၵ်ႈၼိုင်ႈၶႃႈ။ မိူဝ်ႈၼၼ်ႉ မၢၵ်ႇၵွင်ႈတိူဝ်ႉၸပ်းတီႈၶၢင်ႈႁိူဝ်း ၵူၼ်းႁေႃႈႁိူဝ်းတႄႉၵေႃႈ ဢမ်ႇလႆႈတိူဝ်ႉမၢတ်ႇၸဵပ်းသင်ၼင်ႇၵဝ်ႇ။ ဢၼ်ၼၼ်ႉပဵၼ်ပွၵ်ႈၵမ်းထီႉၼိုင်ႈ မိူဝ်ႈဝၼ်းထီႉ 17 ပူၼ်ႉမႃး။ ထိုင်မႃးၼႂ်းဝၼ်းထီႉ 20 ၵေႃႈ သိုၵ်းမၢၼ်ႈၶိုၼ်းပိုတ်းယိုဝ်း ႁိူဝ်းတေႃႉတၢင်ႇၶဝ်ႈၼမ်ႉတၢင်းၵိၼ် ဢၼ်တေၵႂႃႇၸွႆႈၵူၼ်းပၢႆႈၽေးတၢင်းမိူင်းယၢင်းထႅင်ႈ ပဵၼ်ပွၵ်ႈၵမ်းသွင်ၼႆၶႃႈ။ ၵူၺ်းၵႃႈဝႃႈ ၵၢမ်ႇလီတင်းသွင်ပွၵ်ႈ ဢမ်ႇလႆႈမီးၵူၼ်းတိူဝ်ႉမၢတ်ႇၸဵပ်းသင်ၼင်ႇၵဝ်ႇၼႆၶႃႈ။ လၢႆးႁဵတ်းသၢင်ႈၶွင်ႇသီႇသိုၵ်းမၢၼ်ႈၼႆႉၶႃႈ တေလႆႈဝႃႈ ဢမ်ႇပိူင်ႈသင်ၵၼ်တင်း ၶႂ်ႈမိပ်ႇငႅၼ်းၸၢဝ်းၶိူဝ်းၼႂ်းမိူင်းႁူမ်ႈတုမ် ႁႂ်ႈတုၵ်ႉယၢၵ်ႈၵိၼ်းၽၢၼ်ၶႃႈ။ တွၼ်ႈၼင်ႇတွၼ်ႈတႃႇတေလႆႈႁပ်ႉတၢင်းၸွႆႈထႅမ်ၶူဝ်းၶွင်ၵိၼ်ယမ်ႉတီႈၼွၵ်ႈမိူင်းၵူၺ်းၵေႃႈ သိုၵ်းမၢၼ်ႈၶဝ်ယင်းၸွမ်းႁႄႉႁၢမ်ႈ ပိၵ်ႉဢိုတ်းသဵၼ်ႈတၢင်းလူၺ်ႈၵူႈလွၵ်းလၢႆးယူႇ မိူဝ်ႈလဵဝ်ၼႆႉၶႃႈ။ ထႅင်ႈၽၢႆႇၼိုင်ႈတၢင်းၼိုင်ႈၼႆၵေႃႈ ယွၼ်ႉပိူဝ်ႈသိုၵ်းမၢၼ်ႈ တိုၵ်ႉထႅမ်ႁႅင်းသိုၵ်းၶဝ်ႈၵႂႃႇၼႂ်းပိုၼ်ႉတီႈ KNU ၶဝ်ၵုမ်းၵမ်ၼႂ်းမိူင်းယၢင်း ႁူမ်ႈပႃးတင်းမိူင်းမွၼ်းၵမ်ႈၽွင်ႈ ပိုၼ်ႉတီႈမိူင်းမွၼ်းၵမ်ႈၽွင်ႈ ထႅင်ႈတင်းၼမ်ၶႃႈ။ ၵူၼ်းမိူင်းယၢင်းၸိူဝ်းဢၼ်ပၢႆႈၽေးပၢင်တိုၵ်း ၼပ်ႉႁူဝ်ႁဵင် ၼပ်ႉႁူဝ်မိုၼ်ႇ ၸိူဝ်းၼႆႉၼႆၵေႃႈ ပႆႇၸၢင်ႈပွၵ်ႈၶိုၼ်းႁိူၼ်းယေးၽႂ်မၼ်းလႆႈ ယွၼ်ႉပိူဝ်ႈဝႃႈ ၵူဝ်လႆႈပဵၼ်ပၢင်တိုၵ်းၵၼ်ထႅင်ႈ။ ယွၼ်ႉပိူဝ်ႈဝႃႈ ၼႂ်းပၢင်တိုၵ်း သိုၵ်းမၢၼ်ႈတင်း သိုၵ်းယၢင်း KNU ၼၼ်ႉၶႃႈၼေႃႈ ၽၢႆႇသိုၵ်းမၢၼ်ႈၶဝ် ၸႂ်ႉတိုဝ်းပႃး ႁိူဝ်းမိၼ်တိုၵ်းထႅင်ႈလႄႈ ၵူၼ်းမိူင်းၼႆႉၵေႃႈ ဢွၼ်ၵၼ်မႆႈၸႂ် ဢမ်ႇပႆႇႁတ်းပွၵ်ႈၶိုၼ်းႁိူၼ်းယေးသင်ၼႆၶႃႈဢေႃႈ။ ဢေႃႈၶႃႈ ပေႃးဝႃႈၸႂ်ႉႁိူဝ်းမိၼ်တိုၵ်းသေ ပွႆႇမၢၵ်ႇၵေႃႈ ပွႆႇသႂ်ႇၼႂ်းဝၢၼ်ႈၼႂ်းသူၼ်ၵမ်းလဵဝ်ၼႆၶႃႈၼေႃႈ။ ဢေႃႈၶႃႈ ယွၼ်ႉပိူဝ်ႈဝႃႈ ၵဝ်ႇၼႆႉဝႃႈ သိုၵ်းယၢင်း ၼိုင်ႈၶူဝ်းၵူၼ်းႁိူၼ်းၼႆႉၵေႃႈ ယူႇၼႂ်းဝၢၼ်ႈၼႂ်းသူၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဵတ်းႁႂ်ႈၵူၼ်းမိူင်း ဢမ်ႇမီးလွင်ႈလွတ်ႈၽေးၼႆၶႃႈဢေႃႈ။ ဢၼ်ၼႆႉၵေႃႈ ပဵၼ်ငဝ်းလၢႆး ဢၼ်ပဵၼ်ယူႇၸွမ်းလႅၼ်လိၼ်လႄႈ တၢင်းမိူင်းယၢင်းၼႆၶႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈ ၶိုၼ်းမႃးတူၺ်း ဢဝ်တွၼ်ႈ တၢင်းၽၢႆႇပၢႆးပိၺ်ႇၺႃႇ ပႆႇၵေႃႈ ၽၢႆႇၽူႈႁပ်ႉထမ်းၵၢၼ်လူင်ပွင်ၸိုင်ႈ ဢၼ်ၶဝ်ႈပႃးၸွမ်းၼႂ်း CDM ပႆႇၵေႃႈ ႁဵတ်းလွင်ႈသၢၼ်ၶတ်းသိုၵ်းမၢၼ်ႈၼႆၶႃႈၼေႃႈ။ ဢၼ်ၼႆႉၶႃႈ တႄႇဢဝ်ဝၼ်းဢၼ်မိူင်းႁူမ်ႈတုမ်ၼႆၶႃႈၼေႃႈ ထုၵ်ႇသိုၵ်းမၢၼ်ႈယိုတ်းဢမ်းၼၢတ်ႈမႃးယဝ်ႉၼၼ်ႉၶႃႈ ၽူႈႁပ်ႉထမ်းၵၢၼ်ၼႂ်းၸုမ်းလူင်ပွင်ၸိုင်ႈ ၵူႈႁွင်ႈၵၢၼ်ၶႃႈဢေႃႈ လႆႈဢွၼ်ၵၼ်ဢွၵ်ႇၼႄၵၢင်ၸႂ်သၢၼ်ၶတ်း ၶွင်ႇသီႇသိုၵ်းမၢၼ်ႈ လူၺ်ႈၸႂ်ႉလၢႆးၵတ်းယဵၼ်သၢၼ်ၶတ်း ဢၼ်ဢမ်ႇၵႂႃႇႁဵတ်းၵၢၼ် ပႆႇၵေႃႈ ၶဝ်ႈပႃးၸွမ်းၼႂ်းၸုမ်း CDM ဝႃႈၼႆၶႃႈဢေႃႈ။ မိူဝ်ႈၼႂ်းဝၼ်းထီႉ 22 လိူၼ်ဢေႇပရႄႇ ပီ 2021 ၼႆႉၶႃႈ ပၢင်ၼႄၵၢင်ၸႂ်ၼႂ်းမိူင်းႁူမ်ႈတုမ် ဢၼ်သၢၼ်ၶတ်းၶွင်ႇသီႇသိုၵ်းမၢၼ်ႈဢုပ်ႉမိူင်းၼႆႉၶႃႈဢေႃႈ။ ဢၼ်ၼႆႉၵေႃႈ ၸၢမ်တဵမ် 3 လိူၼ်ယဝ်ႉမိူၼ်ၵၼ်ၼႆၶႃႈၼေႃႈ။ ပႆႇၵေႃႈ ယွၼ်ႉၽူႈႁပ်ႉထမ်းၵၢၼ်ၵူႈႁွင်ႈၵၢၼ်ၶႃႈ ဢမ်ႇၵႂႃႇႁဵတ်းၵၢၼ် ၵၢၼ်ငၢၼ်းၵူႈလွင်ႈလွင်ႈ ႁူမ်ႈပႃးပၢႆးမၢၵ်ႈမီးမိူင်းႁူမ်ႈတုမ် ဢမ်ႇပဵၼ်ၵၢၼ်ၼႆၶႃႈ လႆႈယုပ်ႈလူင်းႁႅင်းဝႆႉယူႇၼႆၶႃႈဢေႃႈ။ ၽၢႆႇၶွင်ႇသီႇသိုၵ်းမၢၼ်ႈၵေႃႈ ၼႅတ်ႈၶတ်းၸႂ်ၸႂ်ႉလွၵ်းလၢႆးၵူႈလၢႆးတၢင်း မိပ်ႇငႅၼ်းတဵၵ်းႁႂ်ႈၽူႈႁပ်ႉထမ်းၵၢၼ်လူင်ပွင်ၸိုင်ႈ ၶဝ်ႈႁဵတ်းၵၢၼ်ၶိုၼ်းယူႇၼႆၶႃႈ။ မိူၼ်ၸိူင်ႉၼင်ႇ မိူဝ်ႈလိူၼ်ပူၼ်ႉမႃးၸိူဝ်းၼႆႉၵေႃႈ ဢၼ်ၼႆႉၵေႃႈ တဵၵ်းၸႂ်ႉႁႂ်ႈၽၢႆႇယေးငိုၼ်းၶဝ် ပိုတ်ႇၽုၺ်ႇယေးငိုၼ်းၶိုၼ်းၼႆၶႃႈၼေႃႈ။ ၵူၺ်းၼႃႇဝႃႈ ယေးငိုၼ်းသုၼ်ႇတူဝ်ၸိူဝ်းၼႆႉတႄႉၵေႃႈ ဢမ်ႇႁၼ်ၽႂ် ပိုတ်ႇၽုၺ်ႇၶိုၼ်းၼႆၶႃႈၼေႃႈ။ ဢေႃႈၶႃႈ။ ဢၼ်ၼၼ်ႉၵေႃႈ ပဵၼ်တွၼ်ႈၼိုင်ႈၼႆၶႃႈဢေႃႈ။ ယင်းတေမီးပႃးထႅင်ႈ ၽူႈႁပ်ႉထမ်းၵၢၼ် ၽၢႆႇပၢႆးယူႇလီလႄႈ ၽၢႆႇပၢႆးပိၺ်ႇၺႃႇၸိူဝ်းၼႆႉၵေႃႈ ၼႂ်းဝူင်ႈၼႆႉ တေလႆႈႁၼ်ဝႃႈ ၺႃးလွင်ႈမိပ်ႇငႅၼ်းတဵၵ်းတဵင် ႁၢဝ်ႈႁႅင်းမႃးယူႇၵမ်းၼိုင်ႈၼႆၶႃႈဢေႃႈ။ ဢေႃႈၶႃႈ။ မိူၼ်ၸိူင်ႉၼင်ႇ ၸုမ်းမေႃသွၼ်ၼႆၶႃႈၼေႃႈ ဢၼ်ၼႆႉ ၽၢႆႇပၢႆးပိၺ်ႇၺႃႇ ၼႂ်းမိူင်းႁူမ်ႈတုမ်ၶႃႈ လၢတ်ႈဝႃႈ ပေႃးထိုင်မႃးဝၼ်းထီႉ 1 လိူၼ်ၸုၼ်ႇ ပီ 2021 လိူၼ်ထူၼ်ႈ 6 လိူၼ်ဢၼ်တေထိုင်မႃးတၢင်းၼႃႈၼႆႉၶႃႈ ဢၼ်ၼႆႉၵေႃႈ ၶွင်ႇသီႇသိုၵ်းမၢၼ်ႈၼႆၶႃႈဢေႃႈ လႆႈသင်ႇႁႂ်ႈႁူင်းႁဵၼ်းၵူႈၸၼ်ႉၸၼ်ႉၼႆၶႃႈ ပိုတ်ႇၽုၺ်ႇၶိုၼ်းၼႆၶႃႈဢေႃႈ။ မိူၼ်ၸိူင်ႉၼင်ႇ မေႃသွၼ် ၽူႈႁပ်ႉထမ်းၵၢၼ် ၼႂ်းၸၼ်ႉၸွမ် တီႇၵရီႇၵေႃႇလဵတ်ႉ ၸိူဝ်းၼႆႉၼႆၵေႃႈ ႁွင်ႈၵၢၼ်ၽၢႆႇၵုမ်းၸတ်းၵၢၼ်ပၢႆးပိၺ်ႇၺႃႇ ဢွၵ်ႇလိၵ်ႈၵႂႃႇဝႃႈ ဝၼ်းထီႉ 3 လိူၼ်မေႇ လိူၼ်ထူၼ်ႈ 5 ပီ 2021 ၼႆႉ ႁႂ်ႈၽူႈႁပ်ႉထမ်းၵၢၼ်ၶဝ် ၶဝ်ႈႁဵတ်း ၶဝ်ႈႁပ်ႉထမ်းၵၢၼ်ၶိုၼ်းတင်းမူတ်းယူႇၼႆၶႃႈဢေႃႈ။ ဢၼ်ၼႆႉၵေႃႈ ဢွၵ်ႇလိၵ်ႈဝႆႉယဝ်ႉ ၸိူင်ႉၼႆၼႆၶႃႈဢေႃႈ။ ၵူၺ်းၼႃႇၼႆၶႃႈၼေႃႈ တႃႇတေပိုတ်ႇၶိုၼ်းႁူင်းႁဵၼ်းၵူႈၸၼ်ႉၸၼ်ႉၼၼ်ႉၶႃႈ ယၢမ်းလဵဝ်ၼႆႉၼႆၶႃႈၼေႃႈ မေႃသွၼ်ၼႂ်းၸႄႈဝဵင်းဢွၼ်ႇ လၢႆလၢႆဝဵင်းၸိူဝ်းၼႆႉၵေႃႈ လႆႈဢွၼ်ၵၼ်ၶိုၼ်ႈပၢင်ၽိုၵ်းၽွၼ်ႉ ၼႂ်းၸႄႈဝဵင်းၽႂ်မၼ်းၵမ်ႈၽွင်ႈယူႇၶႃႈ။ တီႈတိူင်းတႃႈၵုင်ႈၵေႃႈ မိူဝ်ႈဝႃးၼႆႉ လႆႈႁၼ်ယူႇမိူၼ်ၵၼ်ၼႆၶႃႈဢေႃႈ။ မိူဝ်ႈဝႃးဝၼ်းထီႉ 21 ၼႆႉၼႆၶႃႈၼေႃႈ ဢၼ်ၼႆႉၵေႃႈ သိုဝ်ႇၶၢဝ်ႇ BBC ၶဝ်လႆႈၵႂႃႇႁၼ်သေၵေႃႈ ဢွၵ်ႇၶၢဝ်ႇဝႆႉၼၼ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ လႆႈႁၼ် ႁူင်းႁဵၼ်းၸၼ်ႉသုင်တီႈၼိုင်ႈၼႆၶႃႈဢေႃႈ ၸတ်းႁဵတ်းပၢင်ၽိုၵ်းၽွၼ်ႉမေႃသွၼ်ဝႆႉယူႇၼႆၶႃႈ။ ဢၼ်ၼႆႉၵေႃႈ ပဵၼ်တီႈၼႂ်းၸႄႈဝဵင်းမျွၵ်ႉတၵုင်ႇၶႃႈ ၼႂ်းတိူင်းတႃႈၵုင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ပႃးပိုၼ်ႉတီႈ ဢၼ်ပိုၼ်ၽၢဝ်ႇလူၺ်ႈသိုၵ်းဢုပ်ႉပိူင်ႇၵမ်းသိုဝ်ႈၼၼ်ႉၼႆၶႃႈၼေႃႈ။ ဢေႃႈၶႃႈ မႃႇသျႄႇလေႃးၼၼ်ႉၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လႆႈႁၼ် ၽၢႆႇႁူင်းႁဵၼ်းၶဝ် ၸတ်းႁဵတ်းပၢင်ၽိုၵ်းၽွၼ်ႉမေႃသွၼ်ယူႇၼႆၶႃႈ။ ပဵၼ်တီႈႁူင်းႁဵၼ်းၸၼ်ႉသုင်မၢႆ 3 တီႈၼႂ်းၸႄႈဝဵင်းမျွၵ်ႉတၵုင်ႇၼၼ်ႉၼႆၶႃႈဢေႃႈ။ ၽွင်းမိူဝ်ႈႁဵတ်း ၸတ်းႁဵတ်းပၢင်ၽိုၵ်းၽွၼ်ႉၼၼ်ႉယူႇၼႆၵေႃႈ လႆႈႁၼ်သိုၵ်းမၢၼ်ႈၶဝ်ၸိူဝ်းၼႆႉ မႃးၸုၵ်းပႂ်ႉၸွမ်းႁူင်းႁဵၼ်းသေၵေႃႈ ဢဝ်လွင်ႈႁူမ်ႇလူမ်ႈဝႆႉယူႇၼႆၶႃႈဢေႃႈ။ ဢၼ်ၼႆႉၵေႃႈ တေၵူဝ်ၵူၼ်းမိူင်း မႃးယႃႉၵဝ်းႁိုဝ်ၼႆၵေႃႈ ပဵၼ်လႆႈယူႇၼႆၶႃႈဢေႃႈ။ ၵဵဝ်ႇလွင်ႈပၢင်ၽိုၵ်းၽွၼ်ႉမေႃသွၼ်ၼႆႉၶႃႈ ၽူႈၶဝ်ႈပႃးၼႂ်းၶေႃႇမတီႇၸုမ်းလုၵ်ႈႁဵၼ်း ၵေႃႉၼိုင်ႈၵေႃႈ လၢတ်ႈၼႄတီႈသိုဝ်ႇၶၢဝ်ႇယူႇဝႃႈ လၢႆးႁဵတ်းသင်ၸိူဝ်းၼႆႉၼႆႉ ပဵၼ်လွင်ႈၼႄၼႃႈၼႄတိူဝ်ႈ ဢဝ်ၼႄၼႃႈတိူဝ်ႈမၼ်းၵူၺ်းၼႆၶႃႈဢေႃႈ။ တီႈတႄႉမၼ်းၼႆႉ ၶွင်ႇသီႇသိုၵ်းမၢၼ်ႈၼႆႉၼႆၶႃႈ မၼ်းၵူၺ်းၶႂ်ႈၸႅၵ်ႇတူၺ်းဝႃႈ ၽူႈၶဝ်ႈပႃးၸွမ်းၼႂ်းၸုမ်း CDM မီးၵႃႈႁိုဝ် ဢၼ်ဢမ်ႇၶဝ်ႈပႃးသမ်ႉ မီးၵႃႈႁိုဝ်ၼႆၼႆၶႃႈ။ ပႆႇၵေႃႈ ပေႃးဢဝ်ၸွမ်းပိူင်ၽၢႆႇပၢႆးပိၺ်ႇၺႃႇမီးၼၼ်ႉၼႆၶႃႈၼေႃႈ သင်ဝႃႈတေပိုတ်ႇပၢင်ၽိုၵ်းၽွၼ်ႉ ၼိုင်ႈပၢင်ၼႆႉၼႆၶႃႈ တေလႆႈတႄႇတီႈသုၼ်ၵၢင်မၼ်းလူင်းၵႂႃႇ တေႃႇပေႃးထိုင်တီႈတိူင်းလႄႈၸႄႈမိူင်း ပႆႇၵေႃႈသိုပ်ႇလူင်းၸူးထႅင်ႈ ၸႄႈတွၼ်ႈလႄႈၸႄႈဝဵင်းၸိူဝ်းၼႆႉ ပဵၼ်ၵမ်းပဵၼ်ၶၵ်ႉပဵၼ်တွၼ်ႈယူႇၼႆၶႃႈဢေႃႈ။ မေႃသွၼ်ၼႂ်းတိူင်းတႃႈၵုင်ႈ ဢၼ်ၶိုၼ်ႈပၢင်ၽိုၵ်းၽွၼ်ႉ ပွၵ်ႈၵမ်းၼႆႉၼႆၵေႃႈ တေႁၼ်မီးယူႇမွၵ်ႈ 136% ၵူၺ်း ဝႃႈၼႆၶႃႈဢေႃႈ။ ပွင်ႇဝႃႈ ဢေႃႈၶႃႈ လိူဝ်သေၼၼ်ႉ ယင်းတိုၵ်ႉၶဝ်ႈၸွမ်းၼႂ်း CDM လႄႈ ယင်းတိုၵ်ႉသၢၼ်ၶတ်းသိုၵ်းမၢၼ်ႈယူႇၼႆၶႃႈ။ မေႃသွၼ်ၼႂ်းၸၼ်ႉၸွမ်ၵေႃႉၼိုင်ႈၵေႃႈလၢတ်ႈဝႃႈ မေႃသွၼ်တီႈၼႂ်းၸၼ်ႉၸွမ် ဢၼ်ၶဝ်ႈပႃးၸွမ်းၼႂ်း CDM သေ သၢၼ်ၶတ်းလႆႈႁဵတ်းသၢင်ႈသိုၵ်းမၢၼ်ႈၼႆႉ မီးၼမ်ယူႇ ၵူႈတီႈၼႆၶႃႈ။ ပေႃးႁုပ်ႈသေတူၺ်းတႄႉ ၸၼ်ႉၸွမ်ၼိုင်ႈတီႈၼႆႉ မေႃသွၼ်ဢၼ်ၶဝ်ႈပႃးၸွမ်းၼႂ်း CDM ၼႆႉ တိုၼ်းမီးယူႇမွၵ်ႈ 170% ၼႆၼႆၶႃႈဢေႃႈ။ ပွင်ႇဝႃႈ ယင်းတိုၵ်ႉမီးယူႇၶိုင်ႈပၢႆၼႆၶႃႈဢေႃႈ ဢၼ်တိုၵ်ႉသၢၼ်ၶတ်းသိုၵ်းမၢၼ်ႈယူႇၼႆၶႃႈၼေႃႈ။ ၼွၵ်ႈလိူဝ်ၼၼ်ႉၵေႃႈ မေႃသွၼ်ၸၼ်ႉၸွမ်ၼၼ်ႉ ယင်းသိုပ်ႇလၢတ်ႈပႃးထႅင်ႈယူႇၼႆၶႃႈ။ ၸုမ်းမေႃသွၼ်ၶဝ်ၵေႃႈ တိုၼ်းဢမ်ႇယွမ်းႁပ်ႉလႆႈ လွင်ႈသိုၵ်းမၢၼ်ႈ ဢၼ်ႁိမ်ဢဝ်သဵင်ၵၢင်ၸႂ်ၵူၼ်းမိူင်းသေဢမ်ႇၵႃးၼႆၶႃႈၼေႃႈ တိုၼ်းဢမ်ႇတူၺ်းလႆႈ လွင်ႈသိုၵ်းမၢၼ်ႈ ၶႃႈႁႅမ်တၢႆၵူၼ်းလီၵၢင်ၸႂ်ၸိူဝ်းၼႆႉယူႇၼႆၶႃႈဢေႃႈ။ ပႆႇၵေႃႈ ႁႂ်ႈၵေႃႈဢွၼ်ၵၼ် ဢမ်ႇၶၢမ်ႇ ၶဝ်ႈႁၢပ်ႇထၢမ်းၵၢၼ်လႄႈ ယၢမ်းၼႆႉၼႆၶႃႈၼေႃႈ ယူႇဝႆႉတီႈႁိူၼ်းၽႂ်မၼ်းယူႇၼႆၶႃႈဢေႃႈ။ မေႃသွၼ်ၸိူဝ်းၼႆႉၼႆၶႃႈ။ ပႆႇၵေႃႈ ၼႂ်းငဝ်းလၢႆးၸိူင်ႉၼႆၵေႃႈ ၽၢႆႇတၢင်းလုၵ်ႈႁဵၼ်း ၸိူဝ်းၼႆႉၵေႃႈ ဢၼ်တေမႃးၶိုၼ်ႈႁူင်းႁဵၼ်း ဢၼ်ဝႃႈၼၼ်ႉ တိုၼ်းဝႃႈတေဢမ်ႇၼမ်ၼႆၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ ၽၢႆႇမေႃသွၼ် ၸၼ်ႉၸွမ်ၵေႃႉၼိုင်ႈ လၢမ်းၶၢတ်ႈလၢတ်ႈဝႆႉၼင်ႇၼႆၼႆၶႃႈ။ ဢေႃႈၶႃႈ။ ပီပူၼ်ႉမႃးၼႆႉၼႆၶႃႈ ပေႃးၵဵဝ်ႇၵပ်းလူၺ်ႈပၢႆးပိၺ်ႇၺႃႇၼႆႉၼႆၶႃႈၼေႃႈ ယွၼ်ႉတၢင်းပဵၼ်ၶူဝ်ႊဝိတ်ႉ 19 ၽႄႈလၢမ်းသေ ႁူင်းႁဵၼ်းၵေႃႈလႆႈပိၵ်ႉဢိုတ်းမႃးယဝ်ႉပီၼိုင်ႈ လုၵ်ႈလၢင်းလၢၼ်ႁဝ်းၶႃႈၵေႃႈ လႆႈလိုဝ်ႈႁူင်းႁဵၼ်းမႃးယဝ်ႉပီၼိုင်ႈၼႆၶႃႈၼေႃႈ လုတ်ႈၵၢၼ်ႁဵၼ်းၵၢၼ်သွၼ်မႃးယဝ်ႉပီၼိုင်ႈၼႆၶႃႈ။ ၵူၺ်းၼႃႇ ၼႂ်းပီ 2021 ၼႆႉၵေႃႈ ၶိုၼ်းလႆႈထူပ်းတၢင်းယၢပ်ႇၽိုတ်ႇ ယွၼ်ႉသိုၵ်းမၢၼ်ႈယိုတ်းဢမ်းၼၢတ်ႈၸိုင်ႈမိူင်းထႅင်ႈလႄႈ ပေႃႈမႄႈလုၵ်ႈဢွၼ်ႇ ပေႃႈမႄႈလုၵ်ႈႁဵၼ်းၸိူဝ်းၼႆႉၼႆၶႃႈၼေႃႈ ဢၼ်ၼႆႉၵေႃႈ မႆႈၸႂ် ၵူဝ်တၢင်းပဵၼ်ၶူဝ်ႊဝိတ်ႉ 19 ၽႄႈလၢမ်းပွၵ်ႈၵမ်းသၢမ် ယွၼ်ႉပိူဝ်ႈဝႃႈ ၸူဝ်ႈၶၢဝ်းၼႆႉ ၵူႈမိူင်းမိူင်းၵေႃႈ ယင်းတိုၵ်ႉလႆႈၵုမ်းထိင်း ယင်းတိုၵ်ႉလႆႈၵူဝ်ၶူဝ်ႊဝိတ်ႉ 19 ၶိုၼ်းႁႅင်းယူႇၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ ပေႃႈမႄႈလုၵ်ႈဢွၼ်ႇ ဢၼ်မႆႈၸႂ်လွင်ႈၶူဝ်ႊဝိတ်ႉ 19 ၵေႃႈ ယင်းမီးၼႆၶႃႈဢေႃႈ။ ယွၼ်ႉပိူဝ်ႈၸိူင်ႉၼၼ်ၶႃႈ ပေႃးတူၺ်းငဝ်းလၢႆးယၢမ်းလဵဝ်ၼႆႉၼႆၶႃႈ တႃႇတေပိုတ်ႇၶိုၼ်းႁူင်းႁဵၼ်းၼၼ်ႉ တေလႆႈႁၼ်ဝႆႉငဝ်းလၢႆးပဵၼ်ဝႆႉလၢႆၽၢႆႇလၢႆတၢင်းယူႇၼႆၶႃႈဢေႃႈ။ ဢေႃႈၶႃႈ။ ပေႃးဝႃႈၶိုၼ်းမႃးတူၺ်းၽၢႆႇပိူင်သွၼ်ၽႃႇသႃႇၵၢၼ်ႁဵၼ်းၸိူဝ်းၼႆႉၼႆၶႃႈၼေႃႈ ဢၼ်ၼႆႉၵေႃႈ ယင်းဢမ်ႇပႆႇတႅတ်ႈတေႃးသေဢမ်ႇၵႃးၼႆၶႃႈ ၽူႈၶၢၼ်ပၢၵ်ႇတပ်ႉသိုၵ်းမၢၼ်ႈ ၸွမ်ႁၢၼ် သေႃႇမိၼ်းထုၼ်းၵေႃႈ ယင်းယၢမ်ႈလၢတ်ႈတီႈၼႂ်းပၢင်သပ်းၸႅင်ႈၶဝ်ဝႃႈ ၼိုင်ႈပီၼႆႉ မေႃသွၼ်တေလႆႈသွၼ်ပၼ်လုၵ်ႈႁဵၼ်းတႃႇသွင်ၸၼ်ႉၼႆၶႃႈဢေႃႈ။ ပွင်ႇဝႃႈ တႃႇပီဢၼ်ဢမ်ႇလႆႈသွၼ်မိူဝ်ႈပီၵၢႆ လၵ်းသုတ်ႇၵၢၼ်သွၼ်ၵၢၼ်ႁဵၼ်းမိူဝ်ႈပီၵၢႆၸိူဝ်းၼၼ်ႉၼႆၵေႃႈ ၶိုၼ်းႁႂ်ႈသွၼ်ပၼ်ၼႂ်းပီၼႆႉ တႃႇဢၼ်သွၼ်ပီၼႆႉၵေႃႈ ႁႂ်ႈသွၼ်ႁႂ်ႈယဝ်ႉၼႂ်းပီၼႆႉၼႆၶႃႈၼေႃႈ။ ပီလဵဝ်ၵူၺ်း ႁႂ်ႈသွၼ်ႁႂ်ႈယဝ်ႉတႃႇသွင်ၸၼ်ႉၼႆၶႃႈဢေႃႈ။ ဢၼ်ၼႆႉၵေႃႈ ၽၢႆႇသေႃႇမိၼ်းထုၼ်း ယၢမ်ႈလၢတ်ႈၸိူင်ႉၼႆၼႆၶႃႈ။ ၵဵဝ်ႇလွင်ႈၼႆႉၶႃႈ ၽူႈၶဝ်ႈၶေႃႇမတီႇလုၵ်ႈႁဵၼ်းၵေႃႉၼိုင်ႈၵေႃႈ ယင်းၸီႉၸမ်ႈၼႄဝႃႈ ၶၵ်ႉတွၼ်ႈၵၢၼ်သွၼ် ဢၼ်တေလႆႈသွၼ်တႅၼ်းၶိုၼ်း ၽွင်းလႆႈပိၵ်ႉႁူင်းႁဵၼ်းဝႆႉ 1 ပီၼၼ်ႉ မီးၸိူင်ႉႁိုဝ် ဢၼ်ဝႃႈၼၼ်ႉၵေႃႈ ယင်းပႆႇႁၼ်မီးၶေႃႈၼႄႉၼမ်းသင်ဢွၵ်ႇမႃးၼႆၶႃႈဢေႃႈ။ ဢၼ်ၼႆႉၵေႃႈ လွင်ႈယၢပ်ႇၽိုတ်ႇမၼ်းၼႆၶႃႈၼေႃႈ။ ပေႃးယဝ်ႉၵေႃႈ မိူၼ်ၸိူင်ႉၼင်ႇ ၽၢႆႇတၢင်း CRPH ၼႆႉၼႆၶႃႈ ဢၼ်ၼႆႉၵေႃႈ ဒေႃႇတႃႇ သေႃႇဝေႇသူဝ်း ၼႆၶႃႈဢေႃႈ ၽွင်းလူင်ၽၢႆႇပၢႆးပိၺ်ႇၺႃႇလႄႈ ၽၢႆႇပၢႆးယူႇလီၼႆၶႃႈၼေႃႈ ၸုမ်းလူင်ပွင်ၸိုင်ႈၽွမ်ႉႁူမ်ႈၸိူဝ်ႉၸၢတ်ႈ NUG ဢၼ်ၶေႃႇမတီႇတူဝ်တႅၼ်းသၽႃးမိူင်းႁူမ်ႈတုမ် CRPH ၶွတ်ႇၽွတ်ႈၵႂႃႇ မိူဝ်ႈပူၼ်ႉမႃးလၢႆဝၼ်းၼႆႉၶႃႈ။ ဒေႃႇတႃႇၵေႃႉၼႆႉၼႆၶႃႈၼေႃႈ ဢၼ်ၼႆႉၵေႃႈ လႆႈတိုၵ်းသူၼ်းလၢတ်ႈႁႂ်ႈၽူႈႁၢပ်ႇထၢမ်းၵၢၼ်တင်းသဵင်ႈ ႁႂ်ႈလႆႈသိုပ်ႇၶဝ်ႈပႃးၸွမ်းၼႂ်း CDM ၼႆၶႃႈ။ ပႆႇၵေႃႈယင်းလၢတ်ႈဝႃႈ ၽႅၼ်ၵၢၼ်ၽၢႆႇပၢႆးယူႇလီလႄႈ ၽၢႆႇပၢႆးပိၺ်ႇၺႃႇတင်းသဵင်ႈ ၸိူဝ်းၼႆႉ တႃႇၼႂ်းပိုၼ်ႉတီႈဢၼ်လွတ်ႈၽေး မိူၼ်ၸိူင်ႉၼင်ႇ ပိုၼ်ႉတီႈဢၼ်ဢမ်ႇမီးပၢင်ၼႄၵၢင်ၸႂ်ၼႆၶႃႈၼေႃႈ ပိုၼ်ႉတီႈဢၼ်ၼိမ်သဝ်းယူႇၸိူဝ်းၼၼ်ႉ ပႆႇၵေႃႈ မိူၼ်ၸိူင်ႉၼင်ႇ တီႈၼႂ်းတႃႈၵုင်ႈမၼ်းတလေးၸိူဝ်းၼႆႉ ၸိူဝ်းၼႆႉပဵၼ်ပိုၼ်ႉတီႈဢမ်ႇလွတ်ႈၽေးၼႆၶႃႈၼေႃႈ။ ဢၼ်ၼႆႉၵေႃႈ ယင်းတိုၵ်ႉမီးပၢင်ၼႄၵၢင်ၸႂ်လႄႈ ယင်းတိုၵ်ႉ ၶွင်ႇသီႇသိုၵ်းမၢၼ်ႈၵေႃႈ ယင်းတိုၵ်ႉလႄႇႁႃလမ်းတီႉၺွပ်းၵူၼ်းၼႄၵၢင်ၸႂ်ယူႇၼႆၶႃႈၼေႃႈ။ ယင်းတိုၵ်ႉမီးလွင်ႈႁုၵ်ႉႁၢႆႉ ၶႃႈႁႅမ်တၢႆၵၼ်ယူႇၵူႈဝၼ်းဝၼ်းလႄႈ ဢၼ်ၼႆႉၵေႃႈ တေပဵၼ်ဝႃႈ ပိုၼ်ႉတီႈဢၼ်ဢမ်ႇလွတ်ႈၽေးၼႆၶႃႈ။ တႃႇပိုၼ်ႉတီႈသွင်ပိုၼ်ႉတီႈၼႆႉၼႆၶႃႈ ၽၢႆႇတၢင်း ၽွင်းလူင်ၽၢႆႇပၢႆးပိင်ႇၺႃႇလႄႈ ပၢႆးယူႇလီ ၸုမ်းလူင်ပွင်ၸိုင်ႈ ၽွမ်ႉႁူမ်ႈၸိူဝ်ႉၸၢတ်ႈ NUG ၶဝ်ၵေႃႈ မီးၽႅၼ်ၵၢၼ်မၼ်းဝႆႉယူႇ ဝႃႈတေသွၼ်ၸိူင်ႉႁိုဝ်ၼႆၶႃႈၼေႃႈ။ ၵူၺ်းၼႃႇဝႃႈ ၶေႃႈမုၼ်းႁူဝ်ယွႆႈမၼ်းတႄႉၵေႃႈ ယင်းပႆႇလၢတ်ႈၼႄၽူႈသိုဝ်ႇၶၢဝ်ႇမိူၼ်ၵၼ်ၼႆၶႃႈဢေႃႈ။ ဢေႃႈၶႃႈ။ မိူၼ်ၸိူင်ႉၼင်ႇ ႁွင်ႈၵၢၼ်ၽၢႆႇပၢႆးပိင်ႇၺႃႇ ၶွင်ႇသီႇသိုၵ်းမၢၼ်ႈတႄႉၵေႃႈ ၼႂ်းမိူင်းႁဝ်းၶႃႈၼႆႉ ပေႃးတူၺ်းယၢမ်းလဵဝ်ၼႆႉ မၼ်းၵေႃႈပဵၼ်ၵႂႃႇသွင်ၽၢႆႇယဝ်ႉၼႆၶႃႈၼေႃႈ။ ဢေႃႈၶႃႈ။ ယွၼ်ႉပိူဝ်ႈဝႃႈ သွင်လူင်ပွင်ၸိုင်ႈ ဢေႃႈ သွင်လူင်ပွင်ၸိုင်ႈပႅတ်ႈယဝ်ႉၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ လူင်ပွင်ၸိုင်ႈၸုမ်း CRPH ၶဝ်ၵေႃႈ လႆႈၶွတ်ႇၽွတ်ႈမႃး ၵူႈႁွင်ႈၵၢၼ် ၵူႈထႃႇၼယဝ်ႉၼႆၶႃႈၼေႃႈ။ ဢေႃႈၶႃႈ။ ၵူၺ်းၼႃႇဝႃႈ ယင်းပႆႇၸၢင်ႈပွင် တေလႆႈဝႃႈ ပႆႇၸၢင်ႈပွင်ၵၢၼ်ဝၢၼ်ႈမိူင်းလီလီၼင်ႇၵဝ်ႇၼႆၶႃႈၼေႃႈ။ မၼ်းၵေႃႈယင်းတိုၵ်ႉမီးလွင်ႈယၢပ်ႇၽိုတ်ႇယူႇ ပေႃးတူၺ်းတႄႉၼႆၶႃႈၼေႃႈ။ တႃႇတေၵႂႃႇလႆႈၶၢဝ်းယၢဝ်းၼၼ်ႉ တႃႇတေသိုပ်ႇႁဵတ်းသၢင်ႈမၼ်းၼႆၶႃႈဢေႃႈ။ ၶၢဝ်းယၢဝ်းႁိုဝ် ၶၢဝ်းပွတ်းႁိုဝ်တႄႉၵေႃႈ ပႆႇၸၢင်ႈဝႃႈၼႆၶႃႈ။ မိူၼ်ၸိူင်ႉၼင်ႇ ၽၢႆႇတၢင်းသိုၵ်းမၢၼ်ႈ ဢၼ်မီးဝႆႉ ပိူင်ၶွတ်ႇၽွတ်ႈၵူႈလွင်ႈ ၶႅမ်ႉလႅပ်ႈ ၵူၺ်းၼႃႇ ဢမ်ႇမီးၵူၼ်းႁဵတ်းၵၢၼ် ဢၼ်ၼႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁွင်ႈၵၢၼ်ၽၢႆႇပၢႆးပိင်ႇၺႃႇ ၶွင်ႇသီႇသိုၵ်းမၢၼ်ႈၼႆႉၶႃႈ ဢၼ်ၼႆႉၵေႃႈ လႆႈဢွၵ်ႇၶေႃႈသင်ႇလၢတ်ႈႁႂ်ႈ ပႃႇမွၵ်ႉၶလူင်လႄႈ ၽူႈၵွၼ်းႁူင်းႁဵၼ်းၼႆၶႃႈၼေႃႈ ၸိူဝ်းဢၼ်ပဵၼ်ၸႂ်ၶဝ်ၼၼ်ႉၶႃႈၼေႃႈ ၸိူဝ်းဢၼ်ဢမ်ႇၶဝ်ႈပႃးၸွမ်းၼႂ်း CDM ၸိူဝ်းၼႆႉၶႃႈ။ ဢၼ်ၼႆႉၵေႃႈ လႆႈလၢတ်ႈႁႂ်ႈႁပ်ႉတွၼ်ႈမေႃသွၼ် ဢၼ်တေမႃးႁူင်းႁဵၼ်းၶိုၼ်းၸိူဝ်းၼၼ်ႉ လူၺ်ႈလၢတ်ႈႁႂ်ႈမေႃသွၼ် ဢၼ်မႃးႁူင်းႁဵၼ်းၶိုၼ်းၸိူဝ်းၼၼ်ႉ လူင်းလၢႆးမိုဝ်းပၼ်ၵႂၢမ်းမၼ်ႈပႃးဝႃႈ တေဢမ်ႇၵႂႃႇသၢၼ်ၶတ်း တေဢမ်ႇၶဝ်ႈပႃးၸွမ်းၼႂ်းၸုမ်းဢၼ်သၢၼ်ၶတ်းသိုၵ်းမၢၼ်ႈၸိူဝ်းၼႆႉၼႆၶႃႈၼေႃႈ။ ဢေႃႈၶႃႈ။ ပွင်ႇဝႃႈ ႁႂ်ႈၶဝ်မႃးႁဵတ်းၵၢၼ်ၶိုၼ်းယူႇ ၵူၺ်းၼႃႇဝႃႈ ႁႂ်ႈၶဝ်လူင်းလၢႆးမိုဝ်းပႃး ဢေႃႈၶႃႈ ဝႃႈၶဝ်တေဢမ်ႇၵႂႃႇၶိုၼ်းထႅင်ႈ။ မိူၼ်ၸိူင်ႉငဝ်းလၢႆးယၢမ်းလဵဝ်ၼႆႉ မိူဝ်ႈပူၼ်ႉမႃးၼႆႉ ၶဝ်ၶႂ်ႈပႃးႁိုဝ် ဢမ်ႇပႃးႁိုဝ်ၵေႃႈယဝ်ႉၼႆၼၼ်ႉၶႃႈၼႃႇၼေႃႈ။ တႃႇတေပိုတ်ႇႁူင်းႁဵၼ်းၶိုၼ်းၼၼ်ႉတႄႉၵေႃႈ ႁႂ်ႈၶဝ်မႃး ဢေႃႈၶႃႈ။ ဝႃႈၸိူင်ႉၼႆဝႆႉၼႆၶႃႈ။ ၽၢႆႇသိုၵ်းမၢၼ်ႈၶဝ်ၵေႃႈ လၢတ်ႈဝႆႉၶေႃႈႁၢမ်ႈၸိူင်ႉၼႆၼႆၶႃႈ။ တႃႇတေၶိုင်ပွင်ငဝ်းလၢႆးပၢႆးပိင်ႇၺႃႇ ၼႂ်းမိူင်းႁဝ်းၶႃႈ ယၢမ်းလဵဝ်ပဵၼ်ၸိူင်ႉၼႆၼႆၶႃႈဢေႃႈ။ ပေႃးႁဝ်းၶႃႈမႃးတူၺ်းၸွမ်းၼင်ႇၶေႃႈမုၼ်း ငဝ်ႈငုၼ်းၶွမ်ႇမတီႇၸုမ်းလုၵ်ႈႁဵၼ်းဢွၵ်ႇဝႆႉၼၼ်ႉၶႃႈ မေႃသွၼ်ႁူင်းႁဵၼ်းၵူႈၸၼ်ႉၸၼ်ႉၼႆၶႃႈၼေႃႈ မိူၼ်ၼင်ႇၸၼ်ႉၵၢင် ၸၼ်ႉငဝ်ႈ ၸၼ်ႉသုင်ၸိူဝ်းၼႆႉၶႃႈ ၸိူဝ်းဢၼ်ၶဝ်ႈပႃးၸွမ်းၼႂ်း CDM သၢၼ်ၶတ်းသိုၵ်းမၢၼ်ႈသေၵေႃႈ ဢၼ်ထုၵ်ႇတီႉၺွပ်းဝႆႉၼႆႉ တေႃႇထိုင်ဝၼ်းမိူဝ်ႈၼႆႉၼႆႉၵေႃႈ တေမီးယူႇ 19 ၵေႃႉၼႆၶႃႈ။ မိူၼ်ၸိူင်ႉၼင်ႇ မေႃသွၼ်တီႈၸၼ်ႉၸွမ် တီႇၵရီႇၶေႃႇလဵတ်ႉၸိူဝ်းၼႆႉၼႆၶႃႈၼေႃႈ ဢၼ်ထုၵ်ႇတီႉၺွပ်းဝႆႉပႃးၵေႃႈမီးယူႇၼႆၶႃႈ။ ၵူၺ်းၼႃႇဝႃႈ ဢမ်ႇလႆႈႁပ်ႉႁူႉၶေႃႈမုၼ်းႁူဝ်ယွႆႈမၼ်းၼႆၶႃႈဢေႃႈ။ ဢေႃႈၶႃႈ။ မိူဝ်ႈလဵဝ်ၼႆႉ ၵဵဝ်ႇၵပ်းလူၺ်ႈလွင်ႈပၢႆးပိင်ႇၺႃႇ ၼႂ်းမိူင်းႁူမ်ႈတုမ်ႁဝ်းၶႃႈၼႆႉၵေႃႈ ယွၼ်ႉပိူဝ်ႈႁဝ်းၶႃႈမီးသွင်လူင်ပွင်ၸိုင်ႈၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ။ ၵေႃႈ ၽၢႆႇလူင်ပွင်ၸိုင်ႈတင်းသွင်ဢၼ်ၼႆႉၵေႃႈ ႁၢင်ႈႁႅၼ်းႁင်းၽႂ်မၼ်း ၵူၺ်းၵႃႈဝႃႈ မၼ်းၵေႃႈမီးၶေႃႈလီလႄႈ ၶေႃႈယုပ်ႈယွမ်းမၼ်းဝႆႉယူႇတင်းသွင်ၽၢႆႇမိူၼ်ၵၼ်ၼႆၶႃႈ။ ၼႆႉၵေႃႈ တေပဵၼ်လွင်ႈၶဵင်ႇတႃႉလႄႈ လွင်ႈၶဵင်ႈၶႅင် လွင်ႈၶေႉၶဵင်ႇၵၼ် ၼႂ်းမိူင်းႁဝ်းၶႃႈ ယူႇဢၼ်ၼိုင်ႈ ဢေႃႈၶႃႈ ၼႆၶႃႈၼေႃႈ။ ႁဝ်းၶႃႈၵေႃႈ ပႂ်ႉတူၺ်းၸွမ်းၼႆၶႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈမႃးတူၺ်းလွင်ႈသိုၵ်းမၢၼ်ႈထႅင်ႈဢိတ်းၼိုင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ တေၵဵဝ်ႇၸွမ်းၵၢၼ်သိုၵ်းၶွင်တပ်ႉသိုၵ်းမၢၼ်ႈၵမ်းသိုဝ်ႈယဝ်ႉၶႃႈ။ ၸူဝ်ႈသိုၵ်းမၢၼ်ႈၶဝ်ယိုတ်းဢမ်းၼၢတ်ႈမႃး ၼႂ်းလိူၼ်ထူၼ်ႈ 2 ၼႆႉၶႃႈဢေႃႈ။ ၶဝ်ၼႆႉၶႃႈ သိုဝ်ႉၶိူင်ႈယိပ်းၵွင်ႈၵၢင်ႇထႅင်ႈၶႃႈဢေႃႈ။ ၶိူင်ႈယိပ်းၵွင်ႈၵၢင်ႇဢၼ်မႂ်ႇ တေလႆႈဝႃႈ ၶိုတ်းၵၢပ်ႈမၼ်းၶႃႈ ဢၼ်ၶိုတ်းၵၢပ်ႈမၼ်းၶႃႈၼႃႇ။ ဢေႃႈၶႃႈ။ ၶဝ်သိုဝ်ႉတီႈရတ်ႉသျႃးၼႆႉၶႃႈ မီးၸိုဝ်ႈဝႃႈ ၶိူင်ႈရေႇတႃႇ ဢၼ်တႃႇတေၺွပ်းႁႃ ၶိူင်ႈႁိူဝ်းမိၼ်ၸိူဝ်းၼႆႉၶႃႈၼေႃႈ။ ပေႃးဝႃႈၵႆႉတူၺ်း မိူၼ်ၸိူင်ႉၼင်ႇ ၼႂ်းငဝ်းႁၢင်ႈသဵင် ငဝ်းႁၢင်ႈသဵင် မိူၼ်ၸိူင်ႉၼင်ႇ ငဝ်းတူင်ႉ ၼႆႉၶႃႈ ငဝ်းတူင်ႉ ဢေႃႈၶႃႈ ၼႂ်းငဝ်းတူင်ႉၼွၵ်ႈမိူင်းၸိူဝ်းၼႆႉတႄႉၵေႃႈ တေၵႆႉႁၼ်ယူႇၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉ သိုၵ်းမၢၼ်ႈၶဝ်သိုဝ်ႉၶိူင်ႈၶိုတ်းၵၢပ်ႈ ၶိူင်ႈရေႇတႃႇ တီႈရတ်ႉသျႃးၼႆႉၶႃႈ။ ၵႃႈၶၼ်မၼ်းတႄႉ ဢမ်ႇငၢႆႈငၢႆႈၶႃႈၼႃႇ မီးၵႃႈၶၼ် 15 လၢၼ်ႉတေႃႇလႃႇဢမေႇရိၵၢၼ်ႇၼႆႉၶႃႈ။ ဢေႃႈၶႃႈ ဢၼ်ၶဝ်ၸႂ်ႉတိုဝ်း ဢၼ်ၶဝ်သိုဝ်ႉၶိူင်ႈၶိုတ်းၵၢပ်ႈတီႈရတ်ႉသျႃးၼႆႉၶႃႈ။ ဝၢႆးၶဝ်ယိုတ်းဢမ်းၼၢတ်ႈၸိုင်ႈမိူင်းယဝ်ႉၼႆႉၶႃႈၼေႃႈ သိုၵ်းမၢၼ်ႈၶႃႈ သိုဝ်ႉၶိူင်ႈရေႇတႃႇတီႈရတ်ႉသျႃးထႅင်ႈ ဢၼ်မီးၵႃႈၶၼ် 15 လၢၼ်ႉတေႃႇလႃႇဢမေႇရိၵၢၼ်ႇၼႆႉၶႃႈ။ ဢၼ်ၼႆႉ ႁဝ်းၶႃႈလႆႈႁၼ်ၼႂ်းသိုဝ်ႇၶၢဝ်ႇမိူင်းရတ်ႉသျႃး The Moscow Times ဢွၵ်ႇၶၢဝ်ႇဝႆႉ မိူဝ်ႈၼႂ်းဝၼ်းထီႉ 20 လိူၼ်ထူၼ်ႈ 4 ၼႂ်းဝၼ်းလိူၼ် 5 မႂ်ႇ 9 ၶမ်ႈၼၼ်ႉ ၼင်ႇၼႆၶႃႈ။ လွင်ႈဢၼ်သိုၵ်းမၢၼ်ႈသိုဝ်ႉၶိူင်ႈယိပ်းၵွင်ႈၵၢင်ႇၼႆႉၶႃႈ ပဵၼ်ယွၼ်ႉပိူဝ်ႈၶေႃႈမၼ်ႈၵႅၼ်ႇ ၽွင်းလူင်ၽၢႆႇၵႅတ်ႇၶႄမိူင်းရတ်ႉသျႃး ဢၼ်မီးၸိုဝ်ႈဝႃႈ သႃႇၸိတ်ႉသျူၺ်ႉ ၼႆႉၶႃႈ။ ၵေႃႉၼႆႉ ယၢမ်ႈမႃးမိူင်းႁူမ်ႈတုမ် မႃးႁူပ်ႉထူပ်းၸွမ်းမိၼ်းဢွင်ႇလႅင်ႇ မိူဝ်ႈပူၼ်ႉမႃးဝၼ်းထီႉ 21 လႄႈ ဝၼ်းထီႉ 22 လိူၼ်ထူၼ်ႈ 1 ၼၼ်ႉဝႃႈ တေၶၢႆၶိူင်ႈယိပ်းၵွင်ႈၵၢင်ႇပၼ်သိုၵ်းမၢၼ်ႈ ဢၼ်ဝႃႈၼၼ်ႉ ပဵၼ်ယွၼ်ႉပိူဝ်ႈၶဝ်ယၢမ်ႈပၼ်ၶေႃႈမၼ်ႈၵႅၼ်ႇဢၼ်ၼႆႉလႄႈ ၶဝ်ၸင်ႇၶၢႆပၼ်ၶိူင်ႈရေႇတႃႇတီႈတပ်ႉသိုၵ်းမၢၼ်ႈၼႆႉၶႃႈ။ မိူဝ်ႈၼၼ်ႉၶႃႈ ၽွင်းလူင်ၽၢႆႇၵႅတ်ႇၶႄ သႃႇၸိတ်ႉသျူၺ်ႉ ၼႆႉၶႃႈၼေႃႈ ယၢမ်ႈပၼ်ၵႂၢမ်းမၼ်ႈဝႆႉဝႃႈ တေၶၢႆပၼ်ၶိူင်ႈယိပ်းၵွင်ႈၵၢင်ႇပၼ်တပ်ႉသိုၵ်းမၢၼ်ႈ မိူၼ်ၸိူင်ႉၼင်ႇ ၶိူင်ႈဢၼ်ယိုဝ်းႁိူဝ်းမိၼ်တိုၵ်း မစ်ႉသၢႆး ၼႆႉၶႃႈ ၶိူင်ႈၶိုတ်းၵၢပ်ႈၶႃႈၼေႃႈ ၶိူင်ႈ မစ်ႉသၢႆး သႅၼ်း ပႅၼ်ႇသႃႇ S1 ၼႆႉၶႃႈ။ ယဝ်ႉၵေႃႈ ႁိူဝ်းမိၼ်တရူၼ်းၶႃႈၼေႃႈ ဢၼ်ဢမ်ႇလူဝ်ႇၵူၼ်းႁေႃႈ ပေႃးဝႃႈတရူၼ်းၼႆႉၵေႃႈ ႁဝ်းၶႃႈၵေႃႈပွင်ႇၸႂ်မိူၼ်ၵၼ်ယဝ်ႉ ဢၼ်ဢမ်ႇမီးၵူၼ်းႁေႃႈၼၼ်ႉၶႃႈၼေႃႈ ပဵၼ်ႁိူဝ်းမိၼ်သႅၼ်းလဵၵ်ႉၶႃႈ။ ဢၼ်ၼႆႉ ဢၼ်ၸႂ်ႉၼႂ်းၵၢၼ်ၸွပ်ႇၶၢဝ်ႇၼႆႉၶႃႈ။ ယဝ်ႉၵေႃႈ တေၶၢႆပၼ်ၶိူင်ႈရေႇတႃႇ ၸႃႉၵႂႃႇၶိူင်ႈၵွင်ႈၵၢင်ႇတႃႇတိုၵ်းသိုၵ်း လႄႈ ၶိူင်ႈ တႃႇၵႅတ်ႇၶႄၽေးၶဵၼ် သဵၼ်ႈတၢင်းၼိူဝ်ၵၢင်ႁၢဝ်ၼႆၶႃႈ။ မိူၼ်ၸိူင်ႉၼင်ႇ ရေႇတႃႇဢၼ်ၼႆႉၵေႃႈ ပဵၼ်သႅၼ်းလႂ်တႄႉၵေႃႈ ႁဝ်းၶႃႈဢမ်ႇပႆႇလႆႈႁူႉ ဢၼ်သိုၵ်းမၢၼ်ႈၶဝ်သိုဝ်ႉတီႈရတ်ႉသျႃးပွၵ်ႈၵမ်းၼႆႉ ဢၼ်မီးၵႃႈၶၼ် 15 လၢၼ်ႉတေႃႇလႃႇဢမေႇရိၵၢၼ်ႇၼႆႉ တေပဵၼ်သႅၼ်းလႂ်တႄႉ ႁဝ်းၶႃႈၵေႃႈဢမ်ႇပႆႇလႆႈႁူႉ။ ၵူၺ်းၵႃႈဝႃႈ ပဵၼ်ၶိူင်ႈရေႇတႃႇဢၼ်ၶိုတ်းၵၢပ်ႈၼႆၶႃႈၼေႃႈ။ တႃႇႁႃ တႃႇၸႂ်ႉၼႂ်းၵၢင်ႁၢဝ်ႁိုဝ် တႃႇၸႂ်ႉၼႂ်းၽၢႆႇတပ်ႉၼမ်ႉႁိုဝ်ၼႆတႄႉၵေႃႈ ႁူဝ်ယွႆႈမၼ်းဢမ်ႇလႆႈသႂ်ႇပႃးၶႃႈ တီႈၼႂ်းသိုဝ်ႇၶၢဝ်ႇမိူင်းရတ်ႉသျႃးၼၼ်ႉၶႃႈဢေႃႈ။ ဝၢႆးသေ ဢၼ်ၽွင်းလူင်ၽၢႆႇၵႅတ်ႇၶႄ သႃႇၸိတ်ႉသျူၺ်ႇၼႆႉ မႃးမိူင်းႁူမ်ႈတုမ် ၶႅၼ်ႇၵၼ် 1 ဝူင်ႈဝႆႉၶႃႈ။ သိုၵ်းမၢၼ်ႈၶဝ်ယိုတ်းဢမ်းၼၢတ်ႈၵမ်းသိုဝ်ႈၶႃႈဢေႃႈ။ ယွၼ်ႉပိူဝ်ႈဝႃႈ ၽွင်းလူင်ၽၢႆႇၵႅတ်ႇၶႄၶဝ်ၼႆႉ မႃးဝၼ်းထီႉ 21 လႄႈ ဝၼ်းထီႉ 22 လိူၼ်ထူၼ်ႈ 1 ၶႃႈၼေႃႈ။ ၶႅၼ်ႇၵၼ်လၢႆဝၼ်းၵူၺ်း ၼႂ်းဝၼ်းထီႉ 1 လိူၼ်ထူၼ်ႈ 2 ၼႆႉ သိုၵ်းမၢၼ်ႈၶဝ်ယိုတ်းဢမ်းၼၢတ်ႈၸိုင်ႈမိူင်းယဝ်ႉၶႃႈဢေႃႈ။ ယဝ်ႉၵေႃႈ တီႉၺွပ်းၽူႈဢွၼ်ႁူဝ်လၢႆလၢႆၵေႃႉ ဢၼ်ပဵၼ်ၽူႈၶဝ်ႈၸုမ်းပႃႇတီႇၼူၵ်ႉယုင်းၼၼ်ႉဝႆႉ ၵုမ်းၶင်တူဝ်ဝႆႉယူႇ ႁၼ်တေႃႇထိုင်ယၢမ်းလဵဝ်ၶႃႈၼေႃႈ။ ၶႅၼ်ႇၵၼ်လၢႆဝူင်ႈ ၶႅၼ်ႇၵၼ် 1 ဝူင်ႈဝႆႉၶႃႈ။ ၸွမ်းၼင်ႇသိုဝ်ႇၶၢဝ်ႇရတ်ႉသျႃး The Moscow Times ဢွၵ်ႇၼႄဝႆႉၼၼ်ႉၶႃႈ ၼႂ်းလိူၼ်ထူၼ်ႈ 2 ၾႅပ်ႉဝႃႇရီႇ ပူၼ်ႉမႃးၼႆႉ မိူဝ်ႈၽွင်းသိုၵ်းမၢၼ်ႈၶဝ်ယိုတ်းဢမ်းၼၢတ်ႈၸိုင်ႈမိူင်းၼၼ်ႉၶႃႈ သိုၵ်းမၢၼ်ႈသူင်ႇငိုၼ်းပၼ် ၵႃႈၶိူင်ႈရေႇတႃႇတီႈရတ်ႉသျႃးၼႆၶႃႈ တႃႇသၢင်ႈငိုၼ်း 14.7 လၢၼ်ႉတေႃႇလႃႇဢမေႇရိၵၢၼ်ႇၼႆၶႃႈဢေႃႈ။ လွႆး တေလႆႈဝႃႈ လွႆးဢၢပ်ႇပၼ်ငိုၼ်းၵမ်းသိုဝ်ႈၶႃႈဢေႃႈ 14.7 လၢၼ်ႉတေႃႇလႃႇဢမေႇရိၵၢၼ်ႇၼႆၶႃႈ။ ငိုၼ်းဢမေႇရိၵၢၼ်ႇတေႃႇလႃႇမၼ်းၶႃႈ ပေႃးဝႃႈမႃးၼပ်ႉငိုၼ်းမၢၼ်ႈ လၢႆလၢႆပၢၵ်ႇသႅၼ်ၵမ်းလဵဝ်ယဝ်ႉၶႃႈ။ ဢေႃႈၶႃႈ။ ၸွမ်းၼင်ႇၸုမ်းၶူၼ်ႉၶႂႃႉၶေႃႈမုၼ်းငမ်းယဵၼ်ၵူႈမိူင်းမိူင်း ဢၼ်မီးၸိုဝ်ႈဝႃႈ Stockholm ၼႆၶႃႈၼေႃႈ International Peace Research Institute ၼႆၶႃႈ။ ၸုမ်းဢၼ်ၼႆႉပဵၼ်ၸုမ်းၶူၼ်ႉၶႂႃႉၶေႃႈမုၼ်း ၵဵဝ်ႇၵပ်းလူၺ်ႈလွင်ႈၶိူင်ႈယိပ်းၵွင်ႈၵၢင်ႇၵမ်းသိုဝ်ႈ ၵူႈမိူင်းမိူင်းတီႈၼႂ်းလုမ်ႈၾႃႉၼႆၶႃႈ။ ၸုမ်းဢၼ်ၼႆႉလႆႈၵဵပ်းၶေႃႈမုၼ်းၶူၼ်ႉၶႂႃႉသေ ဢွၵ်ႇလိၵ်ႈလၢႆးငၢၼ်းဝႆႉ မိူဝ်ႈၼႂ်းပီ 2019 ၼၼ်ႉဝႃႈ သိုၵ်းမၢၼ်ႈၼႆၶႃႈ သိုဝ်ႉၶိူင်ႈယိပ်းၵွင်ႈၵၢင်ႇတီႈရတ်ႉသျႃးၼႆႉ တႃႇသၢင်ႈငိုၼ်း 807 လၢၼ်ႉတေႃႇလႃႇဢမေႇရိၵၢၼ်ႇယဝ်ႉၼႆၶႃႈ။ ဝၢဝ်း။ ၸူဝ်ႈသိုၵ်းမၢၼ်ႈၶဝ်ယိပ်းဢမ်းၼၢတ်ႈၸိုင်ႈမိူင်းမႃး တႄႇဢဝ်မိူဝ်ႈပၢၼ်ပူၼ်ႉမႃးၼၼ်ႉယဝ်ႉၼႆၶႃႈၼေႃႈ။ ဢေႃႈၶႃႈ။ ဢၼ်ၼႆႉယၢမ်ႈသိုဝ်ႉၶိူင်ႈယိပ်းၵွင်ႈၵၢင်ႇတီႈရတ်ႉသျႃးၼႆႉ 807 လၢၼ်ႉတေႃႇလႃႇဢမေႇရိၵၢၼ်ႇၼႆၶႃႈ။ တေႃႇထိုင် 2019 ၵူၺ်းၶႃႈၼႃႇ ဢမ်ႇပႆႇပႃး 2020 ထိုင် 2021 ၼႆၶႃႈ။ ဢေႃႈၶႃႈ။ တေႃႇထိုင် 2019 ၵူၺ်း 807 လၢၼ်ႉတေႃႇလႃႇဢမေႇရိၵၢၼ်ႇၼႆၶႃႈ။ ဢၼ်ၶဝ်သိုဝ်ႉတီႈရတ်ႉသျႃးမိူင်းလဵဝ်ၵူၺ်းၶႃႈၼႃႇ ဢမ်ႇပႆႇပႃးသိုဝ်ႉတီႈၶႄႇၼႆႉ တၢင်းၼွၵ်ႈမိူင်းၸိူဝ်းၼၼ်ႉၼႆႉ ဢမ်ႇပႆႇပႃးသေတီႈၶႃႈ။ ဢေႃႈၶႃႈ ဢၼ်ၼႆႉတီႈရတ်ႉသျႃးမိူင်းလဵဝ်ၵူၺ်းၶႃႈဢေႃႈ။ ႁူဝ်ၼပ်ႉငိုၼ်း 807 လၢၼ်ႉတေႃႇလႃႇဢမေႇရိၵၢၼ်ႇ ဢၼ်ၶဝ်သိုဝ်ႉတီႈရတ်ႉသျႃးၼႆႉၶႃႈ မၢႆထိုင်လႆႈဝႃႈ ၼွၵ်ႈလိူဝ်သေမိူင်းၶႄႇယဝ်ႉၼႆၶႃႈ ရတ်ႉသျႃးၼႆႉပဵၼ်မိူင်းထီႉသွင် ဢၼ်ၶၢႆၶိူင်ႈယိပ်းၵွင်ႈၵၢင်ႇပၼ် တပ်ႉသိုၵ်းမၢၼ်ႈၼမ်လိူဝ်ပိူၼ်ႈၼႆၶႃႈဢေႃႈ။ မိူင်းထီႉၼိုင်ႈတေပဵၼ်မိူင်းၶႄႇၶႃႈၼေႃႈ ဢၼ်ၶၢႆပၼ်ၶိူင်ႈယိပ်းၵွင်ႈၵၢင်ႇသိုၵ်းမၢၼ်ႈၼႆႉ မိူင်းထီႉသွင်သမ်ႉတေပဵၼ်မိူင်းရတ်ႉသျႃးၼႆၶႃႈဢေႃႈ။ ဢၼ်ယွၼ်ႉပိူဝ်ႈဝႃႈ ႁူဝ်ၼပ်ႉငိုၼ်းဢၼ်ၼႆႉ ပဵၼ်သၢၵ်ႈသေႇလၵ်းထၢၼ် ဢၼ်ၼႄလႆႈယဝ်ႉဝႃႈ ရတ်ႉသျႃးၼႆႉ ၶၢႆပၼ်ၶိူင်ႈယိပ်းၵွင်ႈၵၢင်ႇပၼ်သိုၵ်းမၢၼ်ႈၼမ်လိူဝ်ပိူၼ်ႈ ပဵၼ်ထီႉသွင်ၼႆၶႃႈဢေႃႈ။ မိူဝ်ႈၼႂ်းႁူဝ်ပီ 2000 ပူၼ်ႉမႃးၼႆႉၶႃႈ မိူဝ်ႈၼႂ်းပီ 2000 ၼၼ်ႉၼႆႉၵေႃႈ သိုၵ်းမၢၼ်ႈသိုဝ်ႉၶိူင်ႈယိပ်းၵွင်ႈၵၢင်ႇတီႈရတ်ႉသျႃးၶႃႈဢေႃႈ။ မိူၼ်ၸိူင်ႉၼင်ႇ မိူဝ်ႈၼၼ်ႉၼႆႉၵေႃႈ သိုဝ်ႉၶိူင်ႈယိပ်းၵွင်ႈၵၢင်ႇၼႆႉ တေလႆႈဝႃႈ မိူဝ်ႈၼႂ်းပီ 2000 ၼၼ်ႉၵူၺ်းၶႃႈၼႃႇ သိုဝ်ႉဢၼ်ၶိုတ်းၵၢပ်ႈမၼ်းၶႃႈဢေႃႈ။ မိူၼ်ၸိူင်ႉၼင်ႇ ႁိူဝ်းမိၼ်တိုၵ်း သႅၼ်း MiG 29 30 လမ်းၼႆၶႃႈ။ ယဝ်ႉၵေႃႈ သႅၼ်းႁိူဝ်းမိၼ်တိုၵ်းၵူၺ်းၼင်ႇၵဝ်ႇၶႃႈ သႅၼ်း Yak 30 ၼႆၶႃႈဢေႃႈ 12 လမ်းၶႃႈ။ ယဝ်ႉၵေႃႈ ႁိူဝ်းမိၼ်မႅင်းမီႈ သႅၼ်း Mi 24 လႄႈ သႅၼ်း Mi 35P 10 လမ်းၼႆၶႃႈ။ ႁူမ်ႈပႃးၶိူင်ႈမၢၵ်ႇလူင် မစ်ႉသၢႆး ၸႃႇပိုတ်းယိုဝ်းႁိူဝ်းမိၼ်တိုၵ်းထႅင်ႈ ပႅတ်ႇလုၵ်ႈၼႆၶႃႈ ၼႂ်းပီ 2000 ပူၼ်ႉမႃးၼႆႉၶႃႈဢေႃႈ။ မိူဝ်ႈၼၼ်ႉၼႆႉၵေႃႈ သိုၵ်းမၢၼ်ႈၶဝ်သိုဝ်ႉတီႈရတ်ႉသျႃး တေလႆႈဝႃႈ ႁိူဝ်းမိၼ်တိုၵ်းၼႆႉ 42 လမ်းၶႃႈ၊ ႁိူဝ်းမိၼ်မႅင်းမီႈ 10 လမ်းၶႃႈ၊ ယဝ်ႉၵေႃႈ ၶိူင်ႈမၢၵ်ႇလူင် မစ်ႉသၢႆး ပႅတ်ႇလုၵ်ႈၼႆၶႃႈ ၼႂ်းပီ 2000 ပီလဵဝ်ၵူၺ်းၶႃႈဢေႃႈ။ ႁိူဝ်းမိၼ်တိုၵ်းၵူၺ်း 42 လမ်းၵမ်းလဵဝ်ၶႃႈ။ ယဝ်ႉၵေႃႈ ႁိူဝ်းမိၼ်တိုၵ်းၸိူဝ်းၼႆႉ ပေႃးဝႃႈမႃးတူၺ်းမိူဝ်ႈလဵဝ် ၶဝ်မႃးၸႂ်ႉတိုဝ်းၼႂ်းပၢင်တိုၵ်း တင်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၼမ်လိူဝ်ပိူၼ်ႈ။ ၼမ် တေလႆႈဝႃႈ မႃးတိုၵ်း မႃးၸႂ်ႉၼႂ်းၼႆႉ။ ဢေႃႈၶႃႈ။ ဢမ်ႇၸႂ်ႈၸႂ်ႉၼႂ်းပၢင်တိုၵ်းၼွၵ်ႈမိူင်း။ ဢေႃႈၶႃႈ။ မႃးၸႂ်ႉ ၸူဝ်ႈမီးမႃးၼႆႉၵေႃႈ ယင်းပႆႇယၢမ်ႈတိုၵ်းၼွၵ်ႈမိူင်းၼင်ႇၵဝ်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈ မႃးၸႂ်ႉ ပဵၼ်ယူႇၼႂ်းမိူင်းၵူၺ်းၼႆၶႃႈၼေႃႈ။ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း မိူၼ်ၸိူင်ႉၼင်ႇ ဢၼ်ၶဝ်မႃးတိုၵ်း KNU ၼႆႉ ဢၼ်ၶဝ်ၵႂႃႇတိုၵ်း KIA ၼႆႉ ၸိူဝ်းၼႆႉၶႃႈၼေႃႈ ၶဝ်ၸႂ်ႉႁိူဝ်းမိၼ်တိုၵ်းၸိူဝ်းၼႆႉၼႆၶႃႈ။ ၼွၵ်ႈလိူဝ်ၼၼ်ႉၶႃႈ ဝၢႆးမႃးၼႆႉၶႃႈၼေႃႈ သိုၵ်းမၢၼ်ႈလႄႈရတ်ႉသျႃးၶႃႈ ပႆလူင်းလၢႆးမိုဝ်း လိၵ်ႈႁူမ်ႈမၢႆၵၼ်ဝႆႉထႅင်ႈ တႃႇသိုဝ်ႉႁိူဝ်းမိၼ်တိုၵ်းၶိုတ်းၵၢပ်ႈ ဢၼ်မီးၸိုဝ်ႈဝႃႈ သူ 30 ၼႆၶႃႈ။ ၼၼ်ႉၵေႃႈ Su 30 ထႅင်ႈႁူၵ်းလမ်းၼႆၶႃႈဢေႃႈ။ တေသိုဝ်ႉထႅင်ႈႁိူဝ်းမိၼ် Su 30 ၼႆႉထႅင်ႈႁူၵ်းလမ်း။ မိူဝ်ႈလဵဝ်ၼႆႉ လူင်းလၢႆးမိုဝ်းၵၼ်ဝႆႉယဝ်ႉ။ မိူဝ်ႈသႃႇၸိတ်ႉသျူၺ်ႉမႃး ၼႂ်းပီ 2021 ၼႂ်းမိူဝ်ႈဢွၼ်ၼႃႈ ဢၼ်ဢမ်ႇပႆႇယိုတ်းဢမ်းၼၢတ်ႈၼၼ်ႉၶႃႈ။ ဢေႃႈၶႃႈ ၼႂ်းႁူဝ်ပီ လိူၼ်ထူၼ်ႈ 1 ၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ။ ဢေႃႈၶႃႈ ဢၼ်ၼၼ်ႉၵေႃႈ တေလႆႈႁၼ်ၸႅင်ႈလႅင်းလီဝႃႈ ၽႂ်ယူႇၽၢႆႇလင် တပ်ႉသိုၵ်းမၢၼ်ႈ ပႆႇၵေႃႈ ယၢၼ်သူႇၵူၼ်းမိူင်းႁူမ်ႈတုမ် သမ်ႉပဵၼ်ၽႂ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼၼ်ႉၵေႃႈ ႁၼ်လႆႈလီယဝ်ႉၼႆၶႃႈ။ ဢေႃႈ။ ႁူမ်ႈပႃးထႅင်ႈ မိူၼ်ၸိူင်ႉၼင်ႇ ရတ်ႉသျႃးၼႆႉၶႃႈၼေႃႈ၊ ပေႃးဝႃႈမႃးတူၺ်းငဝ်းလၢႆးမိူဝ်ႈလဵဝ်ၼႆၵေႃႈ ၼႂ်းၶွင်ႇသီႇၽၢႆႇႁူမ်ႇလူမ်ႈ ၸၢတ်ႈၸိုင်ႈလုမ်ႈၾႃႉၼႆႉ ၼႂ်းၸၢတ်ႈၸိုင်ႈလုမ်ႈၾႃႉ လၢႆလၢႆဢၼ်ၶႃႈၼေႃႈ၊ ပေႃးဝႃႈၵဵဝ်ႇလူၺ်ႈလွင်ႈမိူင်းႁူမ်ႈတုမ် ၶဝ်ၵေႃႈ ဢမ်ႇယွမ်းသၢၼ်ၶတ်း လွင်ႈသိုၵ်းမၢၼ်ႈယိုတ်းဢမ်းၼၢတ်ႈသေပွၵ်ႈၼၼ်ႉၼႆၶႃႈ။ ဢေႃႈၶႃႈ ပႆႇၵေႃႈ ဢမ်ႇၼႄၵၢင်ၸႂ်မႃးသေပွၵ်ႈၼႆၶႃႈၼေႃႈ။ ဢေႃႈၶႃႈ ၵဵဝ်ႇလူၺ်ႈလွင်ႈတၢင်းမိူင်းႁူမ်ႈတုမ်ၼႆႉၼႆၶႃႈ။ ဢေႃႈၶႃႈ ပေႃးၸိူင်ႉၼႆၵေႃႈ ႁဝ်းၶႃႈၶိုၼ်းမႃးတူၺ်း ၽၢႆႇပူၵ်းပွင်ၸွႆႈထႅမ်ၵၼ်ၼႆၶႃႈ။ ဢၼ်ၼႆႉၵေႃႈ ပေႃႈမႄႈပီႈၼွင်ႉၵူၼ်းမိူင်းၼႆၶႃႈ ဢေႃႈ ဢၼ်မီးၼမ်ႉၸႂ်သေတၼႃႇၼႆၶႃႈၼေႃႈ လႆႈႁူမ်ႈႁႅင်းတူဝ်ႁႅင်းၸႂ်ၵၼ်သေ ၸွႆႈထႅမ်တပ်ႉသိုၵ်းၸိုင်ႈတႆး RCSS/SSA ၼႆၶႃႈ။ ပီႈၼွင်ႉတႆးၶႃႈ ဢေႃႈ ဢၼ်ႁဵတ်းၵၢၼ်ႁႃၵိၼ်လဵင်ႉတွင်ႉယူႇ တီႈတၢင်းၼႂ်းမိူင်းၸိုင်ႈထႆး ၸူဝ်ႈၶၢဝ်းၼၼ်ႉၼႆၶႃႈ လႆႈႁူမ်ႈႁႅင်းႁူမ်ႈၸႂ်ၵၼ်သေ ၸုတုမ်ငိုၼ်းတွင်း ၸွမ်းၼင်ႇပွင်ပဵၼ်လႆႈလႄႈ ၸွႆႈထႅမ်ပၼ် ၵေႃႉသိုၵ်းၵေႃႉႁၢၼ် တပ်ႉသိုၵ်းၸိုင်ႈတႆး RCSS/SSA ဢၼ်တူၵ်းပုၼ်ႈၽွၼ်းယူႇဝႆႉ ၼႂ်းၼႃႈသိုၵ်းၸိုင်ႈတႆးပွတ်းႁွင်ႇ ၼႂ်းၸႄႈတွၼ်ႈၵျွၵ်ႉမႄး ယၢမ်းလဵဝ်ၼႆႉၼႆၶႃႈဢေႃႈ။ မိူဝ်ႈဝႃး ဝၼ်းထီႉ 21 လိူၼ်ဢေႇပရႄႇ ပီ 2021 ၼႆၶႃႈ လိူၼ် 5 မႂ်ႇ 10 ၶမ်ႈ ပီတႆး 2115 ၼီႈၼႆၶႃႈဢေႃႈ။ ၸုမ်းၸွႆႈၸိူဝ်ႉၸၢတ်ႈမိူင်းၾၢင်ၶႃႈ လႆႈဢဝ်ငိုၼ်းထႆး 18,800 ဝၢတ်ႇၼႆၶႃႈၼေႃႈ။ ၼႆႉၵေႃႈ ၸွႆႈထႅမ်သူင်ႇပၼ်တီႈ ၽူႈမီးပုၼ်ႈၽွၼ်း ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆးၼႆၶႃႈဢေႃႈ။ တႃႇႁႂ်ႈလႆႈပဵၼ်ႁႅင်းၸႂ်လႄႈ ၵႃႈၶဝ်ႈၵႃႈၽၵ်း ၵေႃႉသိုၵ်းၵေႃႉႁၢၼ် ဢၼ်တူၵ်းပုၼ်ႈၽွၼ်း ပၵ်းသဝ်းဝႆႉၼႂ်းၼႃႈသိုၵ်း ၸႄႈတွၼ်ႈၵျွၵ်ႉမႄးၼႆၶႃႈ။ လိူဝ်ၼၼ်ႉၶႃႈ ယင်းမီးပႃးထႅင်ႈ ၸၢႆးၶႅၵ်ႇ ၼၢင်းသႃႇ ၸၢႆးတွင်ႇ ၼၢင်းသူၺ်ႇဢိင်ႇၼႆၶႃႈၼေႃႈ၊ ၸၢႆးတေႃးၼႃႉ ၼၢင်းၶမ်းမူဝ်းၼႆၶႃႈ။ ၼႆႉၵေႃႈ ၸုတုမ်ၵၼ် ငိုၼ်းထႆး တေမီးယူႇ 1,500 ဝၢတ်ႇၼႆၶႃႈ။ ပႄႉၵေႃႈ မီးပႃးထႅင်ႈ ၼၢင်းယိင်းတႆးႁဝ်းၶႃႈ ၵေႃႉၼိုင်ႈၼႆၶႃႈ။ ဢၼ်ၼၼ်ႉၵေႃႈ လႆႈဢဝ်ငိုၼ်းထႆးထႅင်ႈ 1,000 ဝၢတ်ႇၼႆၶႃႈ။ ၸွႆႈထႅမ်ပၼ် ၵေႃႉသိုၵ်းတပ်ႉသိုၵ်းၸိုင်ႈတႆး ဢၼ်မီးၼႂ်းၼႃႈသိုၵ်းမိူၼ်ၵၼ်ၼႆၶႃႈ။ လွင်ႈဢၼ် ပေႃႈမႄႈပီႈၼွင်ႉၵူၼ်းမိူင်းတႆးလႄႈ ပီႈၼွင်ႉႁႅင်းၵၼ် ၼႂ်းမိူင်းတႆးႁဝ်းၶႃႈ ဢၼ်မီးယူႇတၢင်းၼွၵ်ႈမိူင်းၸိူဝ်းၼႆႉၼႆၶႃႈၼေႃႈ လႆႈဢဝ်ၶူဝ်းၶွင်ၵိၼ်ယႅမ်ႉ ဢိၵ်ႇတင်း ၶူဝ်းၼုင်ႈတၢင်းဝၢႆး ႁူမ်ႈပႃးထႅင်ႈ ငိုၼ်းတွင်းၸိူဝ်းၼႆႉ ၸွႆႈထႅမ်မႃးတီႈ တပ်ႉသိုၵ်းၸိုင်ႈတႆး RCSS/SSA ၼႆၵေႃႈ ယူႇတီႈမုၵ်ႉၸုမ်း ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ၵေႃႈ ပဵၼ်ဢၼ်ယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ၵူႈၸဝ်ႈၵူႈၵေႃႉ တေႃႇထိုင်ဝၼ်းမိူဝ်ႈၼႆႉယူႇၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယုၵ်ႉယွင်ႈဢဝ်ၼမ်ႉၸႂ် ဢၵုင်ႇမုၼ်းပီႈၼွင်ႉၶဝ် ၵူႈၵေႃႉၶႃႈၼေႃႈ ဢၼ်လႆႈၸွႆႈထႅမ်မႃး ပုၼ်ႈတႃႇ ၵေႃႉသိုၵ်းတပ်ႉသိုၵ်းၸိုင်ႈတႆးႁဝ်းၶႃႈယူႇၼႆၶႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈ ၶိုၼ်းသိုပ်ႇၵႂႃႇထႅင်ႈ လွင်ႈသိုၵ်းမၢၼ်ႈထႅင်ႈဢိတ်းၼိုင်ႈၼႆၶႃႈၼေႃႈ။ ဝၢႆးၶဝ်ယိုတ်းဢမ်းၼၢတ်ႈၸိုင်ႈမိူင်းမႃးၼႆႉ ၸိုင်ႈမိူင်းၼႂ်းယူးရူပ်ႉ ႁူမ်ႈပႃးတင်းဢမေႇရိၵၢၼ်ႇ မိူင်းဢဵၼ်ႁႅင်းယႂ်ႇၸိူဝ်းၼႆႉၼႆၵေႃႈ ဢွၼ်ၵၼ်ပိၵ်ႉဢိုတ်းပၢႆးမၢၵ်ႈမီး ၶွင်ႇသီႇသိုၵ်းမၢၼ်ႈ ႁူမ်ႈပႃးတင်းပိၵ်ႉဢိုတ်း လွင်ႈၵၢၼ်ဢႅဝ်ႇလႄႇ ၼႂ်းၵုၼ်ယူးရူပ်ႉၸိူဝ်းၼႆႉပႃးယူႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ၽၢႆႇတၢင်းဢမေႇရိၵၢၼ်ႇၶႃႈ ၶိုၼ်းပိၵ်ႉဢိုတ်းပၢႆးမၢၵ်ႈမီး ၵၢၼ်ႁဵတ်းဢွၵ်ႇၵႃႉၶၢႆ ၶွင်ၶွမ်ႇပၼီႇသိုၵ်းမၢၼ်ႈထႅင်ႈဢၼ်ၼိုင်ႈၶႃႈဢေႃႈ။ ဢၼ်ၵဵဝ်ႇၸွမ်းႁဵတ်းဢွၵ်ႇၵၢၼ်ၵႃႉၶၢႆၶႆႇမုၵ်ႉ လႄႈ ၵၢၼ်ၵႃႉၶၢႆမႆႉၼႆၶႃႈဢေႃႈ။ ဢၼ်ၼႆႉၵေႃႈပဵၼ်ၶွမ်ႇပၼီႇၶွင်တပ်ႉသိုၵ်းမၢၼ်ႈၼႆၶႃႈ။ ၽၢႆႇဢမေႇရိၵၢၼ်ႇၶဝ်ၶိုၼ်းပိၵ်ႉဢိုတ်းထႅင်ႈၵမ်းၼိုင်ႈၶႃႈၼေႃႈ ပဵၼ်ၶွမ်ႇပၼီႇဢၼ်ၼႆႉ မိူဝ်ႈပူၼ်ႉမႃးၵေႃႈယၢမ်ႈပိၵ်ႉဢိုတ်းယဝ်ႉ ပဵၼ်ၶွမ်ႇပၼီႇ MEC လႄႈ MEHL ၼၼ်ႉၶႃႈၼေႃႈ။ ၵမ်းၼႆႉသမ်ႉၶိုၼ်းပိၵ်ႉဢိုတ်းထႅင်ႈၶွမ်ႇပၼီႇဢၼ်ၼႆႉၼႆၶႃႈ။ မိူဝ်ႈဝၼ်းထီႉ 21 လိူၼ်ထူၼ်ႈ 4 လိူၼ် 5 မႂ်ႇ 10 ၶမ်ႈၶႃႈ ၽွင်းလူင်ၽၢႆႇၽၼ်ႇတႃႇငိုၼ်းတွင်းမိူင်းဢမေႇရိၵၢၼ်ႇၼႆၶႃႈဢေႃႈ ပိုၼ်ၽၢဝ်ႇဢဝ်တၢင်းၽိတ်း ပိၵ်ႉဢိုတ်းပၢႆးမၢၵ်ႈမီး ၵၢၼ်ႁဵတ်းဢွၵ်ႇၵႃႉၶၢႆၶႆႇမုၵ်ႉ လႄႈ ၵၢၼ်ၵႃႉၶၢႆမႆႉ ဢၼ်ၵဵဝ်ႇၶွင်ႈတင်းတပ်ႉသိုၵ်းမၢၼ်ႈထႅင်ႈၼႆၶႃႈ။ ဢၼ်ၼႆႉယူႇတီႈဢမေႇရိၵၢၼ်ႇပိၵ်ႉဢိုတ်းထႅင်ႈၶႃႈ။ ၼႂ်းလိၵ်ႈပိုၼ်ၽၢဝ်ႇၽွင်းလူင်ၽၢႆႇၽၼ်ႇတႃႇငိုၼ်းတွင်းမိူင်းဢမေႇရိၵၢၼ်ႇၼၼ်ႉ ပႃးဝႆႉဝႃႈ လႆႈဢဝ်ၸိုဝ်ႈသဵင်ၶွမ်ႇပၼီႇ ၵၢၼ်ႁဵတ်းဢွၵ်ႇၵႃႉၶၢႆၶႆႇမုၵ်ႉ လႄႈ ၵၢၼ်ၵႃႉၶၢႆမႆႉၼႆၶႃႈ ဢၼ်ၽၢႆႇမၢၼ်ႈမီးဝႆႉဝႃႈ မြန်မာ့သစ်လုပ်ငန်း လႄႈ မြန်မာ့ပုရႄးထုတ်လုပ်ရေး ၼႆၶႃႈၼေႃႈ။ ဢေႃႈၶႃႈ ၶွမ်ႇပၼီႇဢၼ်ၼႆႉၶႃႈ ဢၼ်ၵဵဝ်ႇၶွင်ႈတင်းတပ်ႉသိုၵ်းမၢၼ်ႈ ၶဝ်ႈၼႂ်းၸိုဝ်ႈသဵင်လူႉ blacklist ဝႆႉယဝ်ႉၼႆၶႃႈ။ ဢမေႇရိၵၢၼ်ႇ ဢဝ်ၶဝ်ႈၼႂ်းၸိုဝ်ႈသဵင်လူႉပႅတ်ႈၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၶွမ်ႇပၼီႇသွင်ဢၼ်ၼႆႉၶႃႈ ပဵၼ်ၵၢၼ်ငၢၼ်း ဢၼ်ႁႃငိုၼ်းတွင်းၵမ်ႉထႅမ်ပၼ်တပ်ႉသိုၵ်းမၢၼ်ႈယိုတ်းဢမ်းၼၢတ်ႈလႄႈ ၸင်ႇလႆႈဢဝ်တၢင်းၽိတ်းပိၵ်ႉဢိုတ်းပၢႆးမၢၵ်ႈမီးထႅင်ႈဝႃႈၼႆၶႃႈ။ ၽွင်းလူင်ၽၢႆႇၼွၵ်ႈမိူင်း မိူင်းဢမေႇရိၵၢၼ်ႇၶႃႈၼေႃႈ ဢႅၼ်ႇထူဝ်ႇၼီႇ ပလိင်ႇၶိၼ်ႇ ၼႆၶႃႈ ၵေႃႉၼႆႉၵေႃႈယၢမ်ႈပိုၼ်ၽၢဝ်ႇဝႃႈ ၶွမ်ႇပၼီႇၵၢၼ်ငၢၼ်း ဢိၵ်ႇတင်းသၢႆသဵၼ်ႈတၢင်း ဢၼ်တေၵမ်ႉထႅမ်ပၼ်တပ်ႉသိုၵ်းမၢၼ်ႈယိုတ်းဢမ်းၼၢတ်ႈၸိူဝ်းၼၼ်ႉတင်းမူတ်းၼႆၶႃႈ လူင်ပွင်ၸိုင်ႈဢမေႇရိၵၢၼ်ႇ တေသိုပ်ႇဢဝ်တၢင်းၽိတ်းပိၵ်ႉဢိုတ်းပၢႆးမၢၵ်ႈမီးၵႂႃႇထႅင်ႈယူႇၼႆၶႃႈ။ ဢမ်ႇၵွမ်ႉၵႃႈမွၵ်ႈၼႆႉၵူၺ်းၶႃႈၼေႃႈ တေသိုပ်ႇဢဝ်တၢင်းၽိတ်းၵႂႃႇထႅင်ႈယူႇၼႆၶႃႈ။ လူင်ပွင်ၸိုင်ႈဢမေႇရိၵၢၼ်ႇ တေသိုပ်ႇၵမ်ႉထႅမ်ပၼ်ႁႅင်း ၵူၼ်းမိူင်းႁူမ်ႈတုမ် ဢၼ်သၢၼ်ၶတ်းတပ်ႉသိုၵ်းမၢၼ်ႈယိုတ်းဢမ်းၼၢတ်ႈသေ ယူႇတီႈၽွင်းလူင်ၽၢႆႇၼွၵ်ႈမိူင်း မိူင်းဢမေႇရိၵၢၼ်ႇ ဢႅၼ်ႇထူဝ်ႇၼီႇ ပလိင်ႇၶိၼ်ႇ ၼႆၵေႃႈ လႆႈတိုၵ်းသူၼ်းၶွင်ႇသီႇသိုၵ်းမၢၼ်ႈ ႁႂ်ႈၵိုတ်းယိုတ်းလွင်ႈ ႁဵတ်းႁၢႆႉၸႃႉ လွင်ႈႁဵတ်းႁုၵ်ႉႁၢႆႉၸႃႉ ၼိူဝ်ၵူၼ်းမိူင်းႁူမ်ႈတုမ်ၼႆၶႃႈ။ ယဝ်ႉၵေႃႈ ႁႂ်ႈပွႆႇပၼ်ၵူၼ်းဢၼ်ထုၵ်ႇတီႉၺွပ်းဝႆႉတင်းသဵင်ႈလႄႈ ႁႂ်ႈၶိုၼ်းၵေႃႇတင်ႈမိူင်းႁူမ်ႈတုမ် ၾႅတ်ႇတရႄႇ တီႇမူဝ်ႇၶရေႇသီႇယူႇ ႁႂ်ႈၵေႃႇတင်ႈၶၼ်ၶၼ်ဝႆးဝႆးၼၼ်ႉၶႃႈ။ ၸွမ်းၼင်ႇၸုမ်းလူလွမ်ၸွႆႈထႅမ်ၵူၼ်းတူၵ်းၶွၵ်ႈၵၢၼ်မိူင်း AAPP ပိုၼ်ၽၢဝ်ႇဝႆႉၼၼ်ႉၶႃႈ။ တႄႇဢဝ်ဝၼ်းထီႉ 1 လိူၼ်ထူၼ်ႈ 2 ပီ 2021 ဝၼ်းဢၼ်တပ်ႉသိုၵ်းမၢၼ်ႈ ယိုတ်းဢမ်းၼၢတ်ႈၸိုင်ႈမိူင်းမႃး တေႃႇပေႃးထိုင် မိူဝ်ႈဝႃးဝၼ်းထီႉ 21 လိူၼ်ထူၼ်ႈ 4 ယၢမ်းၵၢင်ၶိုၼ်း 11 မူင်းၼႆႉၶႃႈ ၵူၼ်းမိူင်းဢၼ်ဢမ်ႇမီးတၢင်းၽိတ်းသင် ထုၵ်ႇၶွင်ႇသီႇသိုၵ်းမၢၼ်ႈ ပိုတ်းယိုဝ်းၶႃႈႁႅမ်တၢႆၵႂႃႇၼႆႉ မီးထိုင် 739 ၵေႃႉၼႆၶႃႈ။ ၵူၼ်းဢၼ်ထုၵ်ႇတီႉၺွပ်းမီးထိုင် 4361 ၵေႃႉယဝ်ႉ ဝႃႈၼႆၶႃႈဢေႃႈ။ ၵူၼ်းမိူင်းဢၼ်လႆႈလူႉသဵင်ႈတၢႆၵႂႃႇၸိူဝ်းၼႆႉၼႆၶႃႈ။ ယွၼ်ႉပိူဝ်ႈၼၼ်ၼႆၶႃႈၼေႃႈ ၵူႈမိူင်းမိူင်း ပေႃးမႃးတၢင်းဢမေႇရိၵၢၼ်ႇၶဝ်ၸိူဝ်းၼႆႉၼႆၵေႃႈ ဢဝ်တၢင်းၽိတ်း ပိၵ်ႉဢိုတ်းပၢႆးမၢၵ်ႈမီး ၶွင်ႇသီႇသိုၵ်းမၢၼ်ႈဝႆႉယူႇ ၵူႈလၢႆးၵူႈၽၢႆႇၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၽေးၶုၼ်ၽေးမိူၵ်ႈလိူင်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈ လၢႆးတုမ်ႇတွပ်ႇ ဢၼ်ၼွၵ်ႈမိူင်း မိူင်းႁိမ်းႁွမ်း မီးတေႃႇမိူင်းႁူမ်ႈတုမ်ၼႆၶႃႈဢေႃႈ။ ၵမ်းၼႆႉၵေႃႈ မႃးတူၺ်းတၢင်းမိူင်းတႆးပွတ်းႁွင်ႇဢိတ်းၼိုင်ႈၼႆၶႃႈ။ ဢၼ်ၼႆႉၵေႃႈ ၽေးၵိုင်ႉၵၢင်ႉၼႆၶႃႈဢေႃႈ။ ၵႃးတၢင်ႇၼမ်ႉမၼ်းၶႃႈ လႆႈၵိုင်ႉၵၢင်ႉ ဝႄႈလူတ်ႉၶိူင်ႈသေ ဝႄႈလူတ်ႉၶိူင်ႈၼႆၶႃႈၼေႃႈ။ ဢေႃႈၶႃႈ လႄႈၵေႃႈ ၵႂႃႇၽႃႇၺႃးပၢႆႈၶဝ်ႈဝဵင်းၵျွၵ်ႉမႄးၼႆၶႃႈဢေႃႈ။ လႆႈၵူၼ်ႇၵွႆၵႂႃႇ ၵမ်ႈၽွင်ႈ မိူၼ်ၸိူင်ႉၼင်ႇ ပီႈၼွင်ႉၶႃႈ လႆႈႁၼ်ၼႂ်းၶႅပ်းႁၢင်ႈၼႆႉၼႆၶႃႈ။ ဢၼ်ၼႆႉၵေႃႈ ပဵၼ်ၵႂႃႇမိူဝ်ႈၼႆႉ ဝၼ်းထီႉ 22 ၼႆႉၼႆၶႃႈဢေႃႈ။ ၵူၼ်းလူႉတၢႆမၢတ်ႇၸဵပ်းတႄႉၵေႃႈ ယင်းပႆႇလႆႈႁပ်ႉႁူႉၸွမ်းၼႆၶႃႈဢေႃႈ။ ဢၼ်ၼႆႉၵေႃႈ ႁဝ်းလႆႈၾၢင်ႉၵၼ်ၽွင်ႈၼႆၶႃႈ။ မိူဝ်ႈႁေႃႈလူတ်ႉႁေႃႈၵႃး ၸွမ်းၼိူဝ်သဵၼ်ႈတၢင်းသၢႆတၢင်းၸိူဝ်းၼၼ်ႉၼႆၶႃႈၼေႃႈ။ ဝၢၼ်ႈမိူင်းလႅၵ်ႈလၢႆႈမႃး လူတ်ႉၶိူင်ႈလူတ်ႉၵႃးၸိူဝ်းၼႆႉၵေႃႈ ၼမ်မႃးၼႆၶႃႈၼေႃႈ။ ဢေႃႈၶႃႈ။ ၽႂ်ၵေႃႈ ပေႉၵႃႈမၼ်းလႆႈ သိုဝ်ႉၶီႇလႆႈၼႆၶႃႈၼေႃႈ။ ၵူၺ်းၼႃႇဝႃႈ သင်ၸိူဝ်ႉဝႃႈ ပဵၼ်ၵႂႃႇသေၸိူဝ်ႉသေလွင်ႈလႄႈ လႆႈလူႉသၢႆၸႂ်ၵႂႃႇၼႆၵေႃႈ သၢႆၸႂ်ၵူၼ်းၼိုင်ႈၵေႃႉတႄႉၵေႃႈ ၼိုင်ႈၵေႃႉတေႃႇၼိုင်ႈၵေႃႉ မၼ်းၵေႃႈပဵင်းၵၼ်ၵူၺ်းၼႆၶႃႈၼေႃႈ။ ဢၼ်ၼႆႉ ထုၵ်ႇလီလႆႈၾၢင်ႉၵၼ်တႄႉတႄႉၼႆၶႃႈဢေႃႈ။ ဢေႃႈၶႃႈ။ ဢၼ်ၼႆႉၵေႃႈ မီးပီႈၼွင်ႉၶဝ် မႃးႁၼ်ၶွမ်းမႅၼ်ႉ ၼႂ်းသိုဝ်ႇၶၢဝ်ႇႁဝ်းၶႃႈၼႆၶႃႈၼေႃႈ။ ဢၼ်ႁဝ်းၶႃႈ လႆႈတၢင်ႇဝႆႉ ၽၢႆႇလိၵ်ႈလၢႆးၼၼ်ႉၶႃႈ။ ႁဵတ်းပၢႆႉမႂ်ႇၶိုၼ်းသေၼႆၶႃႈဢေႃႈ။ ဢေႃႈၶႃႈ။ ႁႂ်ႈသႂ်ႇဢဝ်လိၵ်ႈတႆးဢဝ် ၼႆၸိူင်ႉၼႆၼႆၶႃႈၼေႃႈ။ ဢၼ်ၼႆႉၵေႃႈ ထုၵ်ႇလီႁၼ်ထိုင်ၵမ်ႉထႅမ်ၸွမ်းယူႇၼႆၶႃႈၼေႃႈ။ ဢေႃႈၶႃႈ။ ယွၼ်ႉပိူဝ်ႈဝႃႈ မၼ်းၵေႃႈပဵၼ်တီႈၼႂ်းမိူင်းတႆးပွတ်းဢွၼ်ႇတွၼ်ႈၼိုင်ႈၼႆၶႃႈဢေႃႈ။ ၼႂ်းမိူင်းတႆးႁဝ်းၶႃႈ မိူၼ်ၵၼ် ယွၼ်ႉပိူဝ်ႈဝႃႈ ၽေးၵိုင်ႉၵၢင်ႉၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ။ ၽႂ်ၵေႃႈဝႄႈဢမ်ႇလွတ်ႈလႆႈ ႁႂ်ႈဝႆႉ သင်ၸိူဝ်ႉဝႃႈ ႁေႃႈလူတ်ႉႁေႃႈၵႃးၼႆၵေႃႈ ႁႂ်ႈဝႆႉသတိၵၼ်ၽွင်ႈၼႆၶႃႈ။ ဢေႃႈၶႃႈ ၵမ်းၼႆႉၵေႃႈ ႁဝ်းၶႃႈၶိုၼ်းသိုပ်ႇၵႂႃႇထႅင်ႈတွၼ်ႈၶၢဝ်ႇၼွၵ်ႈမိူင်းဢိတ်းၼိုင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်းလိုဝ်းလင်ၵႂႃႇ ၼႂ်းၽွင်းယၢမ်းၼႆႉ တေလႆႈဝႃႈ မိူဝ်ႈဝႃးမႃးတင်းမိူဝ်ႈၼႆႉၼႆၶႃႈဢေႃႈ။ ႁိူဝ်းလမ်ၼမ်ႉၶွင်ဢိၼ်ႇတူဝ်ႇၼီးသျႃးလမ်းၼိုင်ႈၶႃႈ ၶၢတ်ႇၵၢၼ်ၵပ်းသိုပ်ႇ ၸူမ်ႁၢႆၵႂႃႇၼႂ်းၼမ်ႉပၢင်ႇလၢႆႇၼႆၶႃႈ။ ဢၼ်ၼႆႉပဵၼ်ႁိူဝ်းလမ်ၼမ်ႉၶွင်ဢိၼ်ႇတူဝ်ႇၼီးသျႃးၵမ်းသိုဝ်ႈ။ ဢၼ်ၼႆႉၵေႃႈ ၵိုင်ႉၵၢင်ႉႁၢႆၵႂႃႇၼႂ်းၼႃႈၼမ်ႉပၢင်ႇလၢႆႇ ႁဵတ်းႁႂ်ႈၵူႈမိူင်းမိူင်းၵေႃႈ ဢွၼ်ၵၼ်မႆႈၸႂ်ၶႃႈၼေႃႈ တူၵ်းၸႂ်ၸွမ်းၼႆၶႃႈ။ ဢေႃႈၶႃႈ မိူဝ်ႈဝၼ်းထီႉ 21 လိူၼ်ထူၼ်ႈ 4 ၼႂ်းဝၼ်းလိူၼ် 5 မႂ်ႇ 10 ၶမ်ႈ မိူဝ်ႈဝႃးၼႆႉၶႃႈ ႁိူဝ်းလမ်ၼမ်ႉၶွင်တပ်ႉၼမ်ႉမိူင်းဢိၼ်ႇတူဝ်ႇၼီးသျႃးလမ်းၼိုင်ႈၶႃႈ ဢၼ်မီးၵူၼ်းသိုၵ်းၼႂ်းႁိူဝ်းႁူမ်ႈတင်းမူတ်း 53 ၵေႃႉၼႆၶႃႈ။ ၼႂ်းႁိူဝ်းၼၼ်ႉမီး ဢၼ်ၵူၼ်းသိုၵ်းၶဝ်မီး 53 ၵေႃႉၶႃႈ။ ယဝ်ႉၵေႃႈ ႁိူဝ်းလမ်ၼမ်ႉလမ်းၼႆႉၶႃႈဢေႃႈ တိုၵ်ႉၽိုၵ်းသိုၵ်းယူႇၼႂ်းၼမ်ႉပၢင်ႇလၢႆႇ တီႈၽၢႆႇႁွင်ႇၵုၼ်ပႃႇလီႇၼႆၶႃႈ။ လႆႈၶၢတ်ႇၵၢၼ်ၵပ်းသိုပ်ႇသေၵေႃႈ ၸူမ်ႁၢႆၵႂႃႇၼႂ်းၼမ်ႉပၢင်ႇလၢႆႇ တီႈၵမ်းလိုၼ်းသုတ်း ဢၼ်ၵပ်းသိုပ်ႇလႆႈၼႆႉတႄႉၵေႃႈ တေပဵၼ်တီႈႁိမ်းၽၢႆႇႁွင်ႇ တီႈၵုၼ်ပႃႇလီႇၼၼ်ႉၼႆၶႃႈ။ ႁိူဝ်းလမ်ၼမ်ႉၶွင်တပ်ႉၼမ်ႉမိူင်းဢိၼ်ႇတူဝ်ႇၼီးသျႃး ဢၼ်တိုၵ်ႉၽိုၵ်းသိုၵ်းယူႇၼၼ်ႉၶႃႈ ဢၼ်ၸူမ်ႁၢႆၵႂႃႇၽၢႆႇႁွင်ႇၵုၼ်ပႃႇလီႇၼႆႉ ပဵၼ်ႁိူဝ်းလမ်ၼမ်ႉ သႅၼ်း KRI 402 ၼႆၶႃႈ။ ၼမ်ႉၼၵ်းႁိူဝ်းမီး 1395 တၢၼ်ႇၼႆၶႃႈဢေႃႈ။ မိူင်းၵျႃႇမၼီႇႁဵတ်းဢွၵ်ႇမိူဝ်ႈပီ 1970 ၼႆၶႃႈ။ မိူဝ်ႈၼႂ်းပီ 2012 ၼၼ်ႉ လႆႈၶိုၼ်းမႄးၵုမ်းလုမ်းလႃးတီႈမိူင်းၵူဝ်းရီးယႃးၸၢၼ်း ႁိုင် 2 ပီၼႆၶႃႈဢေႃႈ။ ဢၼ်ၼႆႉႁဝ်းၶႃႈလႆႈႁူႉၸွမ်းၼင်ႇသိုဝ်ႇၶၢဝ်ႇၼွၵ်ႈမိူင်းဢွၵ်ႇဝႆႉၶႃႈ။ ဢၼ်ႁဵတ်းဢွၵ်ႇတႄႉၵေႃႈ ပီ 1970 ၼႆၶႃႈဢေႃႈ။ ၼမ်ႉၼၵ်းမီး 1395 တၢၼ်ႇ ၵျႃႇမၼီႇ ပဵၼ်မိူင်းၵျႃႇမၼီႇႁဵတ်းဢွၵ်ႇၼႆၶႃႈ။ ၽူႈပွင်ၵၢၼ်သိုၵ်းတပ်ႉသိုၵ်းဢိၼ်ႇတူဝ်ႇၼီးသျႃးလၢတ်ႈဝႃႈ ႁိူဝ်းလမ်ၼမ်ႉဢၼ်ၶၢတ်ႇၵၢၼ်ၵပ်းသိုပ်ႇသေ ၸူမ်ႁၢႆၵႂႃႇၼႂ်းၼမ်ႉပၢင်ႇလၢႆႇ တီႈၽၢႆႇႁွင်ႇၵုၼ်ပႃႇလီႇ တီႈဢိၼ်ႇတူဝ်ႇၼီးသျႃးၼႆႉၶႃႈ လႆႈၸီႉသင်ႇႁိူဝ်းသိုၵ်းၸွမ်းသွၵ်ႈႁႃဝႆႉယူႇၼႆၶႃႈဢေႃႈ။ တီႈၼႂ်းမိူင်းၶဝ်ၵေႃႈ သွၵ်ႈႁႃဝႆႉယူႇ။ ၼွၵ်ႈလိူဝ်သေၼၼ်ႉ ၽၢႆႇတၢင်းဢိၼ်ႇတူဝ်ႇၼီးသျႃး ယင်းလႆႈယွၼ်းတၢင်းၸွႆႈထႅမ်တီႈၽၢႆႇၵႅတ်ႇၶႄမိူင်းဢေႃးသထရေးလီးယႃး လႄႈ မိူင်းသိင်ႇၵပူဝ်ႇ ႁႂ်ႈၸွႆႈႁႃၸွမ်းထႅင်ႈယူႇၼႆၶႃႈ။ ယွၼ်ႉပိူဝ်ႈႁိူဝ်းလမ်ၼမ်ႉဢၼ်ၼႆႉ ၶၢတ်ႇၵၢၼ်ၵပ်းသိုပ်ႇၸူမ်ႁၢႆၵႂႃႇ လႆႈယွၼ်း တၢင်းၸွႆႈထႅမ်ၼွၵ်ႈမိူင်းပႃးၼႆၶႃႈ။ ဢေႃႈၶႃႈ တႃႇတေႁႃႁိူဝ်းလမ်ၼမ်ႉလမ်းၼႆႉၼႆၶႃႈ။ သိုဝ်ႇၶၢဝ်ႇမၢင်ဢၼ်တႄႉၵေႃႈလၢတ်ႈဝႃႈ ႁိူဝ်းလမ်ၼမ်ႉ KRI Sen 402 ၼႆႉၶႃႈၼေႃႈ ၶွင်တပ်ႉၼမ်ႉမိူင်းဢိၼ်ႇတူဝ်ႇၼီးသျႃးၼႆႉၶႃႈ ဝၢႆးသေၽူႈမီးပုၼ်ႈၽွၼ်းၶဝ်ၸီႉသင်ႇႁႂ်ႈႁေႃႈၶဝ်ႈၼႂ်းၼႃႈၼမ်ႉဢၼ်လိူၵ်ႈယဝ်ႉ ၸင်ႇလႆႈၶၢတ်ႇၵၢၼ်ၵပ်းသိုပ်ႇသေ ၸူမ်ႁၢႆၵႂႃႇၼႆၶႃႈ။ ဢမ်ႇၸႂ်ႈဝႃႈ ယူႇယူႇ ဢဝ်တိုၵ်ႉၽိုၵ်းသိုၵ်းယူႇသေ ၸူမ်ႁၢႆၵႂႃႇၸိူင်ႉၼၼ် လၢႆလၢႆဢမ်ႇၸႂ်ႈၶႃႈၼေႃႈ။ ဢေႃႈၶႃႈ ၵမ်းလိုၼ်းသုတ်းတႄႉၵေႃႈ လႆႈဝႃႈ ၽၢႆႇၽူႈမီးပုၼ်ႈၽွၼ်းၶဝ် ၸီႉသင်ႇႁႂ်ႈႁိူဝ်းလမ်ၼမ်ႉလမ်းၼႆႉ ႁႂ်ႈႁေႃႈၶဝ်ႈလူင်းလိုၵ်ႉၵႂႃႇၼႂ်းၼႃႈၼမ်ႉပၢင်ႇလၢႆႇသေ ၸင်ႇလႆႈၶၢတ်ႇၵၢၼ်ၵပ်းသိုပ်ႇၵႂႃႇၼႆၶႃႈဢေႃႈ။ ဢေႃႈၶႃႈ ၶိူင်ႈမၼ်းမီးလွင်ႈၶွင်ႉၶၢမ်ႇၶႃႈႁိုဝ် ဢမ်ႇၼၼ်ၵေႃႈ ၵႂႃႇၵႆလိူဝ်သေ ၶွပ်ႇၶဵတ်ႇဢၼ်တေတိတ်းတေႃႇၵပ်းသိုပ်ႇလႆႈႁိုဝ် ၼႆၸိူင်ႉၼႆၵေႃႈ ဢေႃႈၶႃႈ ထုၵ်ႇလီဝူၼ်ႉယူႇၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ လႆႈၶေႃႈသင်ႇ ဝႃႈ ၽၢႆႇၼိူဝ်ၼၼ်ႉၶႃႈ။ ၽၢႆႇၼိူဝ် ဢေႃႈၶႃႈ ႁႂ်ႈလမ်ၼမ်ႉလူင်းလိုၵ်ႉလိူဝ်သေၼၼ်ႉထႅင်ႈၼႆၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ဢေႃႈၶႃႈ မိူင်းဢိၼ်ႇတူဝ်ႇၼီးသျႃးၼႆႉၶႃႈ မီးဝႆႉႁိူဝ်းလမ်ၼမ်ႉယူႇႁႃႈလမ်းၼႆၶႃႈဢေႃႈ။ တင်းမိူင်းၼႆႉ မီးႁိူဝ်းလမ်ၼမ်ႉႁႃႈလမ်းၼႆၶႃႈ။ ပႃးႁိူဝ်းလမ်ၼမ်ႉဢၼ်ၸူမ်ႁၢႆၵႂႃႇၼႆႉ ထႅင်ႈလမ်းၼိုင်ႈၼႆၶႃႈ။ ပေႃးဝႃႈပႃးႁိူဝ်းၼႆႉၵေႃႈ မီးဝႆႉယူႇႁႃႈလမ်းၼႆၶႃႈ။ ၵူၺ်းၵႃႈဝႃႈ ပွၵ်ႈၵမ်းၼႆႉ ဢၼ်ႁိူဝ်းလမ်ၼမ်ႉၶဝ်ၸူမ်ႁၢႆၵႂႃႇၼႂ်းၼမ်ႉပၢင်ႇလၢႆႇၼႆႉ တေလႆႈဝႃႈပဵၼ်ပွၵ်ႈဢွၼ်တၢင်းသုတ်း ယဝ်ႉၵေႃႈပဵၼ်ႁိူဝ်းလမ်ၼမ်ႉပွၵ်ႈဢွၼ်တၢင်းသုတ်းၶဝ်ၼႆၶႃႈ။ ၸိူင်ႉၼႆ လွင်ႈၸိူင်ႉၼႆၵူၺ်းၼင်ႇၵဝ်ႇၶႃႈ မိူဝ်ႈၼႂ်းပီ 2017 ပူၼ်ႉမႃးၼႆႉၶႃႈ ႁိူဝ်းလမ်ၼမ်ႉၶွင်တပ်ႉသိုၵ်းမိူင်းဢႃႇၵျႅၼ်ႇတီးၼႃးလမ်းၼိုင်ႈၼႆႉ ဢၼ်မီးၵူၼ်းသိုၵ်းယူႇၼႂ်းႁိူဝ်း 44 ၵေႃႉၼႆႉၵေႃႈ ယၢမ်ႈၶၢတ်ႇၵၢၼ်ၵပ်းသိုပ်ႇသေ ၸူမ်ႁၢႆၵႂႃႇၼႂ်းၼမ်ႉသမုတ်ႉတရႃႇဢႅတ်ႉတလၼ်ႇတိၵ်ႉမိူၼ်ၵၼ်ၼႆၶႃႈ။ တီႈၼႂ်းသမုတ်ႉတရႃႇဢႅတ်ႉတလၼ်ႇတိၵ်ႉတႄႉၵေႃႈ ယၢမ်ႈၸူမ်ႁၢႆယူႇပွၵ်ႈၼိုင်ႈ ဢၼ်ႁိူဝ်းလမ်ၼမ်ႉၶဝ်ၸူမ်ႁၢႆၸိူင်ႉၼႆၼႆၶႃႈ။ ၵူၺ်းၵႃႈ တႆးၽၢႆႇတၢင်းၼႂ်းၵုၼ်ဢေးသျႃးၼႆႉတႄႉ တေလႆႈဝႃႈ ပွၵ်ႈၼႆႉပဵၼ်ပွၵ်ႈဢွၼ်တၢင်းသုတ်း ပုၼ်ႈတႃႇမိူင်းဢိၼ်ႇတူဝ်ႇၼီးသျႃးၼႆၶႃႈၼေႃႈ။ ဢေႃႈၶႃႈ ဢၼ်ႁိူဝ်းလမ်ၼမ်ႉၸူမ်ႁၢႆၵႂႃႇၼႂ်းၼမ်ႉပၢင်ႇလၢႆႇၸိူင်ႉၼႆၼႆၶႃႈ။ မိူဝ်ႈပီ 2017 ဢၼ်ႁိူဝ်းလမ်ၼမ်ႉဢႃႇၵျႅၼ်ႇတီးၼႃးၼၼ်ႉတႄႉၶႃႈ ၸူမ်ႁၢႆၼႂ်းၼမ်ႉသမုတ်ႉတရႃႇၼၼ်ႉတႄႉၼႆၶႃႈ ႁိုင်မွၵ်ႈ 1 ပီယဝ်ႉ ၽူႈမီးပုၼ်ႈၽွၼ်းၶဝ် တီႈမိူင်းဢႃႇၵျႅၼ်ႇတီးၼႃးၶဝ်ၶႃႈၼေႃႈ လႆႈလၢတ်ႈတီႈသိုဝ်ႇၶၢဝ်ႇဝႃႈ ၶိုၼ်းသွၵ်ႈႁႃႁၼ်ႁိူဝ်းလမ်ၼမ်ႉဢၼ်ၸူမ်ႁၢႆၵႂႃႇၼႂ်းၼမ်ႉသမုတ်ႉတရႃႇၼၼ်ႉယူႇၼႆၶႃႈ။ ၵူၺ်းၵႃႈဝႃႈ ဝၢႆးမႃး လႆႈႁူႉဝႃႈပဵၼ်ယွၼ်ႉပိူဝ်ႈၶိူင်ႈၸၢၵ်ႈၶဝ်မီးပၼ်ႁႃလႄႈ ႁိူဝ်းလမ်ၼမ်ႉၶွင်ဢႃႇၵျႅၼ်ႇတီးၼႃး ၸင်ႇလႆႈၸူမ်ၵႂႃႇၼႂ်းၼမ်ႉသမုတ်ႉတရႃႇၼႆၶႃႈဢေႃႈ။ မိူဝ်ႈဢႃႇၵျႅၼ်ႇတီးၼႃးတႄႉၵေႃႈ ပဵၼ်ယွၼ်ႉပိူဝ်ႈ ၶိူင်ႈၸၢၵ်ႈၶဝ် ၶိူင်ႈၵမ်ႉၵႅမ် ဢေႃႈၶႃႈ ၽိတ်းပိူင်ႈၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈမီးပၼ်ႁႃလႄႈ ၸင်ႇလႆႈၸူမ်ႁၢႆၵႂႃႇၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လီသူၼ်ၸႂ်ယူႇမိူၼ်ၵၼ်ၼႆၶႃႈၼေႃႈ။ ႁိူဝ်းလူင်တင်းလမ်းၼႆၶႃႈ ပေႃးဢဝ်တႃတူၺ်းၼႆႉ ယႂ်ႇပဵၼ်တီႈပဵၼ်ဝႃႈၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ၼိူဝ်ႁိူဝ်းၼၼ်ႉ ယင်းမီးပႃးၵူၼ်းသိုၵ်းၶဝ် 53 ၵေႃႉ 53 သၢႆၸႂ်ထႅင်ႈၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉ ပႂ်ႉတူၺ်းၸွမ်းၼႆၶႃႈ။ ဢေႃႈၶႃႈ ၵမ်းၼႆႉၵေႃႈ ႁဝ်းၶႃႈမႃးတူၺ်းငဝ်းလၢႆးၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ၼႆၶႃႈ တီႈၼႂ်းဢႃႇသီႇယၢၼ်ႇ 10 မိူင်းဢွၼ်တၢင်းၼႆၶႃႈၼေႃႈ။ ပေႃးယဝ်ႉ ၸင်ႇၵွႆႈၵႂႃႇတူၺ်းတီႈဢိၼ်းတီးယႃး ဢမေႇရိၵၢၼ်ႇ ပြႃႇၸီးၼႆၶႃႈ။ ဢေႃႈၶႃႈ။ တီႈမိူင်းႁူမ်ႈတုမ်ၶႃႈ တေႃႇထိုင်ဝၼ်းမိူဝ်ႈၼႆႉၼႆၶႃႈၼေႃႈ ၵူၼ်းတိတ်းၸပ်းၸိူဝ်ႉမႅင်းၶူဝ်ႇဝိတ်ႉ 19 ႁူမ်ႈတင်းသဵင်ႈၵေႃႈ တေမီးယူႇ 142,661 ၵေႃႉၶႃႈဢေႃႈ။ ၼႂ်းၼၼ်ႉၶႃႈ ဢၼ်လႆႈယူတ်းယႃၸိုၼ်ႈၶႅၼ်းၶိုၼ်းၵေႃႈ တေမီးယူႇ 131,908 ၵေႃႉၶႃႈဢေႃႈ။ ဢၼ်လူႉသဵင်ႈသၢႆၸႂ်ၵေႃႈ တေမီးယူႇ 3,206 ၵေႃႉၶႃႈ။ မိူင်းထႆးၶႃႈ တီႈမိူင်းထႆးၼႆႉ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ႁူမ်ႈတင်းသဵင်ႈၵေႃႈ မီးၵႂႃႇယဝ်ႉ 48,113 ၵေႃႉၶႃႈ။ ဢၼ်လႆႈယူတ်းယႃၸိုၼ်ႈၶႅၼ်းၶိုၼ်းၼႆၶႃႈၼေႃႈ ဢၼ်ၼၼ်ႉၵေႃႈ တေမီးယူႇ 29,848 ၵေႃႉၼႆၶႃႈဢေႃႈ။ ဢၼ်လႆႈလူႉသဵင်ႈသၢႆၸႂ်ၵေႃႈ တေမီးယူႇ 117 ၵေႃႉၼႆၶႃႈ။ မႃးတူၺ်းတီႈမိူင်းလၢဝ်းၶႃႈ တီႈမိူင်းလၢဝ်းၵေႃႈ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 မီးယူႇ 88 ၵေႃႉၶႃႈ။ ၼႂ်းၼၼ်ႉၼႆၶႃႈၼေႃႈ ဢၼ်ယူတ်းယႃၸိုၼ်ႈၶႅၼ်းၶိုၼ်းၵေႃႈ မီးယူႇ 49 ၵေႃႉၶႃႈ။ ဢၼ်လူႉသဵင်ႈသၢႆၸႂ်ၵေႃႈ ဢမ်ႇမီးၼႆၶႃႈ တီႈမိူင်းလၢဝ်းၶႃႈၼေႃႈ။ ပႅၵ်ႉၵေႃႈတူၺ်းတီႈၵမ်ႇပေႃးတီးယႃးၶႃႈ တီႈၵမ်ႇပေႃးတီးယႃးၼႆႉ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ႁူမ်ႈတင်းသဵင်ႈ တေမီးယူႇ 7,747 ၵေႃႉၶႃႈဢေႃႈ။ ၼႂ်းၼၼ်ႉၶႃႈ ဢၼ်လႆႈယူတ်းယႃၸိုၼ်ႈၶႅၼ်းၶိုၼ်းၵေႃႈ တေမီးယူႇ 2,794 ၵေႃႉၶႃႈ။ ဢၼ်လူႉသဵင်ႈသၢႆၸႂ်ၵေႃႈ တေမီးယူႇ 54 ၵေႃႉၼႆၶႃႈဢေႃႈ။ တီႈဝႅတ်ႉၼၢမ်းၶႃႈ တီႈဝႅတ်ႉၼၢမ်းၼႆႉ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ႁူမ်ႈတင်းသဵင်ႈ တေမီးယူႇ 2,812 ၵေႃႉၶႃႈဢေႃႈ။ ၼႂ်းၼၼ်ႉၶႃႈ ဢၼ်ယူတ်းယႃၸိုၼ်ႈၶႅၼ်းၶိုၼ်း တေမီးယူႇ 2,490 ၵေႃႉၶႃႈ။ ဢၼ်လူႉသဵင်ႈသၢႆၸႂ်ၵေႃႈ မီးယူႇ 35 ၵေႃႉၼႆၶႃႈဢေႃႈ။ တူၺ်းတီႈမလေးသျႃးၶႃႈ တီႈမလေးသျႃး ၵူၼ်းတိတ်းၸပ်းၶူဝ်ႇဝိတ်ႉ 19 ႁူမ်ႈတင်းသဵင်ႈ တေမီးယူႇ 381,813 ၵေႃႉၶႃႈ။ ဢၼ်လႆႈယူတ်းယႃၸိုၼ်ႈၶႅၼ်းၶိုၼ်းၵေႃႈ တေမီးယူႇ 358,726 ၵေႃႉၶႃႈဢေႃႈ။ ဢၼ်လူႉသဵင်ႈသၢႆၸႂ်ၵေႃႈ တေမီးယူႇ 1,400 ၵေႃႉၼႆၶႃႈ တီႈမလေးသျႃးၶႃႈၼေႃႈ။ ၵမ်းၼႆႉ တူၺ်းတီႈသိင်ႇၵႃႇပူဝ်ႇၶႃႈ။ တီႈသိင်ႇၵႃႇပူဝ်ႇၼႆႉ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ႁူမ်ႈတင်းသဵင်ႈၵေႃႈ တေမီးယူႇ 60,880 ၵေႃႉၼႆၶႃႈ။ ၼႂ်းၼၼ်ႉၶႃႈ တႃႇ 60,576 ၵေႃႉၼႆႉ လႆႈယူတ်းယႃၸိုၼ်ႈၶႅၼ်းၶိုၼ်းၼႆၶႃႈ။ ဢၼ်လူႉသဵင်ႈသၢႆၸႂ်ၵေႃႈ တေမီးယူႇ 30 ၵေႃႉၼႆၶႃႈဢေႃႈ တီႈသိင်ႇၵႃႇပူဝ်ႇၶႃႈၼေႃႈ။ တူၺ်းတီႈဢိၼ်ႇတူဝ်ႇၼီးသျႃးၶႃႈ။ တီႈဢိၼ်ႇတူဝ်ႇၼီးသျႃးၼႆႉ တေလႆႈဝႃႈ ၼမ်လိူဝ်ပိူၼ်ႈၼႂ်းဢႃႇသီႇယၼ်ႇၼႆႉၼႆၶႃႈၼေႃႈ။ ၵူၼ်းတိတ်းၸပ်းၶူဝ်ႇဝိတ်ႉ 19 ၶႃႈ ႁူမ်ႈတင်းသဵင်ႈ တေမီးယူႇ 1,620,569 ၵေႃႉၼႆၶႃႈဢေႃႈ။ ၼႂ်းၼၼ်ႉၶႃႈ ဢၼ်ယူတ်းယႃၸိုင်ႈၶႅၼ်းၶိုၼ်းၵေႃႈ တေမီးယူႇ 1,475,456 ၵေႃႉၶႃႈဢေႃႈ ဢိၼ်ႇတူဝ်ႇၼီးသျႃးၶႃႈၼႃႇ။ ဢၼ်လူႉသဵင်ႈသၢႆၸႂ်ၵေႃႈ တေမီးယူႇ 44,007 ၵေႃႉၼႆၶႃႈ ဢိၼ်ႇတူဝ်ႇၼီးသျႃးၶႃႈ။ မႃးတူၺ်းထႅင်ႈမိူင်းၶႃႈ ၾီႇလိပ်ႉပိၼ်းၶႃႈ။ တီႈၾီႇလိပ်ႉပိၼ်းၼႆႉ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ႁူမ်ႈတင်းသဵင်ႈၵေႃႈ တေမီးယူႇ 962,307 ၵေႃႉၼႆၶႃႈဢေႃႈ။ ဢၼ်ယူတ်းယႃၸိုင်ႈၶႅၼ်းၶိုၼ်းၵေႃႈ တေမီးယူႇ 829,608 ၵေႃႉၼႆၶႃႈ။ ဢၼ်လူႉသဵင်ႈသၢႆၸႂ်ၵေႃႈ တေမီးယူႇ 16,265 ၵေႃႉၼႆၶႃႈဢေႃႈ တီႈၾီႇလိပ်ႉပိၼ်းၶႃႈၼေႃႈ။ ၵမ်းၼႆႉ တူၺ်းတီႈပရူႇၼၢႆးၶႃႈ။ တီႈပရူႇၼၢႆးၵေႃႈ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ႁူမ်ႈတင်းသဵင်ႈၵေႃႈ တေမီးယူႇ 223 ၵေႃႉၶႃႈ။ ဢၼ်လႆႈယူတ်းယႃၸိုင်ႈၶႅၼ်းၶိုၼ်းၵေႃႈ တေမီးယူႇ 210 ၵေႃႉၶႃႈ။ ဢၼ်လူႉသဵင်ႈသၢႆၸႂ်ၵေႃႈ မီးယူႇ သၢမ်ၵေႃႉၼႆၶႃႈဢေႃႈ တီႈပရူႇၼၢႆးၼႆၶႃႈ။ ၵမ်းၼႆႉ ႁဝ်းၶႃႈတူၺ်းမိူင်းထီႉၼိုင်ႈ ထီႉသွင် ထီႉသၢမ် ၼႂ်းလုမ်ႈၾႃႉ ႁူမ်ႈပႃးထႅင်ႈ ႁူဝ်ႁုပ်ႈတူဝ်တၢင်းလုမ်ႈၾႃႉ ဢၼ်မီးၵူၼ်းတိတ်းၸပ်းၶူဝ်ႇဝိတ်ႉ 19 ၸိူဝ်းၼႆႉၼႆၶႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်းသၢမ်ၸိုင်ႈမိူင်းဢွၼ်တၢင်းၼႆၶႃႈၼေႃႈ။ မိူင်းထီႉၼိုင်ႈၵေႃႈ ယင်းတိုၵ်ႉပဵၼ်မိူင်းဢမေႇရိၵၢၼ်ႇယူႇၼႆၶႃႈဢေႃႈ။ ၵူၺ်းၵႃႈ ၼႂ်းသၢမ်ၸိုင်ႈမိူင်းၼႆႉ ငဝ်းလၢႆးဢၼ်ႁၢႆႉႁႅင်းလိူဝ်သေပိူၼ်ႈတႄႉၵေႃႈ တေပဵၼ်မိူင်းဢိၼ်းတီးယႃးၼႆၶႃႈၼေႃႈ။ ဢေႃႈၶႃႈ တေလႆႈဝႃႈ ၼႂ်းၶၢဝ်းတၢင်း 24 ၸူဝ်ႈမူင်း ၶၢဝ်းတၢင်း 1 ဝၼ်း 1 ဝၼ်းၼႆႉ မီးၵူၼ်းတိတ်းၸပ်းၶူဝ်ႇဝိတ်ႉ 19 တိူဝ်းၶိုၼ်ႈ ၸမ်ထိုင် 300,000 ၸိူဝ်းၼႆႉၶႃႈၼေႃႈ။ 1 ဝၼ်းၼႆႉ 200,000 ပၢႆ 200,000 ပၢႆၼႆၶႃႈ။ မိူဝ်ႈလဵဝ်ၼႆႉၵေႃႈ တေလႆႈဝႃႈ တီႈဢိၼ်းတီးယႃး ထူပ်းတၢင်းယၢပ်ႇၽိုတ်ႇတင်းၼမ်ၶႃႈၼေႃႈ။ ဢေႃႈၶႃႈ ႁူင်းယႃၸိူဝ်းၼႆႉၵေႃႈ ဢမ်ႇၵုမ်ႇထူၼ်ႈ၊ ၶိူင်ႈၵမ်ႉၵႅမ်ၸိူဝ်းၼႆႉၵေႃႈ ဢမ်ႇၵုမ်ႇထူၼ်ႈၼႆၶႃႈ။ ယွၼ်ႉပိူဝ်ႈဝႃႈ ၵူၼ်းတိတ်းၸပ်းၶူဝ်ႇဝိတ်ႉ 19 တိူဝ်းၼမ်ၶိုၼ်ႈယူႇၵူႈဝၼ်းဝၼ်းၼႆၶႃႈဢေႃႈ။ ဢေႃႈၶႃႈ ႁဝ်းၶႃႈတူၺ်းမိူင်းထီႉၼိုင်ႈဢွၼ်တၢင်းၶႃႈၼေႃႈ မိူင်းဢမေႇရိၵၢၼ်ႇၶႃႈ မီးၵူၼ်းတိတ်းၸပ်းၸိူဝ်ႉမႅင်းၶူဝ်ႇဝိတ်ႉ 19 ဝႆႉ 32,600,051 ၵေႃႉၼႆၶႃႈ။ ၵူၼ်းလူႉသဵင်ႈတၢႆမီး 583,330 ၵေႃႉၼႆၶႃႈ။ ၵူၼ်းဢၼ်ယူတ်းယႃႁၢႆလီၸိုၼ်ႈၶႅၼ်းၶိုၼ်းၶႃႈ မီး 25,177,434 ၵေႃႉ တီႈဢမေႇရိၵၢၼ်ႇၶႃႈ။ သိုပ်ႇတူၺ်းမိူင်းဢိၼ်းတီးယႃးၶႃႈဢေႃႈ မိူင်းထီႉသွင်ၶႃႈ ၵူၼ်းတိတ်းၸပ်းၶူဝ်ႇဝိတ်ႉ 19 မီး 15,924,806 ၵေႃႉၼႆၶႃႈ။ ၵူၼ်းဢၼ်လႆႈလူႉသဵင်ႈတၢႆယွၼ်ႉၶူဝ်ႇဝိတ်ႉ 19 တီႈဢိၼ်းတီးယႃးၶႃႈ မီး 184,672 ၵေႃႉၼႆၶႃႈဢေႃႈ။ ၵူၼ်းဢၼ်ယူတ်းယႃႁၢႆလီၸိုၼ်ႈၶႅၼ်းၶိုၼ်း မီး 13,449,406 ၵေႃႉၼႆၶႃႈ။ မိူင်းထီႉသၢမ်ၶႃႈဢေႃႈ ပဵၼ်မိူင်းပရႃႇၸီးၶႃႈ မီးၵူၼ်းတိတ်းၸပ်းၸိူဝ်ႉမႅင်းၶူဝ်ႇဝိတ်ႉ 19 14,122,795 ၵေႃႉၶႃႈ။ ဢၼ်လႆႈလူႉသဵင်ႈတၢႆမီး 381,687 ၵေႃႉၶႃႈဢေႃႈ။ ၵူၼ်းဢၼ်ယူတ်းယႃႁၢႆလီၸိုၼ်ႈၶႅၼ်းၶိုၼ်း တီႈပရႃႇၸီး မီး 12,646,132 ၵေႃႉၼႆၶႃႈဢေႃႈ။ ငဝ်းလၢႆးသၢမ်ၸိုင်ႈမိူင်း တီႈၼႂ်းလုမ်ႈၾႃႉ မိူင်းထီႉၼိုင်ႈ ထီႉသွင် ထီႉသၢမ်ၼႆၶႃႈ။ သိုပ်ႇၵႂႃႇတူၺ်း ႁူဝ်ႁုပ်ႈၵူၼ်းတိတ်းၸပ်းၸိူဝ်ႉမႅင်းၶူဝ်ႇဝိတ်ႉ 19 တူဝ်ႈတင်းလုမ်ႈၾႃႉၼႆႉ ၸွမ်းၵၼ်ၶႃႈ။ မိူင်းဢၼ်တိတ်းၸပ်းၶူဝ်ႇဝိတ်ႉ 19 တူဝ်ႈတင်းလုမ်ႈၾႃႉၼႆႉၵေႃႈ မီးၵႂႃႇ 219 မိူင်း ႁၼ်တေႃႇထိုင်မိူဝ်ႈၼႆႉ ဝၼ်းထီႉ 22 ယဝ်ႉၶႃႈ။ ႁူမ်ႈၵူၼ်းတိတ်းၸပ်းၸိူဝ်ႉမႅင်းၶူဝ်ႇဝိတ်ႉ 19 တူဝ်ႈတင်းလုမ်ႈၾႃႉၼႆႉၶႃႈ မီး 144,455,684 ၵေႃႉၶႃႈ။ ၵူၼ်းဢၼ်လႆႈလူႉသဵင်ႈတၢႆယွၼ်ႉၶူဝ်ႇဝိတ်ႉ 19 တူဝ်ႈတင်းလုမ်ႈၾႃႉၼႆႉၶႃႈ မီး 3,071,798 ၵေႃႉယဝ်ႉၶႃႈဢေႃႈ။ ၵူၼ်းဢၼ်ယူတ်းယႃႁၢႆလီၸိုၼ်ႈၶႅၼ်းၶိုၼ်း တူဝ်ႈတင်းလုမ်ႈၾႃႉၼႆႉၶႃႈ မီး 122,640,995 ၵေႃႉၼႆၶႃႈဢေႃႈ။ ဢၼ်ၼႆႉ ႁဝ်းၶႃႈလႆႈဢဝ်မႃး ၶေႃႈမုၼ်းတီႈဝႅပ်ႉသၢႆႉ ဝေႃးဢူဝ်ႇမီႇတႃႇ ဢွၵ်ႇၼႄဝႆႉ မိူဝ်ႈၼႆႉ ယၢမ်းဝၢႆးဝၼ်းၼႆၶႃႈ။ ဢေႃႈၶႃႈ ၵွၼ်ႇႁဝ်းၶႃႈတေၵႂႃႇတွင်ႈတၵ်ႉပီႈၼွင်ႉၶဝ်ၼၼ်ႉၼႆၶႃႈၼေႃႈ ႁဝ်းၶႃႈမႃးတူၺ်း ၶၼ်ၶမ်း ၶၼ်လႅၵ်ႈငိုၼ်းလႄႈ ၶၼ်ၼမ်ႉမၼ်းဢွၼ်တၢင်းၼႆၶႃႈ။ ၶၼ်ၶမ်းတႄႉၵေႃႈ ယင်းပႆႇႁၼ်ၶိုၼ်ႈမႃးၼႆၶႃႈၼေႃႈ ဝၼ်းမိူဝ်ႈၼႆႉၼႆၶႃႈ။ ၶၼ်လႅၵ်ႈငိုၼ်းၶႃႈ ငိုၼ်းဢမေႇရိၵၢၼ်ႇတေႃႇလႃႇၼႆၶႃႈဢေႃႈ 1 တေႃႇလႃႇၵေႃႈ တေမီးယူႇ 1,410 ပျႃးၶႃႈ။ ငိုၼ်းယူးရူဝ်ႇၶႃႈ 1 ယူးရူဝ်ႇၵေႃႈ တေမီးယူႇ 1,698 ပျႃးၶႃႈ။ ငိုၼ်းသိင်ႇၵပူဝ်ႇတေႃႇလႃႇၶႃႈ 1 တေႃႇလႃႇၵေႃႈ တေမီးယူႇ 1,062 ပျႃးၼႆၶႃႈဢေႃႈ။ ငိုၼ်းမလေးသျႃး ရိင်းၵိတ်ႉၼႆၶႃႈ 1 ရိင်းၵိတ်ႉၵေႃႈ တေမီးယူႇ 343 ပျႃးၼႆၶႃႈဢေႃႈ။ ငိုၼ်းၶႄႇယႂၼ်ႇၶႃႈ 1 ယႂၼ်ႇၵေႃႈ တေမီးယူႇ 217 ပျႃးၼႆၶႃႈဢေႃႈ။ ငိုၼ်းထႆးဝၢတ်ႇၶႃႈ 1 ဝၢတ်ႇၵေႃႈ တေမီးယူႇ 45 ပျႃးၼႆၶႃႈ။ ၵမ်းၼႆႉ မႃးတူၺ်းတီႈၶၼ်ၼမ်ႉမၼ်းၸၢၵ်ႈၼႆၶႃႈဢေႃႈ။ ဢၼ်ၼႆႉၵေႃႈ တေလႆႈႁၼ်ဝႃႈ ၶႃႈၼမ်ႉမၼ်း ယင်းၶိုၼ်ႈမႃးယူႇမိူၼ်ၵၼ်ၼႆၶႃႈဢေႃႈ။ တီႇၸႄႇၶႃႈ တီႇၸႄႇယူဝ်းယူဝ်းၶႃႈ 1 လီႇတႃႇၵေႃႈ တေမီးယူႇ 920 ပျႃးၼႆၶႃႈ။ တီႇၸႄႇပရီႇမီႇယႃႇၶႃႈ 1 လီႇတႃႇၵေႃႈ တေမီးယူႇ 930 ပျႃးၼႆၶႃႈဢေႃႈ။ ၶႃႈၼမ်ႉမၼ်းထၢတ်ႈသီႇၶႃႈ ထၢတ်ႈသီႇ ဢွပ်ႉတဵင်း 92 ၼႆၶႃႈၼေႃႈ 1 လီႇတႃႇၵေႃႈ တေမီးယူႇ 920 ပျႃးၼႆၶႃႈ။ ဢွပ်ႉတဵင်း 95 ၶႃႈ 1 လီႇတႃႇၼႆႉ တေမီးၵႂႃႇယဝ်ႉ 1500 ပျႃးၼႆၶႃႈဢေႃႈ ဝၼ်းမိူဝ်ႈၼႆႉၼႆၶႃႈ။ လႆႈႁၼ်ဝႃႈ ၶိုၼ်ႈမႃး ၼိုင်ႈမဵဝ်းလႂ် 10 ပျႃး ဢၼ်ပဵၼ်ပရီႇမီႇယမ်ႇ သမ်ႉတေၶိုၼ်ႈမႃးယူႇ 20 ပျႃးၼႆၶႃႈဢေႃႈ။ ဢေႃႈၶႃႈ။ ဢေႃႈၶႃႈ ဢၼ်ၼၼ်ႉၵေႃႈ တေပဵၼ်ၶၼ်ၼမ်ႉမၼ်း ပႆႇယဝ်ႉၵေႃႈ ၶၼ်ၶမ်း ဢေႃႈ ၶွင်မၼ်းဢိင်ၶႃႈ ၶၼ်လႅၵ်ႈငိုၼ်း ၼႂ်းဝၼ်းမိူဝ်ႈၼႆႉၼႆၶႃႈဢေႃႈ။ ၶၼ်ၼမ်ႉမၼ်းတႄႉၵေႃႈ ၶိုၼ်ႈမႃးယဝ်ႉၼႆၶႃႈၼေႃႈ။ မိူၼ်ၸိူင်ႉၼင်ႇႁဝ်းၶႃႈလၢတ်ႈၵႂႃႇမိူဝ်ႈၵႆႈ ၶၼ်ၼမ်ႉမၼ်းၵိၼ်ဝႃႈ ၶၼ်ၶဝ်ႈသၢၼ်ဝႃႈ ၸိူဝ်းၼႆႉၵေႃႈ ၶိုၼ်ႈမႃးယဝ်ႉမိူၼ်ၵၼ်ၼႆၶႃႈၼေႃႈ။ ဢေႃႈၶႃႈ။ ယွၼ်ႉဝၢၼ်ႈမိူင်းႁဝ်းၶႃႈ ၵၢၼ်ဝၢၼ်ႈၵၢၼ်မိူင်းႁဝ်းၶႃႈ သုၵ်ႉယုင်ႈဢူၼ်ႈၵဝ်းလႄႈ လွင်ႈၶဝ်ႈၼမ်ႉတၢင်းၵိၼ် ၶၼ်ၵုၼ်ႇၵႃႉတၢင်းၶၢႆၵေႃႈ ႁၼ်ၶိုၼ်ႈမႃးၸိူင်ႉၼႆၼႆၶႃႈဢေႃႈ။ ပေႃႈမႄႈပီႈၼွင်ႉၶႃႈၵေႃႈ ႁႂ်ႈလႆႈၾၢင်ႉၵၼ်ၽွင်ႈ ပႄႉၵေႃႈ ဝူၼ်ႉၼပ်ႉသၢင်ႈ ႁဵတ်းသၢင်ႈလီလီၼႆၶႃႈၼေႃႈ ဝႃႈဝၢင်းၽႅၼ်ဝႃႈ တေၸႂ်ႉၸၢႆႇၸိူင်ႉႁိုဝ် တႃႇၵႂႃႇတၢင်းၼႃႈၼႆႉၼႆၶႃႈဢေႃႈ။ ယွၼ်ႉပိူဝ်ႈငဝ်းလၢႆးဝၢၼ်ႈမိူင်းၵေႃႈ ဢမ်ႇလီၶႃႈၼေႃႈ တႃႇႁဵတ်းၵၢၼ်ပၢႆးမၢၵ်ႈမီးၵေႃႈ ၽွင်းၼႆႉ လႆႈႁၼ်ယၢပ်ႇၽိုတ်ႇဝႆႉၶႃႈဢေႃႈ။ မိူၼ်ၸိူင်ႉၼင်ႇ ၶၼ်တႅင်ၵေႃႈ ဢမ်ႇၶၢႆလီၶႃႈ ပီၼႆႉ။ ဢေႃႈၶႃႈ။ လႆႈၸႅၵ်ႇပၼ်လၢႆယူႇ ၸွမ်းသဵၼ်ႈတၢင်းၸိူဝ်းၼႆႉ တၢင်းမူႇၸေႊၸိူဝ်းၼႆႉၶႃႈၼေႃႈ။ ၼွၵ်ႈလိူဝ်ၼၼ်ႉၵေႃႈ သမ်ႉၺႃးၽေးၶူဝ်ႇဝိတ်ႉ ဢမ်ႇၸၢင်ႈလႆႈၶၢႆတေႃႇမိူင်းၶႄႇထႅင်ႈၼႆၶႃႈၼေႃႈ။ ဢေႃႈၶႃႈ။ ဢၼ်ၼႆႉၵေႃႈ ပီႈၼွင်ႉၸဝ်ႈသူၼ်တႅင်ႁဝ်းၶႃႈ တူၵ်းတူၼ်ႈတႅင်ၽွင်ႈယဝ်ႉၼႆၶႃႈဢေႃႈ။ ဢၼ်ၼႆႉၵေႃႈ ႁႂ်ႈလႆႈၼပ်ႉသၢင်ႈၵၼ်လီလီၽွင်ႈၼႆၶႃႈဢေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈမႃးတွင်ႈတၵ်ႉပီႈၼွင်ႉၶဝ်ၶိုၼ်းၼႆၶႃႈၼေႃႈ။ ၼႂ်းတွၼ်ႈၶၢဝ်ႇငၢဝ်းႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ပဵၼ်ဢၼ်ယဝ်ႉတူဝ်ႈၵႂႃႇလီငၢမ်းၶႃႈ။ ႁဝ်းၶႃႈမႃးတူၺ်းပီႈၼွင်ႉၶဝ် ယူႇတီႈလႂ်တၢင်းလႂ်သေ ႁပ်ႉထွမ်ႇတူၺ်း လၢႆးၵၢၼ်ထီႇဝီႇဢွၼ်ႇလၢႆးႁဝ်းၶႃႈ ၸိူဝ်းၼႆႉၼႆၶႃႈဢေႃႈ။ ဢွၼ်တၢင်းသုတ်းတႄႉၵေႃႈ ယူႇတီႈသူၺ်ႇလီ ႁပ်ႉထွမ်ႇဝႆႉယူႇၼႆၶႃႈၼေႃႈ။ ပီႈၼွင်ႉၶဝ်ယူႇတၢင်းသူၺ်ႇလီၵေႃႈ ယင်းလႆႈမွၵ်ႇလၢတ်ႈပႃးငဝ်းလၢႆး တၢင်းပဵၼ်ၶူဝ်ႇဝိတ်ႉ 19 တီႈသူၺ်ႇလီပႃးထႅင်ႈယူႇမိူၼ်ၵၼ်ၶႃႈ။ ယူႇတီႈဝဵင်းၵုင်းထဵပ်ႈသေ ႁပ်ႉထွမ်ႇပၼ်ႁႅင်းယူႇၼႆၶႃႈ။ ၵမ်ႈၽွင်ႈၵေႃႈ လၢတ်ႈမႃးဝႃႈ ယူႇတီႈမိူင်းၵွၵ်ႇ ၸိုင်ႈထႆးၼႆၶႃႈၼေႃႈ။ ဢေႃႈၶႃႈ။ ၵေႃႈပဵၼ်တီႈလဵဝ်ၵၼ်ၼႆၶႃႈ။ ၸိုဝ်ႈႁွင်ႉ AA ၼႆၶႃႈ။ ယူႇတီႈလႃႈသဵဝ်ႈသေ ႁပ်ႉထွမ်ႇပၼ်ႁႅင်းယူႇၼႆၶႃႈဢေႃႈ။ ယူႇတီႈသျၢင်ႇႁၢႆး ႁပ်ႉထွမ်ႇဝႆႉယူႇၼႆၶႃႈ။ ယဝ်ႉၵေႃႈ ယူႇတီႈၵႂၢင်တုင် မိူင်းၶႄႇသေ ႁပ်ႉထွမ်ႇဝႆႉယူႇၼႆၶႃႈ။ ယူႇတီႈရယွင်း ႁပ်ႉထွမ်ႇဝႆႉယူႇၼႆၶႃႈဢေႃႈ။ ရယွင်းၵေႃႈ တေပဵၼ်တၢင်း ၼႂ်းၸိုင်ႈထႆး မိူင်းထႆးၶႃႈၼေႃႈ။ ဢေႃႈၶႃႈ။ ဢေႃႈၶႃႈ။ ယူႇတီႈၵဵင်းမႂ်ႇ ႁပ်ႉထွမ်ႇဝႆႉယူႇၼႆၶႃႈ။ တီႈၵဵင်းမႂ်ႇ မိူဝ်ႈလဵဝ် မႆႈႁႅင်းမႃးယဝ်ႉၼႆၶႃႈဢေႃႈ။ ပၼ်ႁႅင်းယူႇတီႈၼမ်ႉၸၢင်ၶႃႈ။ ထွမ်ႇယူႇတီႈၵဵင်းတုင်ၼႆၶႃႈ။ ယူႇဢူးတွၼ်းထႃးၼီး ႁပ်ႉထွမ်ႇပၼ်ႁႅင်းယူႇတႃႇသေႇၶႃႈ ပီႈတင်းသွင်ၼႆၶႃႈဢေႃႈ။ ယိၼ်းၸူမ်းၶႃႈ။ ယူႇမူႇၸေႊ ႁပ်ႉထွမ်ႇဝႆႉယူႇၼႆၶႃႈ။ ယဝ်ႉၵေႃႈ ပီႈၼူၼ်းသႂ်ၼႆၶႃႈ။ ယူႇၼမ်ႉၶမ်းၵေႃႈ ယူႇၵုင်းထဵပ်ႈသေ ႁပ်ႉထွမ်ႇဝႆႉယူႇၶႃႈ မိူဝ်ႈလဵဝ်ၼႆၶႃႈ။ ပဵၼ်ၵူၼ်းၼမ်ႉၶမ်း ၵူၺ်းၵႃႈ ႁွပ်ႈထႅဝ်ဝႆႉယူႇတီႈၵုင်းထဵပ်ႈၼႆၶႃႈၼေႃႈ။ ယူႇတႃႈၶီႈလဵၵ်း ႁပ်ႉထွမ်ႇဝႆႉယူႇၼႆၶႃႈ။ ႁပ်ႉထွမ်ႇဝႆႉယူႇတီႈထုင်ႉမၢဝ်းၼႆၶႃႈဢေႃႈ။ ယူႇတီႈဝဵင်းလိူဝ်ႇသေ ႁပ်ႉထွမ်ႇဝႆႉယူႇၼႆၶႃႈဢေႃႈ။ မိူဝ်ႈၼႆႉၵေႃႈ လႆႈႁၼ်ပီႈၼွင်ႉၶဝ် လၢႆလၢႆတီႈ လၢႆလၢႆတၢင်းၶႃႈၼေႃႈ။ ဢေႃႈၶႃႈ ယင်းမီးပႃးထႅင်ႈ ထုင်ႉလွႆႁူဝ်သိူဝ်ၼႆၶႃႈၼေႃႈ။ ဢေႃႈၶႃႈ။ တၢင်းၼွၵ်ႈမိူင်းၸိူဝ်းၼႆႉၵေႃႈမီးၼႆၶႃႈ။ ပႄႉၵေႃႈ ပၢင်သၢင်းၶႃႈ မိူင်းၽၢင်ၸိူဝ်းၼႆႉၵေႃႈမီးယူႇၼႆၶႃႈဢေႃႈ။ မႂ်ႇသုင်ၶႃႈ ၼွင်ႉတင်းသွင်ၼႆၶႃႈ။ ယူႇၵဵင်းမႂ်ႇ ႁပ်ႉထွမ်ႇယူႇၶႃႈ။ ၼွင်ႉၼွင်ႉတင်းသွင် ပၼ်ႁႅင်းယူႇၶႃႈၼႆၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈဢေႃႈ တီႈဢၼ်ပီႈၼွင်ႉၶႃႈ ၶဝ်ႈမႃးယဵမ်ႈပၼ်ႁႅင်းလၢႆးၵၢၼ်ႁဝ်းၶႃႈလႄႈ တွင်ႈတၵ်ႉမွၵ်ႇလၢတ်ႈၼႄမႃးပႃး ငဝ်းလၢႆးၼႂ်းပိုၼ်ႉတီႈ ပဵၼ်ၸိူင်ႉႁိုဝ် မီးၸိူင်ႉႁိုဝ်ၼႆၶႃႈ။ ဢေႃႈၶႃႈ။ ၼွၵ်ႈလိူဝ်ၼၼ်ႉၵေႃႈ သင်ၸိူဝ်ႉဝႃႈ ၽၢႆႇတၢင်းႁဝ်းၶႃႈ ဢမ်ႇၵဵပ်းမႅၼ်ႈၶေႃႈမုၼ်းပီႈၼွင်ႉၶဝ် တွင်ႈတၵ်ႉမႃးလႄႈ ဢမ်ႇလႆႈတွင်ႈတၵ်ႉတုမ်ႉတွပ်ႇၶိုၼ်းၵႂႃႇ သင်ၸိူဝ်ႉဝႃႈ မီးလွင်ႈတူၵ်းႁူင်ႈတူၵ်းႁၢႆၸိူဝ်းၼႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ပႂ်ႉမႃးတွင်ႈတၵ်ႉၵၼ်ၶိုၼ်းထႅင်ႈ ၼႂ်းဝၼ်းမိူဝ်ႈၽုၵ်ႈ မိူဝ်ႈၽုၵ်ႈ ဝၼ်းဢၼ်ႁဝ်းၶႃႈမီးလၢႆးၵၢၼ်ၼၼ်ႉထႅင်ႈ လႆႈယူႇၼႆၶႃႈၼေႃႈ။ ယႃႇၸႂ်လဵၵ်ႉၸႂ်ၼွႆႉသင်ၼႆၶႃႈဢေႃႈ။ ဢေႃႈၶႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ယိၼ်းၸူမ်းပီႈၼွင်ႉၶဝ်ၵူႈၵေႃႉၶႃႈ ဢၼ်မႃးႁပ်ႉထွမ်ႇတူၺ်းလၢႆးၵၢၼ်ထီႇဝီႇဢွၼ်ႇလၢႆးႁဝ်းၶႃႈ ယဝ်ႉၵေႃႈ ၸွႆႈတဵၵ်းလၢႆႉ တဵၵ်းသျႄး ပိုၼ်ၽႄႈပၼ်လၢႆးၵၢၼ်ထီႇဝီႇဢွၼ်ႇလၢႆးႁဝ်းၶႃႈ ၸိူဝ်းၼႆႉၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ် ဢမ်ႇတဵၵ်းသျႄးပၼ်ၼႆၵေႃႈ လၢႆးၵၢၼ်ႁဝ်းၶႃႈ တေဢမ်ႇၵႂႃႇလႆႈၵႆထိုင်ထၢၼ်ႈၼႆႉၼႆၶႃႈ။ ဢေႃႈၶႃႈ ယိၼ်းၸူမ်းၼႆၶႃႈ။ ႁဝ်းၶႃႈ ပႂ်ႉမႃးႁူပ်ႉထူပ်းၵၼ်ၶိုၼ်း ဝၼ်းမိူဝ်ႈၽုၵ်ႈၼႆၶႃႈ။ ပုၼ်ႈတႃႇဝၼ်းမိူဝ်ႈၼႆႉတႄႉၵေႃႈ ယူႇတီႈႁဝ်းၶႃႈ ၸုမ်းၶဝ်တႄႉလႄႈၼႆၶႃႈၼေႃႈ။ ပဵၼ်ဢၼ်ယိၼ်းၸူမ်းၶွပ်ႈၸႂ်ယႂ်ႇၼမ်သေ ယွၼ်းသူးပၼ်ပီႈၼွင်ႉၶဝ် ႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်းလႄႈ လွတ်ႈတၢင်းပဵၼ်ၵူႈသၢမ်သႅၼ်ပိူင် ႁူမ်ႈပႃးထႅင်ႈတၢင်းပဵၼ်ၶူဝ်ႇဝိတ်ႉ 19 ဢၼ်ၽႄႈလၢမ်းႁၢဝ်ႈႁႅင်းယူႇယၢမ်းလဵဝ်ၼႆႉၼႆၶႃႈဢေႃႈ။ ဢေႃႈၶႃႈ မႂ်ႇသုင်ၶႃႈ။ သဵင်သႅင် ပဵၼ်ၶမ်းတႅင်ႇ သွႆႈႁႅင်း။ ၼႂ်းၵူၼ်းၼိုင်ႈႁဵင် မီးၼိုင်ႈၵေႃႉ တိုၼ်းဢမ်ႇယွမ်းၶျေႃး လွင်ႈတုၵ်ႉယၢၵ်ႈ ၶဝ်ႈႁပ်ႉၵၢၼ်သၢင်ႈ ၸိူဝ်ႉၸၢတ်ႈၵႂၢင်ႈ ၶႂၢၵ်ႈႁႅင်း။ ၼႂ်းၵူၼ်းၼိုင်ႈႁဵင် မီးၼိုင်ႈၵေႃႉ တိုၼ်းဢမ်ႇယွမ်းၶျေႃး လွင်ႈတုၵ်ႉယၢၵ်ႈ ၶဝ်ႈႁပ်ႉၵၢၼ်သၢင်ႈ ၸိူဝ်ႉၸၢတ်ႈၵႂၢင်ႈ ၶႂၢၵ်ႈႁႅင်း။ ၶၢဝ်းၽူၼ်တူၵ်းယမ် လတ်းၶၢမ်ႈဢုင် လိုပ်ႈၽုင်ၽူႈ ၶဵၼ်တိၼ်ပေႃးႁေႃ တေႃႇလွၵ်ႇဢွၵ်ႇယွတ်ႈ ႁၵ်ႉပႆမွတ်ႇ ၶႅမ်ႉႁႅင်း။ ၶၢဝ်းၵတ်းၼၢႆးတၼ် တႆႇသၼ်လွႆ တိုၵ်းၽူႈၶဵၼ်ၵွႆ တူဝ်ၵတ်းလၢင်ႉ မူၺ်ၽွင်သီ တၢင်ႇယူႇၶႅပ်းၶၢင်ႈ။